ၼင်ႈၽႃႇဝၼႃႇ 3 ၸူဝ်ႈမူင်းတဵမ်။ ၵေႃႉၼႆႉ ၼင်ႈပတိပတ်ႉၵူႈၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆႉ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼႆႉ တီႈမၼ်းၽုတ်းၵေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတလႄႈၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်ႇၵိူတ်ႇလႄႈတၢႆၼႆ။ ၸႂ်ႈဝႃႈႁဝ်းတူၺ်းလွၵ်းလွၵ်းလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈသႂ် ၺၢၼ်ႇတၢင်းဝူၼ်ႉသိုဝ်ႈသႂ် ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၶွင်ဢမ်ႇၸီႉသင်လႆႈၼႆ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ် မီးဢၼ်လႂ်ၸိူဝ်းလွင်ႈ တီႈဝႃႈဢၼ်ႁဝ်းၵိုတ်း ႁႄႉႁပ်ႉတၢပ်ႈလႄႈ ၸီႉသင်ႇလႆႈမၼ်းၼၼ်ႉ တိုၼ်းမီး။ မၼ်းလႅၵ်ႈလၢႆႈမႃးယူႇ ၵူႈပီၵူႈလိူၼ်ၵူႈဝၼ်း။ မၼ်းၵိူင်းမႃး ပေႃးဝႃႈ မၼ်းၵိူင်းမႃး မၼ်းမိူၼ်ၵဝ်ႇ မၼ်းထဝ်ႈမၼ်းၵႄႇ မၼ်းၵွႆႈၵဝ်ႇသဝ်းဝၢင်းမွင် တူႉလႅဝ်ပင်းၵူၼ်ႇၵႂႃႇ ၵူႈမိူဝ်ႈၵူႈဝၼ်း ၵူႈၶၢဝ်းယၢမ်း ဢၶိင်ႇၶႃႈၶၢဝ်းယၢမ်း တီႈဢၼ်ႁဝ်းတေႁဵတ်း သုၼ်ႇတူဝ်ႁဝ်းၼၼ်ႉၼႆၵေႃႈ မၼ်းၵေႃႈၵႄႇ။ ၶိင်ႇၶႃႈၶၢဝ်းယၢမ်း တီႈဢၼ်ပူၼ်ႉၵႂႃႇၼၼ်ႉၼႆႉ မၼ်းၼမ်ၶိုၼ်ႈယူႇၵူႈဝၼ်းဝၼ်းၼႃႇ။ မၼ်းဢမ်ႇၸႂ်ႈဝႃႈတေၵႄႇလူင်း မၼ်းၼမ်ၶိုၼ်ႈတိၵ်းတိၵ်း။ လွင်ႈဢၼ်ႁဝ်းတေၵျၢင်ႉတိုဝ်းၵမ်ၼႆႉသမ်ႉ ၵႄႇလူင်း။ ၵွပ်ႈပိူဝ်ႈၼၼ်လႄႈ ႁဝ်းႁဵတ်းမိူဝ်ႈလႂ်ဝၼ်းလႂ် ၶၢဝ်းယၢမ်းလႂ်ၼႆႉၵေႃႈ ႁႂ်ႈပေႃးဝႆႉၵႃႈၶၼ် ၶၢဝ်းယၢမ်းၼၼ်ႉ ႁႂ်ႈတင်ႈၸႂ်တင်ႈၶေႃးၼႆႉ ဝူၼ်ႉတူၺ်းလီလီ ႁႃၵၢၼ်ႁႂ်ႈမၼ်းႁဵတ်းတိၵ်းတိၵ်း။ ၵၢၼ်ဢၼ်တႃႇတေဢဝ်ဢွၵ်ႇၼၼ်ႉ မၼ်းပဵၼ်ပုၼ်ႈၽွၼ်းႁဝ်း ထုၵ်ႇလီဢဝ်ဢွၵ်ႇတိၵ်းတိၵ်း။ ၵွပ်ႈပိူဝ်ႈဢၼ်ႁဝ်းႁဵတ်းတၢင်းလီၼႆႉ မၼ်းဢမ်ႇလီၵူဝ် ဢမ်ႇလီၵၢၼ်ႉ ဢမ်ႇလီၶၢၼ်ႉ ဢမ်ႇလီလိုမ်း ဢမ်ႇလီဢၢႆ ၼႃႇ။ ႁဵတ်းလႆႈမိူဝ်ႈလႂ် ဝူၼ်ႉလႆႈမိူဝ်ႈလႂ် လၢတ်ႈလႆႈမိူဝ်ႈလႂ် ႁဵတ်းလႆႈမိူဝ်ႈလႂ်ၵေႃႈ ပွင်ႇဝႃႈ မၼ်းတိုၼ်းမႅၼ်ႈမိူဝ်ႈၼၼ်ႉ ပဵၼ်ဢွင်ႈတီႈမီးလီ ပဵၼ်ဢွင်ႈတီႈမင်ႇၵလႃႇ။ ပေႃးႁဵတ်းၵေႃႉၵူၼ်းၵေႃႈ ႁွင်ႉဝႃႈ ႁဵတ်းၵေႃႉၽူႈၵူၼ်းလီၼၼ်ႉၼႃႇ။ ယႃႇႁဵတ်းၵေႃႉၵူၼ်းမိူၵ်ႈၼၼ်ႉၼႃႇ။ ဢသေႇဝၼႃႇၸ ၼၼ်ႉၼႃႇ ယႃႇႁဵတ်းၵေႃႉၵူၼ်းမိူၵ်ႈ။ ပၼ်ႇတိတႃႇၼၼ်ႇၸ လိူၵ်ႈႁဵတ်းၵေႃႉၵူၼ်းလီ မီးသိၼ်မီးထမ်းၼႆႉ။ ႁဝ်းဢွၼ်ၵၼ်မႃးႁဵတ်းၵၢၼ်တြႃးၼႆႉ ပွင်ႇဝႃႈ ႁဝ်းႁဵတ်းၵေႃႉၽူႈၵူၼ်းလီ မီးဢလူဝ်ႇသၼ်ႇတ ၶၢင်ၸႂ်မိူၼ်ၵၼ်။ ၼႆႉႁွင်ႉဝႃႈ ႁဝ်းထူပ်းၺႃးၽူႈၵူၼ်းလီၵူၼ်းမျၢတ်ႈ ထူပ်းၺႃးပိင်ႇၺႃႇသီႇ ထူပ်းၺႃး ဢူၺ်းၵေႃႉလီ ထမ်ႇမမိတ်ႉသူၺ်ႇလီၼႆႉ ဢၼ်ၼႆႉမၼ်းထူပ်းလႆႈယၢပ်ႇၼႃႇ။ မဵဝ်းဝႃႇသၼႃႇမၼ်းမိူၼ်ၵၼ်ၼႆႉ မၼ်းယၢပ်ႇဢႃႈ။ ပေႃးမၼ်းမိူၼ်ၵၼ်ၼႆႉ မၼ်းငၢႆႈ။ ဢၼ်ပိူၼ်ႈႁဵတ်း ႁဝ်းသမ်ႉၵႂႃႇယူႇတီႈဢၼ်ပိူၼ်ႈႁဵတ်း ဢမ်ႇၸၢင်ႈတိုဝ်းၵမ်ၼႆႉ သၼ်ႇတမၼ်းမိူၼ်ၵၼ်ၼႃႇ။ လွင်ႈတၢင်းယိူင်းဢၢၼ်းမၼ်းမိူၼ်ၵၼ်ၼႃႇ။ ပေႃးမၼ်းမီးလွင်ႈတၢင်းယိူင်းဢၢၼ်းမိူၼ်ၵၼ်ၵေႃႈ မၼ်းယူႇယၢပ်ႇ။ ၸင်ႇဝႃႈ ပေႃးမၼ်းမီးလွင်ႈတၢင်းယိူင်းဢၢၼ်းမိူၼ်ၵၼ်ၼၼ်ႉ မၼ်းယူႇငၢႆႈ။ ၵွပ်ႈပိူဝ်ႈဝႃႈ မၼ်းမီးပဝ်ႉမၢႆ တၢင်းယိူင်းဢၢၼ်းမိူၼ်ၵၼ်ၼႃႇ မၼ်းၸင်ႇလႆႈယူႇၸွမ်းၵၼ်လႆႈ။ ၼႆႉႁွင်ႉဝႃႈပဵၼ် ဢူၺ်းၵေႃႉထမ်ႇမမိတ်ႉသူၺ်ႇလီ။ မၼ်းၵေႃႈသမ်ႉတေလႆႈလိူၵ်ႈတီႈလိူၵ်ႈတၢင်းၼင်ႇၵဝ်ႇဢႃႈ။ မဵဝ်းဢၼ်ႁဝ်းၸိူၵ်ႈၸၢင်ႈတိုဝ်းၵမ် ၸိူၵ်ႈယူႇၵတ်းၵတ်းယဵၼ်ယဵၼ် ၸိူၵ်ႈတီႈမၼ်းမီးၵၢၼ်သူႈသီႈသုၵ်ႉသၵ်ႉၼမ် ၼႆႉ ပေႃးႁဝ်းၵႂႃႇယူႇတီႈဢၼ်မၼ်းမီးၵၢၼ်ၼမ် ဢၼ်သူႈသီႈသုၵ်ႉသၵ်ႉၼမ် ၼႆႉၵေႃႈ မၼ်းၵတ်းယဵၼ်လႆႈ။ ၸင်ႇဝႃႈ တႃႇတေလိူၵ်ႈထူပ်းၺႃးၵူၼ်း မီးဝႃႇသၼႃႇမိူၼ်ၵၼ်ၼၼ်ႉ မၼ်းယၢပ်ႇၼႃႇ။ ၵွပ်ႈပိူဝ်ႈမိူဝ်ႈတၢင်းလင်ပူၼ်ႉမႃးၼၼ်ႉ ႁဝ်းၵေႃႈဢမ်ႇပေႃးသူႈလႆႈထူပ်းမႃးၼၼ်ႉၼႃႇ။ ယူႇလႄႈ ႁဝ်းၵေႃႈလႆႈမႃးၽိုၵ်းယူႇမိူဝ်ႈလဵဝ်ၼႆႉ။ သင်ဝႃႈႁဝ်းလႆႈထူပ်းမႃးဢွၼ်တၢင်းယဝ်ႉၼႆၵေႃႈ ႁဝ်းၵေႃႈတေၵႂႃႇၸွမ်းၽြႃးမူတ်းယဝ်ႉဢႃႈ။ ႁဝ်းၵေႃႈတေလႆႈမႃးတုၵ်ႉၶ လႅၵ်ႈၶၼ်ႇထႃႇ လႅၵ်ႈၶိုၼ်ႈလႅၵ်ႈလူင်း လႅၵ်ႈမႃးဢမ်ႇႁူႉၵီႈၽဝၸၢတ်ႈပၢၼ်ဢႃႈ။ တေဢမ်ႇတုၵ်ႉၶသင်ဢႃႈ။ တေဢမ်ႇလႆႈမႃးၼင်ႈႁၼ်ၸဵပ်းႁၼ်တုၵ်ႉၶၼႆႉ ၵႂႃႇမူတ်းယဝ်ႉဢႃႈ။ ၵွပ်ႈပိူဝ်ႈႁဝ်းဢမ်ႇပႆႇထူပ်းၺႃး ဢူၺ်းၵေႃႉထမ်ႇမမိတ်ႉသူၺ်ႇလီလႄႈ ႁဝ်းၵေႃႈတေလႆႈမႃးၽိုၵ်းႁဵတ်းၵၢၼ်မၼ်းယူႇၼၼ်ႉၼႃႇ။ ဢွင်ႈတီႈလူး ဢွင်ႈတီႈၵေႃႈမိူၼ်ၵၼ်ၼင်ႇၵဝ်ႇ။ ပတိရူႇပတေႇသဝသေႇရော ၸ ပုပ်ႉပေႇ ၸ ၵတပုၺ်ႇၺတႃႇ ဢွင်ႈတီႈဢၼ်သၢင်ႇထုၵ်ႇ ဢၼ်မၢၼ်ႇမႅၼ်ႈသိုဝ်ႈသႂ်ၼၼ်ႉ တေလႆႈလိူၵ်ႈႁႃတီႈဢၼ် ဢမ်ႇမႆႈပူၼ်ႉတီႈ ဢမ်ႇၵတ်းပူၼ်ႉတီႈ။ ဢွင်ႈတီႈဢၼ်ပိူၼ်ႈၵျၢင်ႉတိုဝ်းၵမ်တြႃးၼႆႉၼႃႇ ၸင်ႇဝႃႈ ဢူၺ်းၵေႃႉလီၵေႃႈလူဝ်ႇမီး၊ တီႈဢၼ်သၢင်ႇထုၵ်ႇလီၵေႃႈလူဝ်ႇမီး ဢၼ်ဝႃႈၼၼ်ႉ။ ဢၼ်ၼႆႉမၼ်းပဵၼ်ၶေႃႈလမ်ႇလွင်ႈ ၼႂ်းမင်ႇၵလႃႇ 38 ၼၼ်ႉ ပဵၼ်တီႈမင်ႇၵလႃႇ။ ၵူၼ်းႁဝ်းၵမ်ႈၽွင်ႈမၼ်းဢမ်ႇႁူႉဢႃႈ။ တီႈလႂ်ပိူၼ်ႈမႃးႁေႃးမင်ႇၵလႃႇ တီႈလႂ်မႃးသုတ်ႇထွၼ်မင်ႇၵလႃႇ မၼ်းၸႂ်ႈ ၸိူင်ႉၼၼ်ၼႃႇ။ ၵူၼ်းႁဝ်းၵမ်ႈၼမ်ၼႆႉ မၼ်းႁၼ်ၽိတ်းၵၼ်ၸိူင်ႉၼၼ်။ တီႈဢၼ်မင်ႇၵလႃႇ ဢၼ်မၢၼ်ႇမႅၼ်ႈသိုဝ်ႈသႂ်ၼၼ်ႉ မၼ်းပဵၼ်တီႈဢၼ် ၵျၢင်ႉတိုဝ်းၵမ် တႃႇတေဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းသင်ႇသႃႇရဝတ်ႉ လွင်ႈတုၵ်ႉၶ လူင်ၶၢၼ်ၸႂ်ၼႆႉ ၸိူင်ႉတီႈဝႃႈ တီႈၼၼ်ႉၼႆႉ ၸိူင်ႉၼႆ မၢၼ်ႇမႅၼ်ႈဝႃႈ ၵူၼ်းတႃႇတေလႆႈထူပ်းႁိုင်ပဵၼ်မင်ႇၵလႃႇ ပုၼ်ႈတႃႇတူဝ်ႁဝ်း တူဝ်ၽႂ်တူဝ်မၼ်းၼၼ်ႉ ဢမ်ႇၸႂ်ႈဝႃႈ လူဝ်ႇလႆႈႁေႃး လူဝ်ႇလႆႈတႅဝ်း လူဝ်ႇလႆႈၵႄႈၼၼ်ႉၵႄႈၼႆႉ လူဝ်ႇလႆႈႁဵတ်းမဵဝ်းၼၼ်ႉမဵဝ်းၼႆႉ ဢမ်ႇၸႂ်ႈ။ တႃႇတေႁႂ်ႈႁဝ်းမီးတူဝ်မင်ႇၵလႃႇၼၼ်ႉ ႁဝ်းၵေႃႈတေလႆႈႁဵၼ်းႁူႉၼင်ႇၵဝ်ႇဢႃႈ။ ၵူၼ်းႁဝ်းၼႆႉၵေႃႈ ပိူဝ်ႈမၼ်းဢမ်ႇႁဵၼ်းႁူႉ မၼ်းဢမ်ႇလႆႈထွမ်ႇ ပေႃးဝႃႈ သုတမယၺၢၼ်ႇ မၼ်းဢမ်ႇမီးဢႃႈ။ ၵူၼ်းႁဝ်း ပေႃးမၼ်းဢမ်ႇလႆႈထွမ်ႇ ၵေႃႈလႆႈ လႆႈထွမ်ႇယဝ်ႉၼႆၸိုင် တႃႇတေလႆႈမႃးၵျၢင်ႉတိုဝ်းၵမ် ၸွမ်းဢၼ်ၶေႃႈသင်ႇသွၼ်ၶွင်ပုတ်ႉထၽြႃးပဵၼ်ၸဝ်ႈၼၼ်ႉၼႆႉ မၢင်ပွၵ်ႈၼႆႉ ထွမ်ႇလၢႆလၢႆ မၼ်းပႆႇယၢမ်ႈၵျၢင်ႉတိုဝ်းၵမ် ၶွင်မၼ်းႁဵတ်းႁႂ်ႈၵိူတ်ႇသတ်ႉထႃႇ။ ၸွင်ႇဝႃႈၼိုင်ႈ မိူဝ်ႈဢမ်ႇပႆႇႁူႉၵေႃႈ တေလႆႈထွမ်ႇ၊ ပေႃးထွမ်ႇယဝ်ႉၼႆၵေႃႈ တေလႆႈၸၢမ်းတူၺ်း ၵျၢင်ႉတိုဝ်းၵမ်တူၺ်း ၼၼ်ႉၼႃႇ။ ၵမ်းၼႆႉ ပေႃးၵျၢင်ႉတိုဝ်းၵမ်တူၺ်းယဝ်ႉၼႆ မၼ်းၵေႃႈၵွႆႈႁူႉၸၵ်းၵႃႈၶၼ် ၵႂၢမ်းသွၼ်ၽြႃး။ ဢေႃႈ ၽြႃးပဵၼ်ၸဝ်ႈၼႆႉ ပေႃးတေမႃးဝႃႈတႄႉတႄႉၼႆ မၼ်းၸဝ်ႈၼႆႉ သွၼ်ႁႂ်ႈႁဝ်းၵတ်းယဵၼ်၊ သၼ်ႇတမၼ်းၸဝ်ႈၼႆႉမီးဢႃႈ။ တွင်ႈတၢင်းၵၢင်ၸႂ် ဢၼ်ၶႂ်ႈဝေႇၼေယျသတ်ႉတဝႃႇ တင်းမူတ်းတင်းသဵင်ႈၼႆႉ မၼ်းမီးယူႇ 84,000 ဢႃႈ။ ၵႂၢမ်းသွၼ်ၽြႃးပဵၼ်ၸဝ်ႈၼၼ်ႉ ပေႃးတေဝႃႈတႄႉတႄႉၼႆ 84,000 ၼႆႉ မၼ်းမီးဢၼတ်ႉတၼႆႉၼႃႇ။ တြႃးႁူဝ်လႂ်ၵေႃႈ ၽြႃးပဵၼ်ၸဝ်ႈၼႆႉ ႁႂ်ႈပွႆႇဝၢင်း ႁႂ်ႈပွႆႇၽႃႈဝၢင်း ယႃႇပေတိတ်းၸပ်းၵပ်း ၶွင်တီႈမၼ်း မၼ်းၵိုမ်းၼၼ်ႉ မၼ်းပဵၼ်ၵွင်တုၵ်ႉၶၼႆ ၼႆ တီႈတႄႉမၼ်းၵေႃႈ ၽြႃးပဵၼ်ၸဝ်ႈၼႆႉ ပေႃးလႆႈၵႆႉၵႆႉ လႆႈထွမ်ႇလႆႈယိၼ်းယူႇၼႆ ဢေႃႈ ၽြႃးပဵၼ်ၸဝ်ႈၼႆႉ ဢိၼ်ႇလူႁဝ်းတႄႉလူး ၶႂ်ႈႁဝ်းႁဵတ်းမိူၵ်ႈႁဵတ်းလိူင်ႇ သၼ်ႇထႃႇၵၢင်ၸႂ်ၸဝ်ႈၼႆႉ ပေႃးလီႁဵတ်းလွင်ႈတၢင်းလီၼႆႉ ယႃႇပေၵူဝ် ႁဵတ်းတိၵ်းတိၵ်း ယႃႇပေပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်းသင် ယႃႇပေၵၢၼ်ႉ မဵဝ်းႁဵတ်းလွင်ႈတၢင်းလီၼႆႉ ယႃႇပေၶၢၼ်ႉ မဵဝ်းႁဵတ်းလွင်ႈတၢင်းလီၼႆႉ ယႃႇပေလိုမ်းၼႆႉ မဵဝ်းႁဵတ်းလွင်ႈတၢင်းလီၼၼ်ႉ ယႃႇပေဢၢႆၼႆႉ ႁဵတ်းလွင်ႈတၢင်းလီၼၼ်ႉ ဢၼ်ၼႆႉ ဝႃႈတႃႉ ၽြႃးပဵၼ်ၸဝ်ႈၼႆႉ ၽႂ်ၵေႃႈသမ်ႉၸိူၵ်ႈ ၼႂ်းလေႃးၵၼႆႉ ၵူၼ်းၼႆႉသမ်ႉၸိူၵ်ႈ ပေႃးလွင်ႈတၢင်းဢၼ်ဢမ်ႇလီၼႆႉ သမ်ႉၸိူၵ်ႈလူး။ ၵူၺ်းၵႃႈ ၵူၼ်းၵမ်ႈၼမ်ၼႆႉ ၵွပ်ႈပိူဝ်ႈႁဵတ်းဢမ်ႇလီၼၼ်ႉၼႃႇ ပိူၼ်ႈတေလႆႈမီးထွင်ႇ မီးဝၢၼ်ႈမီးမိူင်း ႁႄႉႁပ်ႉတပ်ႉဝႆႉဝၢၼ်ႈၵဝ်မိူင်းၵဝ်။ ၵွပ်ႈပိူဝ်ႈၵူၼ်းႁဵတ်းၽိတ်းသိၼ်ႁႃႈၼၼ်ႉၼႃႇ မၼ်းတေလႆႈမီးဝၢၼ်ႈၵဝ်မိူင်းၵဝ်။ မိူဝ်ႈၵူႈပွၵ်ႈပွၵ်ႈၼႆႉ ႁဝ်းဝႃႈမီးၶုၼ်ၽီ မိူဝ်ႈၽြႃးပဵၼ်ၸဝ်ႈ ဢမ်ႇပႆႇပွင်ႇလိူဝ်ၼၼ်ႉ ၶုၼ်သဵတ်ႈၸႃး တီႈယူႇၼႂ်းမိူင်းၽီၼၼ်ႉ မၼ်းဢဝ်တြႃးသၢမ်ႁူဝ်ၼႆႉ မႃးႁေႃး ၼႂ်းၵုၼ်ၸုမ်ႇပူႇတီႇပေႇ ၼႂ်းသီႇၵုၼ်ၼၼ်ႉ ၵူၼ်းၼႆႉ ပေႃးယဵၼ်ငႄႈၵတ်းယဵၼ်ၵႂႃႇမူတ်းဝႃႈ ၸွမ်းၶေႃႈသင်ႇၵႂၢမ်းသွၼ်မၼ်းၼႃႇ။ ၶေႃႈသင်ႇၵႂၢမ်းသွၼ်မၼ်းပဵၼ်ႁိုဝ်ၼႆ ၵူၼ်းတင်းၼမ်ဢိူၺ်းၼႆႉ တေလႆႈၵမ်သိၼ်သီႇလ တေလႆႈမီးသိၼ်မီးထမ်း ၼႃႇ၊ ယႃႇပေဢဝ်တူဝ်ၸႂ်ပိူၼ်ႈတၢႆ၊ ယႃႇပေလၵ်ႉဢဝ်ၶူဝ်းၶွင်ပိူၼ်ႈ၊ ယႃႇပေၵူတ်ႉၽူဝ်ၵူတ်ႉမေးပိူၼ်ႈ၊ ယႃႇပေဝႃႈၵႂၢမ်းပႅတ်ႉၵႂၢမ်းလႅၼ်၊ ယႃႇပေၵိၼ်လဝ်ႈမဝ်းယႃႈ။ ဢၼ်ၼႆႉ တြႃးႁူဝ်ထူၼ်ႈၼိုင်ႈ။ တြႃးႁူဝ်ထူၼ်ႈသွင်ၼၼ်ႉ ႁႂ်ႈၶုၵ်းၸႂ်လႆႈ ပၼ်ပိူၼ်ႈယိုၼ်ႈ ပၼ်ပိူၼ်ႈလူႇ ပၼ်ပိူၼ်ႈတိၵ်းတိၵ်း၊ ႁႂ်ႈမီးလွင်ႈတၢင်းၸႃႇၵတႃႇၼတိၵ်းတိၵ်း၊ လွင်ႈတၢင်းယိုၼ်ႈပၼ်ၼၼ်ႉ ယႃႇပေၵူဝ် ယႃႇပေၵၢၼ်ႉ ယႃႇပေၶၢၼ်ႉ ယႃႇပေလိုမ်း ယႃႇပေဢၢႆ။ ၵမ်းၼႆႉ သၢမ်မႃးၼႆႉ တေလႆႈၶုၵ်းၸႂ်လႆႈတၢင်းလီယူႇသေႇသေႇဝႃႈ မိူဝ်ႈၵႂႃႇ မိူဝ်ႈပႆ မိူဝ်ႈလုၵ်ႉ မိူဝ်ႈၼင်ႈ မိူဝ်ႈႁဵတ်းၵၢၼ် မိူဝ်ႈၵိၼ် မိူဝ်ႈၵဵဝ်ႇၼၼ်ႉ ယႃႇပေလိုမ်းဝႃႈ လွင်ႈတၢင်းလီၼႆႉ မီးယူႇတြႃးသၢမ်ႁူဝ်ၼႆႉဝႃႈ။ ၼႂ်းဝၢၼ်ႈမိူင်းၼႆႉ ပေႃးၵတ်းယဵၼ်ၵႂႃႇသဵင်ႈသဵင်ႈဝႃႈ ၼႂ်းၵုၼ်ၸုမ်ႇပူႇတီႇပေႇ ၼႂ်းသီႇၵုၼ်ၼႃႇ မၼ်းမီးသီႇၵုၼ်ၼႃႇ ၼႂ်းၸုမ်ႇပူႇတီႇပေႇၼၼ်ႉ ပေႃးလႆႈၵတ်းယဵၼ်ၵႂႃႇ ယွၼ်ႉၶုၼ်ၽီၼၼ်ႉ လႆႈဢဝ်တြႃးသၢမ်ႁူဝ်ၼႆႉၵူၺ်းဝႃႈ။ ပေႃးမႃးတႅင်ႈၼိူင်းတြႃး ဢၼ်မိူဝ်ႈလဵဝ်ၼႆႉ မၼ်းၵႃႈသၢမ်ႁူဝ်ၼႃႇ ၼမ်ဝႃႈၼမ်ဢႃႈ။ မိူဝ်ႈၶိင်ႇၶၢဝ်းၶၢဝ်းယၢမ်းၼၼ်ႉ တွင်ႈသၢမ်ႁူဝ်ဝႆႉၼႆၵေႃႈ ဝၢၼ်ႈမိူင်းၼႆႉ ပေႃးၵတ်းယဵၼ် မီးထွင်ႇဝႃႈ မီးဝၢၼ်ႈၵဝ်မိူင်းၵဝ်ဝႃႈ မီးၽူႈလၵ်ႉၵူၼ်းၸူၼ်ဝႃႈ လူဝ်ႇမႆႈၸႂ်ဝႃႈ တႃႇၵူၼ်းတီႈမႃးလၵ်ႉမႃးလိူတ်ႇၼၼ်ႉ ၵွပ်ႈပိူဝ်ႈဝႃႈ မၼ်းယူႇၼႂ်းသိၼ်သီႇလၼႆႉ မၼ်းဢမ်ႇၸၢင်ႈၵႂႃႇလၵ်ႉၽႂ်ဢဝ်ၼႃႇ။ ၵွပ်ႈပိူဝ်ႈမီးဝၢၼ်ႈမီးမိူင်း မီးဢၼ်ႁူဝ်ႉႁပ်ႉတပ်ႉဝႆႉ မီးၽတူ မီးတိူၵ်ႈငိုၼ်းတိူၵ်ႈၶမ်းၸိူဝ်းၼႆႉ မီးထွင်ႇ မီးၶုၵ်း မီးထွင်ႇၸိူဝ်းၼႆႉ ၵွပ်ႈပိူဝ်ႈၵူၼ်းႁဵတ်းမိူၵ်ႈ မၼ်းၸင်ႇတေမီးၼႃႇ။ တႄႇပေႃးမၼ်းဢမ်ႇမီးၵူၼ်းမိူၵ်ႈၶဝ်ၵေႃႈ မၼ်းဢမ်ႇမီးဢႃႈ။ တႃႇတေမီးထွင်ႇမီးသင် တႃႇတေမီးၽတူ တႃႇတေမီးဝႃႈပဵၼ်ဝၢၼ်ႈၵဝ်မိူင်းၵဝ် မိူင်းတႆး မိူင်းထႆး မိူင်းမၢၼ်ႈၼႆႉ မၼ်းဢမ်ႇမီးဢႃႈ။ ဢၼ်မၼ်းမီးၼႆႉ ယွၼ်ႉပိူဝ်ႈဝႃႈ ၵူၼ်းႁဝ်းၼႆႉ မၼ်းဢမ်ႇယူႇၸွမ်းသိၼ်ၸွမ်းတြႃးလူး။ မဵဝ်းဝႃႈ ႁဵတ်းလွင်ႈတၢင်းလီၼႆႉ ယႃႇပေၵူဝ် ယႃႇပေၵၢၼ်ႉ ယႃႇပေၶၢၼ်ႉ ယႃႇပေလိုမ်းဝႃႈ ၶုၼ်မိူဝ်ႈၵူႈပွၵ်ႈပွၵ်ႈ ၶုၼ်ၽီပိူၼ်ႈ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း ဢမ်ႇပႆႇပွင်ႇၼႆႉ ပိူၼ်ႈပေႃးႁဵတ်းဝႆႉ။ ယင်းႁဵတ်းႁႂ်ႈၵတ်းယဵၼ်ဝႃႈ ဢဝ်သိၼ်သီႇလႁႃႈသဵင်ႈၼႆႉ ဢမ်ႇၸႂ်ႈဝႃႈ တြႃးဢၼ်ႁဝ်းလႆႈမႃးထူပ်းမိူဝ်ႈလဵဝ်ၼႆႉ မၼ်းၵႅၼ်ႇၶိုၵ်ႉတွၼ်းၼိူဝ်ၼၼ်ႉတႄႉတႄႉၼၼ်ႉၼႃႇ။ မၼ်းတေၵတ်းယဵၼ်ၵႃႈႁိုဝ်လႃႇ ဢၼ်ႁဝ်းဢွၼ်ၵၼ်မႃးႁဵတ်းၼႆႉ။ တွၼ်ႈၼၼ်ႉ ပိူၼ်ႈယူႇၼႂ်းသိၼ်ၼႂ်းထမ်းၼႆႉၵေႃႈ ပေႃးမႃးဝူၼ်ႉထတ်းသၢင်တူၺ်း တီႈဢၼ်မၼ်းမီးႁွင်ႈၶင် တီႈဢၼ်မီးဢႃႇဝုတ်ႉလၢၵ်ႈၼၢၵ်ႈ မီးလွင်ႈတၢင်း ႁဵတ်းၵွင်ႈ ႁဵတ်းမိတ်ႈ ႁဵတ်းလၢပ်ႇ ၵွပ်ႈပိူဝ်ႈမၼ်းပဵၼ်ဢၼ်ၵႅတ်ႇၶႄႁႄႉ မူတ်းမူတ်းသဵင်ႈသဵင်ႈ။ ပေႃးၵူၼ်းႁဝ်းယူႇၼႂ်းသိၼ်ၼႂ်းထမ်းၼႆႉ မၼ်းဢမ်ႇလူဝ်ႇမီးဢႃႈ ပဵၼ်ၵွင်ႈ ပဵၼ်ၼၢၵ်ႈ တႃႇတေတိုၵ်းတေႃးၵၼ် ပဵၼ်မိတ်ႈ ပဵၼ်လၢပ်ႇ ပဵၼ်ႁွၵ်ႇ ၸိူဝ်းၼႆႉ တႃႇတေ ၽႃႈ ၶႃႈ ၽၼ်းတႅင်းၵၼ် မၼ်းဢမ်ႇမီးဢႃႈၼႃႇ။ ၵွပ်ႈပိူဝ်ႈၵူၼ်းႁဝ်းၼႆႉ မၼ်းယူႇၸွမ်းသိၼ် ယူႇၸွမ်းတြႃးၼႆႉ မၼ်းၸင်ႇတေလႆႈမီးဢၼ်ၵႅတ်ႇၶႄႁႄႉဝႆႉၼၼ်ႉၼႃႇ။ ပေႃးပိူၼ်ႈႁဵတ်းႁဝ်း ႁဝ်းဢမ်ႇႁႄႉတူဝ်ႁဝ်းဢမ်ႇလႆႈ၊ ဢၼ်ႁဝ်းႁဵတ်းဝႆႉၼႆႉ ပိူၼ်ႈဢမ်ႇႁႄႉႁဝ်းၵေႃႈ ဢမ်ႇလႆႈၼင်ႇၵဝ်ႇၼႃႇ။ ၵွပ်ႈပိူဝ်ႈၼၼ် ၼႂ်းထွင်ႇ ၼႆႉမၼ်းမိူၼ်ၼင်ႇၼႃးလၢႆးမိူင်းၵူၼ်းၼႃႇ။ ထွင်ႇဢၼ်ပိူၼ်ႈမီးဝႆႉ ဝၢၼ်ႈမိူင်းတီႈပိူၼ်ႈမီးဝႆႉ ဝၢၼ်ႈဝႆႉမိူင်းၼႆႉ ၵွပ်ႈပိူဝ်ႈသင် ၵူၼ်းႁဝ်းၼႆႉ ၵွပ်ႈပိူဝ်ႈႁဵတ်းၽိတ်း ၶႃႈၵၼ် ႁႅမ်ၵၼ် ႁဵတ်းၽိတ်းဢုပတေႇ ႁဵတ်းၽိတ်းပၵ်းၽိတ်းပိူင်ၼၼ်ႉလႄႈ မၼ်းၸင်ႇတေ ၸင်ႇဝႃႈ ၵူၼ်းယူႇၼႂ်းထွင်ႇ ၼႂ်းၶုၵ်းၼႂ်းထွင်ႇၼႆႉ ၵွပ်ႈပိူဝ်ႈဝႃႈ ပဵၼ်ၵူၼ်းတီႈဢၼ်မေႃၶႃႈမေႃႁႅမ်ပိူၼ်ႈၼႃႇ ပိူၼ်ႈၸင်ႇတေဢဝ်ယၢပ်ႇတိတ်းၶွၵ်ႈတိတ်းထွင်ႇ ၸင်ႇတေမီးၶုၼ်တႅပ်းတတ်းဝႃႈ ဢၼ်ၼႆႉမၼ်းႁဵတ်းၽိတ်း မၼ်းဢဝ်ဢသၢၵ်ႈပိူၼ်ႈတၢႆၼႆႉ ပိူၼ်ႈၵေႃႈႁၵ်ႉဢသၢၵ်ႈ မၼ်းၵေႃႈႁၵ်ႉဢသၢၵ်ႈမၼ်းၼင်ႇၵဝ်ႇ မၼ်းတေႁဵတ်းမိူၼ်ၼင်ႇ တူဝ်သတ်းတဝႃႇ ႁဵတ်းမိူၼ် ပႃမိူၼ်ဝူဝ်းမိူၼ်ၵႂၢႆးၼႆႉ ဢမ်ႇလႆႈ။ ပေႃးတေပွႆႇဝႆႉၸိူင်ႉၼႆတိၵ်းတိၵ်းတႄႉ မၼ်းၶႂ်ႈႁႅမ်ၽႂ် မၼ်းတေႁႅမ်တိၵ်းတိၵ်း၊ မၼ်းတေၶႃႈၽႂ် မၼ်းတေၶႃႈတိၵ်းတိၵ်း။ ပိူၼ်ႈတေမီးထွင်ႇ မီးၶုၵ်းမႃး ၸင်ႇတေမီးၶုၼ်တႅပ်းတတ်းမႃး။ လႄႈၵေႃႈ ပိူဝ်ႈဝႃႈ ၽိတ်းသိၼ် လွင်ႈဢၼ်ၶႃႈႁႅမ်ပိူၼ်ႈလႄႈ ပိူၼ်ႈၸင်ႇတေမီးထွင်ႇ တႃႇတေၶင် တႃႇတေမတ်ႉ တႃႇတေတီႉဝႆႉ။ သွင်မႃးၼႆႉ ၵေႃႈပိူဝ်ႈမေႃၵႂႃႇလၵ်ႉၵႂႃႇၸူၼ်ပိူၼ်ႈဝႃႈ ၶီႈၶၢၼ်ႉ ၵႂႃႇႁႃလၵ်ႉပိူၼ်ႈတၢင်းၼႆႉ ၸူၼ်ပိူၼ်ႈတၢင်းၼႆႉ ၶီႈၶၢၼ်ႉႁဵတ်းၵၢၼ်ၼႃႇ ၶဝ်ဝႃႈ ပေႃးလၵ်ႉဢဝ်မၼ်းငၢႆႈလူး မၼ်းလူဝ်ႇလႆႈႁဵတ်းၵၢၼ်ယၢပ်ႇၼႃႇ။ မဵဝ်းၵူၼ်းႁဵတ်းၵၢၼ်ၼႆႉ ၵႃႈၸူဝ်ႈတေလႆႈၼႆႉ ဢမ်ႇငၢႆႈလူး ပေႃးၵႂႃႇလၵ်ႉဢဝ်ၼႆႉ မၼ်းငၢႆႈၼၼ်ႉၼႃႇ မၼ်းလူဝ်ႇၵႂႃႇႁဵတ်းၵၢၼ်ၼႃႇ။ ၵေႃႈၼႆ ပေႃးပိူၼ်ႈႁူႉမႃးၼႆႉ ပိူၼ်ႈၵေႃႈယၢပ်ႇတူၵ်းၶွၵ်ႈ တူၵ်းထွင်ႇ ပေႃးယၢပ်ႇ ပေႃးလၵ်ႉၼမ်ပဵၼ်ၼမ်မႃးၵေႃႈ မၼ်းမီးၵႃႈမီးၶၼ်မႃးၵေႃႈ ပေႃးပိူၼ်ႈႁူႉမႃးၼႆႉၵေႃႈ ပိူၼ်ႈၵေႃႈမတ်ႉတီႉတူၵ်းၶွၵ်ႈ။ ၵေႃႈၼႆ သၢမ်မႃးၼႆႉ ပေႃးၵႂႃႇမေႃယႃႉၵဝ်းၽူဝ်ၵဝ်းမေးပိူၼ်ႈ ယႃႉလုၵ်ႈယႃႉမေးပိူၼ်ႈၸိူဝ်းၼႆႉ ပေႃးပိူၼ်ႈႁူႉမႃးၼႆႉၵေႃႈ သမ်ႉတေလႆႈတူၵ်းၶွၵ်ႈ တူၵ်းထွင်ႇၼင်ႇၵဝ်ႇ။ ၵေႃႈၼႆ ပေႃးၵႂႃႇပႅတ်ႉၵႂႃႇလႅၼ်ပိူၼ်ႈ ႁႂ်ႈပိူၼ်ႈပေႃးလူႉသုမ်းယႂ်ႇလူင်ၸိူဝ်းၼႆႉ မိူၼ်မိူဝ်ႈၵၢပ်ႈမိူဝ်ႈလဵဝ်ၼႆႉၼႃႇ ပိူၼ်ႈႁဵတ်းၵၢပ်ႈဢိၼ်ႇထႃႇၼႅတ်ႉၵၼ် ၵၢပ်ႈႁဵတ်းၵဵမ်းႁဵတ်းသင်ၵၼ်ၸိူဝ်းၼႆႉ ပႅတ်ႉၵၼ်ၼေႃႈ လႅၼ်ၵၼ်ၼေႃႈ လႅၼ်ၶၢႆၶူဝ်းၶၢႆၶွင်ၵၼ်။ ၵေႃႈၼႆ ပေႃးသိုဝ်ႉတႄႉ ပေႃးသူင်ႇ ဢမ်ႇသူင်ႇတႄႉ ငိုၼ်းၼႆႉ ဢဝ်ၵႂႃႇ ဢဝ်ပိၵ်ႉပႅတ်ႈယဝ်ႉ။ ႁဝ်းဝႃႈ ၼိုင်ႈၵေႃႉ 200 300 မၼ်းၵႃႈ 200 ၼႃႇ ႁဝ်းဝႃႈ 1000 2000 ၼႆႉၼႃႇ ပေႃး 10 ၵေႃႉၵႂႃႇၵေႃႈ ႁိုဝ်ဢဝ်လႃႇ 10,000 20,000 ႁဝ်းဝႃႈ ၵေႃႉ 2000 ၼႆႉ ပေႃး 100 ၵေႃႉလူး သႅၼ် 2 သႅၼ်၊ 1000 ၵေႃႉလူး လၢၼ်ႉ 2 လၢၼ်ႉ၊ 10,000 ၵေႃႉလူး 10 လၢၼ်ႉ 20 လၢၼ်ႉၼၼ်ႉၼႃႇ၊ ပေႃးပဵၼ်သႅၼ်ၵေႃႉလူး ဢမ်ႇၸႂ်ႈဢၢၼ်ႇႁူဝ်ပၢၵ်ႇလၢၼ်ႉၼၼ်ႉၼႃႇ 1000 ၵႄႈၼႆႉ ၵွပ်ႈပိူဝ်ႈမေႃပႅတ်ႉမေႃလႅၼ်ၼႃႇ ၵၢပ်ႈမၼ်းၺႃးမိူဝ်ႈၵၢပ်ႈမိူဝ်ႈလဵဝ်ဢႃႈ ၵၢပ်ႈပႅတ်ႉၵၢပ်ႈလႅၼ်ဢႃႈ မိူဝ်ႈလဵဝ် ပိူၼ်ႈႁဵတ်းၵၢၼ် ပိူၼ်ႈဢွၼ်ၵၼ်မႃးႁဵတ်း ပေႃးတူဝ်ၵႂႃႇၼႂ်းမိူင်းထႆး မိူင်းမၢၼ်ႈ ၵူႈတီႈတီႈ ၵူႈၼႄႇၸၢပ်ႈ ၵူႈတီႈတီႈၼႆႉ ပိူၼ်ႈပေႃးတီႉပေႃးယႅၵ်ႉၵၼ်ၵႂႃႇ ဢၢၼ်ႇႁူဝ်ႁဵင် ႁူဝ်မိုၼ်ႇ ႁူဝ်သႅၼ်မၼ်းၼႃႇ ၵွပ်ႈပိူဝ်ႈမေႃပႅတ်ႉမေႃလႅၼ်ၼႃႇ ၼၼ်ႉၵေႃႈ မၼ်းပဵၼ်တီႈဢွင်ႈ တီႈဢၼ်ၵူၼ်းမေႃပႅတ်ႉမေႃလႅၼ်ၼႃႇ။ တႃႇတေဢၼ်ယၢပ်ႇတီႈ တိတ်းၶွၵ်ႈတိတ်းၶုၵ်းၸိူင်ႉၼၼ်ၼႃႇ တိတ်းထွင်ႇၸိူင်ႉၼၼ်ၼႃႇ။ ၵမ်းၼႆႉ ၵိၼ်လဝ်ႈမဝ်းယႃႈ ၵႃႉယႃႈၵႃႉၽိၼ်ႇၵႃႉလဝ်ႈၸိူင်ႉၼႆ ၵွပ်ႈပိူဝ်ႈႁဵတ်းၽိတ်းဢုပတေႇဝၢၼ်ႈမိူင်း မၼ်းႁဵတ်းႁႂ်ႈၵူၼ်းႁဝ်း ႁတ်းႁဵတ်းတၢင်းဢၼ်ဢမ်ႇလီၼၼ်ႉ ႁတ်းၶႃႈႁတ်းႁႅမ် ႁတ်းပေႃႉႁတ်းဢုပ်ႉႁတ်းတီ ႁတ်းႁဵတ်းၵူႈၸိူဝ်ႉၵူႈလွင်ႈဢႃႈ ပေႃးမဝ်းလႃႈ ပေႃးမဝ်းယႃႈ ၵိၼ်လဝ်ႈမဝ်းပႅင်ႈမႃး ၵွပ်ႈပိူဝ်ႈၼၼ်လႄႈ ပုၼ်ႈတႃႇထွင်ႇပိူၼ်ႈႁဵတ်းဢွၵ်ႇမႃး ပုၼ်ႈတႃႇၶုၵ်းထွင်ႇမၼ်းႁဵတ်းဢွၵ်ႇမႃး ၵွပ်ႈပိူဝ်ႈဝႃႈ ၵူၼ်းႁဝ်းႁဵတ်းၽိတ်းသိၼ်ၼၼ်ႉၼႃႇ မၼ်းပဵၼ်တီႈဢၼ်ၵူၼ်းမိူၵ်ႈယူႇၵၼ်ၼႃႇ ၵူၼ်းလီပိူၼ်ႈယူႇလူး။ ပေႃးဝႃႈယူႇၼႂ်း မၼ်းၽိတ်းသိၼ်ၽိတ်းထမ်းၼၼ်ႉ မၼ်းပဵၼ်ၸိူင်ႉၼၼ်ၼႃႇ။ ၽႂ်ၵေႃႈဢမ်ႇၸႂ်ႈၼႃႇ ႁဵတ်းလွင်ႈတၢင်းဢမ်ႇလီၼၼ်ႉ။ မဵဝ်းလေႃးၵၼႆႉ မၼ်းပဵၼ်ၸိူင်ႉၼၼ်လူး။ ပေႃးဝႃႈ တွၼ်ႈၼင်ႇၶုၼ်ၽီၼႆႉ ယႃႇပေႁဵတ်းၼႃႇ လွင်ႈတၢင်းၽိတ်းသိၼ်ၽိတ်းထမ်းၼႆႉ ပိူၼ်ႈႁဵတ်းႁင်းႁဝ်းၵေႃႈဢမ်ႇလီ ႁဝ်းႁဵတ်းႁင်းပိူၼ်ႈၵေႃႈဢမ်ႇလီ။ ၵူၼ်းၼႆႉၵေႃႈ ၸူမ်းလူႇၸူမ်းတၢၼ်း ဢၼ်ၵူၼ်းမႃးႁပ်ႉၵေႃႈ ၸူမ်းႁပ်ႉ ၸူမ်းၵိၼ် ၶဝ်ယူႇမိူဝ်းလူႇၵႂႃႇ ယူႇၵတ်းၵတ်းယဵၼ်ယဵၼ် ထိုင်သေတၢႆၵႂႃႇၼႆႉ ၶဝ်ၵေႃႈႁွတ်ႈၵႂႃႇပဵၼ်မိူင်းၽီမူတ်းမူတ်းဢႃႈ။ ဢၼ်ၶဝ်ယူႇၸွမ်းထမ်းၵႂၢမ်းသွၼ်ၶွင် ၶုၼ်ၽီ ၶုၼ်သဵတ်ႈၸႃး တီႈလႆႈမႃးသင်ႇသွၼ်ၼၼ်ႉ ၵွပ်ႈပိူဝ်ႈဝႃႈ တႃႇတေၶိုၼ်းၵိူတ်ႇပဵၼ်ၵူၼ်းလီၽီမျၢတ်ႈၼၼ်ႉၼႆၵေႃႈ တေလႆႈမီးသိၼ်သီႇလ မီးသိၼ်သီႇလႁႃႈသဵၼ်ႈယဝ်ႉၵႃႈၼႆ သမ်ႉတေလႆႈမီးလွင်ႈတၢင်းၸႃႇၵ ႁူမ်ၸူမ်းလွင်ႈတၢင်းလီ တီႈတူဝ်ၸဝ်ႈၵဝ်ႇလႆႈႁဵတ်းဝႆႉ တေႃႇၸူဝ်ႈသုတ်းပၢၼ် ထိုင်တီႈဢႃႇယုဢသၢၵ်ႈသၢႆၸႂ်ၶၢတ်ႇၵႂႃႇယဝ်ႉၼႆၵေႃႈ ႁွတ်ႈထိုင်မိူင်းၽီမူတ်းမူတ်း။ ၼႆႉလႄႈဝႃႈ မၼ်းပဵၼ်ပိုၼ်ႉထၢၼ်ၶွင်ၽူႈၵူၼ်းလီဝႆႉၼင်ႇၵဝ်ႇ။ ၵူၺ်းၵႃႈ ပိုၼ်ႉထၢၼ်ၶွင်ပုတ်ႉထသႃႇသၼႃႇၼႆႉ မၼ်းသမ်ႉလီလိူဝ်ၼၼ်ႉၵႂႃႇ ပၢၵ်ႇပုၼ်ႈႁဵင်ပုၼ်ႈ။ ၵွပ်ႈပိူဝ်ႈဝႃႈ မၼ်းၸႂ်ႉပိင်ႇၺႃႇ သီႇလ သမႃႇထိ။ ၵူၺ်းၵႃႈ လွင်ႈတႃႇၼၼႆႉ မၼ်းၵေႃႈပဵၼ်ပိုၼ်ႉထၢၼ်။ ၵူၺ်းၵႃႈ လွင်ႈပိင်ႇၺႃႇလႄႈ သီႇလ သမႃႇထိၼႆႉ မၼ်းပဵၼ်ၶိူင်ႈတႃႇတေဢွၼ်ႁႂ်ႈပူၼ်ႉလွင်ႈတၢင်းတုၵ်ႉၶ ၼႂ်းလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼၼ်ႉ။ ဢၼ်ၼႆႉ မၼ်းမႅၼ်ႈလိူဝ်သေ ႁႃတီႈဝႃႈ မၼ်းဢမ်ႇမီးဢႃႈ လွင်ႈတၢင်းမႅၼ်ႈဢၼ်ၼၼ်ႉၼႃႇ။ ႁဝ်း ႁဝ်းတေလႆႈမႃးႁူႉလွင်ႈတၢင်း ဢၼ်လႂ်မၼ်းၽိတ်း ဢၼ်လႂ်မၼ်းထုၵ်ႇ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ၼႆႉ ပွင်ႇဝႃႈ မၼ်းပဵၼ်လွင်ႈတၢင်းလီၼႃႇ။ ဢၼ်တႃႇတေၽိုၵ်းၸႂ် တႃႇတေၽိုၵ်းတူဝ် တႃႇတေမီးပိင်ႇၺႃႇ သီႇလ သမႃႇထိၼႆႉ ႁဝ်းၵေႃႈၽိုၵ်းဝႆႉလီလီဢႃႈ။ ဝၼ်းၼိုင်ႈ ထႃႈပၢႆမႃးၼႆႉ ႁဝ်းတေလႆႈပိုင်ႈဢိင်ၵပ်းမၼ်းတႄႉတႄႉ။ ႁဝ်းမီးဢုတ်ႉၸႃႇ ၶူဝ်းၶွင်ငိုၼ်းၶမ်းမႃးၼႆၵေႃႈ ပေႃးဝၼ်းၼိုင်ႈ ၸဝ်ႉၸဝ်ႉမႃးၼႆ ၵူၼ်းႁဝ်းမီးငိုၼ်းၶမ်းၼမ်ၵႃႈႁိုဝ်ၵေႃႈ ပေႃးမၼ်းယူႇလီၵေႃႈ မၼ်းတူၺ်းလႃႈ ပၢႆးယူႇလီမၼ်းၶႅမ်ႉၵေႃႈ ဢသၢၵ်ႈတိုၵ်ႉၼုမ်ႇတိုၵ်ႉၵမ် 40 50 မီးငိုၼ်းၶမ်းၼမ်ၵူၺ်း မီးလုၵ်ႈမီးမေးၼမ်ၵူၺ်း။ ၵူၺ်းၵႃႈ ပၢႆးယူႇလီသမ်ႉၶႅမ်ႉ ၶႂ်ႈၵိၼ်သင်လီလီၵေႃႈ ဢမ်ႇလႆႈၵိၼ်မိူၼ်ပိူၼ်ႈ ၶႂ်ႈၵႂႃႇတၢင်းလႂ်ၵေႃႈ ဢမ်ႇၸၢင်ႈၵႂႃႇ ပဵၼ်တၢႆၽၢၵ်ႇၼႆႉ ပဵၼ်ၶႃပုတ်းမိုဝ်းပုတ်းၵႂႃႇၼႆႉ ၸိူင်ႉၼႆ လၢတ်ႈဢမ်ႇလႆႈမႃးၸိူင်ႉၼႆ မၼ်းၵေႃႈဢမ်ႇပျေႃႇ ၼႂ်းလူၵ်ႈလေႃးၵႃႉၼႆႉ မီးငိုၼ်းၶမ်းၼမ်ၵႃႈႁိုဝ်ၵေႃႈ မၼ်းယႃလႆႈ ၶႂ်ႈႁႃသၢႆဝုၼ်ႇဢၼ်ၵတ်ႉၶႅၼ်ႇၵႃႈႁိုဝ်မႃးယႃၵေႃႈ ဢမ်ႇယႃလႆႈ။ ဢၼ်ၵေႃႈဝႃႈၼၼ် ဢၼ်တႃႇတေယႃလႆႈၼႆႉ မၼ်းပဵၼ်တြႃးၼၼ်ႉ။ ပေႃးဝၼ်းၼိုင်ႈ ၸဝ်ႉၸဝ်ႉမႃး ႁဝ်းထူပ်းမႃးၼႆႉ ႁဝ်းတေလႆႈႁူႉ ႁဝ်းတေလႆႈႁူႉဢႃႈ လွင်ႈတၢင်းၸဵပ်း လွင်ႈတၢင်းတုၵ်ႉၶ တီႈမၼ်းၽုတ်းၵေႃႇၵိူတ်ႇၶိုၼ်ႈပဵၼ်မႃး လွင်ႈလေႃးၵထမ်ႇ တီႈမၼ်းပဵၼ်မႃးၼၼ်ႉ မၼ်းတုမ်ႉတိူဝ်ႉ ပေႃးႁဝ်းၽိုၵ်းဝႆႉ။ ၸင်ႇဝႃႈ ယူႇၵပ်းတုၵ်ႉၶ ဢမ်ႇၵူဝ်တုၵ်ႉၶ၊ ယူႇၵပ်းသုၶ ဢမ်ႇတိတ်းသုၶ။ ႁဝ်းႁၼ်ၼမ်ၵႃႈႁိုဝ် ႁဝ်းပွႆႇၽႃႈဝၢင်းလႆႈၼမ်ၵႃႈႁိုဝ်ၵေႃႈ ၽွၼ်းလီမၼ်းတေမီးၼမ်ၵႃႈၼၼ်ႉ ဢၼႃႇၵၢတ်ႈတၢင်းၼႃႈမၼ်းၼႃႇ မၼ်းဢမ်ႇႁၢႆလၢႆၵႂႃႇတၢင်းလႂ်၊ မၼ်းတေဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶလႄႈ ၵမ်းလိုၼ်းသုတ်းမႃး။ ၵွပ်ႈပိူဝ်ႈၼၼ်လႄႈ ၽူႈလီၵူၼ်းမျၢတ်ႈပိူၼ်ႈၼၼ်ႉ ပိၺ်ႇၺႃႇသီႇပိူၼ်ႈၼၼ်ႉ ပေႃးႁဵတ်းလွင်ႈတၢင်းလီ တူၵ်းၼမ်ႉလႆ တူၵ်းၾႆးဢမ်ႇမႆႈဝႃႈ ၼႃႇ ၶိုဝ်းလႆႈမီးလွင်ႈတၢင်းယုမ်ႇယမ် လွင်ႈတၢင်းလီဝႆႉၼႆႉ လွင်ႈတၢင်းမိူၵ်ႈၼႆႉ ယူႇတီႈလႂ်ၵေႃႈ ၽႂ်ၵေႃႈဢမ်ႇၸိူၵ်ႈဝႃႈ လွင်ႈတၢင်းမိူၵ်ႈၼႃႇ ဢမ်ႇမီးၽႂ်ၸိူၵ်ႈလႆႈဝႃႈ။ လွင်ႈဝတ်ႉထုမၼ်းပဵၼ်ၸိူင်ႉႁိုဝ်လႃႇ ဢဝ်လွင်ႈတၢင်းၸဝ်ႈတေႇဝတၢတ်ႈပဵၼ်ငဝ်ႈ ၵွပ်ႈပိူဝ်ႈမၼ်းမိူဝ်ႈၵူၼ်းတီႈၼၼ်ႈၼႆႉ တွၼ်ႈၼင်ႇၶဝ်ႈမႃးၼႂ်းသႃႇသၼႃႇ ပဵၼ်လုၵ်ႈၼွင်ႉတပႄးၽြႃးပဵၼ်ၸဝ်ႈတႄႉတႄႉ ယင်းၶိုင်ပွင်ၵၢၼ်တႃႇတေဢဝ်ဢသၢၵ်ႈၽြႃးပဵၼ်ၸဝ်ႈၼႆႉ ၶႂ်ႈၶႃႈၶႂ်ႈႁႅမ်ၽြႃးပဵၼ်ၸဝ်ႈၼႆႉ တွၼ်ႈၼင်ႇၶဝ်ႈမႃးၼႂ်းသႃႇသၼႃႇဢႃႈ ယင်းပႆႇယဝ်ႉ ယင်းၶႂ်ႈမႃးၶႃႈမႃးႁႅမ်ၽြႃးပဵၼ်ၸဝ်ႈၼႆႉ မၼ်းၸဝ်ႈ တေႇဝတၢတ်ႈၼႆႉ သမ်ႉၶႂ်ႈဢွၼ်ႁူဝ်ထူဝ်းၼႃႈ ပဵၼ်ၽြႃးတႅၼ်းၼၼ်ႉၼႃႇ တၢၼ်ႇၼၼ်ႉဝႃႈ တေႇဝတၢတ်ႈၼႆႉ ၶဝ်ၵေႃႈၸူမ်းၵၼ်ဢုပ်ႇၵၼ်ဝႃႈ ဢလူဝ်း တေႇဝတၢတ်ႈၼႆႉ မိူၵ်ႈဝႃႈမိူၵ်ႈ ပဵၼ်တပႄးၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈဢဝ်ဝူတ်ႈတႄႉတႄႉယဝ်ႉၼႆႉ ယင်းတေၶိုင်ပွင်ၵၢၼ်တႃႇတေၶႃႈႁႅမ်ၽြႃးပဵၼ်ၸဝ်ႈၼႆႉ ဢမ်ႇမီးၽႂ်ႁတ်းႁဵတ်းလႆႈ တေႇဝတၢတ်ႈၼႆႉ မိူၵ်ႈလိူဝ်မၼ်းၼႆႉၵေႃႈ ဢမ်ႇမီးယၢင်ႇထၢင်ႇယဝ်ႉဝႃႈ တွၼ်ႈႁူႉတွၼ်ႈႁၼ်ပွၵ်ႈၼၼ်ႉဝႃႈ ဢုပ်ႇၵၼ်ၸိူင်ႉၼၼ်ဝႃႈၼၼ်။ ပေႃးဢုပ်ႇၵၼ်ၸိူင်ႉၼၼ်ယဝ်ႉၼႆ ၽြႃးပဵၼ်ၸဝ်ႈမႃးၶိုၼ်းယိၼ်း သူၸင်ႇၵၼ်ၼႆႉ ဢေႃႈ ၶႃႈၶဝ်ဢုပ်ႇၵၼ် လွင်ႈတေႇဝတၢတ်ႈၶဝ်ၼႆႉ တွၼ်ႈၼင်ႇပဵၼ်လုၵ်ႈၼွင်ႉတပႄး ၽြႃးပဵၼ်ၸဝ်ႈတႄႉတႄႉၼႆႉ ယင်းၶႂ်ႈဢဝ်ၽြႃးပဵၼ်ၸဝ်ႈတၢႆၼႆႉ။ ၵူၼ်းၸိူင်ႉၼႆၵေႃႈ တွၼ်းႁူႉတွၼ်းႁၼ်ၼႆႉ ၸိူင်ႉၼႆၵေႃႈ ႁတ်းႁဵတ်းၼႃႇ ၸိူင်ႉၼႆၵေႃႈ ႁတ်း တေႇဝတၢတ်ႈဝႃႈၼၼ်ႉ မၼ်းၸႂ်ႈၸၢတ်ႈၼႆႉၵူၺ်း ၼႆဝႃႈ။ ၸၢတ်ႈလင်ပၢၼ်ၵွၼ်ႇၼႆႉၵေႃႈ မီး ပဵၼ် ၼႆဝႃႈ။ ၸၢတ်ႈၵွၼ်ႇၵေႃႈ ပဵၼ်ဝႃႈၼၼ် မိူၵ်ႈၼင်ႇၵဝ်ႇဝႃႈ။ မၼ်းၸႂ်ႈဝႃႈ ၸၢတ်ႈၼႆႉၵူၺ်း မၼ်းၶိုင်ပွင်ၵၢၼ်တႃႇတေဢဝ်ဢသၢၵ်ႈၵဝ်တၢႆၼႆႉ။ မိူဝ်ႈၵွၼ်ႇဢွၼ်တၢင်းၼႆႉ တွၼ်ႈၼင်ႇ ၵူၼ်းဢၼ်မီးၵုင်ႇၵျေးၸူးၼိူဝ်မၼ်းတႄႉတႄႉၼႆႉ မၼ်းယင်းဢမ်ႇဝႆႉ ၼႆဝႃႈ။ ၵေႃႈ မိူဝ်ႈလဵဝ်ၼႆႉ မၼ်းသမ်ႉတေၶလၢင်ႇ ၼႆဝႃႈ။ ၵမ်းၼႆႉၵေႃႈ ဢေႃႈ ပဵၼ်ႁိုဝ်ၶႃႈ ၸၢတ်ႈလႂ်ၶႃႈ ပဵၼ်ၸိူဝ်းၽွင်ႈၶႃႈ ၼႆၼႃႇ။ ၵူၼ်းၵေႃႈ သမ်ႉၶႂ်ႈထွမ်ႇ တြႃးၽြႃးပဵၼ်ၸဝ်ႈၼင်ႇၵဝ်ႇလူး။ မိူဝ်ႈၸိူဝ်းလင်ပူၼ်ႉမႃးၼၼ်ႉ မၼ်းမီးမိူင်း မိူင်းၼိုင်ႈဝႃႈ ၼမ်ႉသမ်ႉထူမ်ႈ ၼႃႇ မိူၼ်ၼင်ႇဢၼ်ႁဝ်းယူႇၵၼ်ၼၼ်ႉၼႃႇ ပေႃးၾူၼ်တူၵ်းႁႅင်းၼႃႇၵေႃႈ ၼမ်ႉၼႂ်းဝဵင်းၵေႃႈ တေလဵၵ်ႉထူမ်ႈမၼ်းၼႃႇ။ ပေႃးတူၵ်းမေႃသုတ်းမေႃသဵင်ႈ ဢဝ်မွၵ်ႈ 3 ဝၼ်း 7 ဝၼ်းၼႆႉ မိူၼ်မိူဝ်ႈပီၵၢႆၼၼ်ႉၼႃႇ တူၺ်း ထူမ်ႈပဵၼ်ႁႃႈႁူၵ်းၸဵတ်းပွၵ်ႈဢႃႈ။ ပီၼႆႉ ပေႃးထူမ်ႈၵႃႈႁိုဝ် မၼ်းၵေႃႈတေမိူၼ်ၸိူင်ႉၼၼ်ၵႂႃႇ။ ၵိုင်ႉၵၢင်ႉၼႃႇ ၼမ်ႉယႂ်ႇႁႅင်းမႃးဝႃႈ။ မၼ်းသမ်ႉပဵၼ်လုၵ်ႈၶုၼ်ႁေႃၶမ်းဝႃႈၼၼ်ႉ တေႇဝတၢတ်ႈၼၼ်ႉ ပဵၼ်မင်းသႃး ပဵၼ်လုၵ်ႈၶုၼ်ႁေႃၶမ်းဝႃႈ။ ၵေႃႈၼႆ မၼ်းသမ်ႉယူႇ ၼမ်ႉႁႅင်းၼမ်ႉယႂ်ႇမႃး ဢဝ်ၸူမ်ၼမ်ႉဝႃႈ ဢဝ်တူၵ်းၼမ်ႉၵႂႃႇႁႂ်ႈလႄႈ မၼ်းသမ်ႉႁွင်ႉတႃႇၵူၼ်းမႃး ဝႃႈတႄႉမၼ်းဝႃႈ ဢဝ်ၵဝ်တိုၵ်ႉၵဝ်ၶိုၼ်ႈလႄႈၼႆၵႃႈ မၼ်းသမ်ႉၵႂႃႇဝႃႈၽိတ်းလႄႈ ဢဝ်ၵဝ်ၸူမ်ဝႆႉၼႆဝႃႈ ဢဝ်ပိူၼ်ႈတဵၵ်းမၼ်းၸူမ်ပႅတ်ႈဝႃႈၼၼ် ၸူမ်ပႅတ်ႈယဝ်ႉၵေႃႈ ႁၢႆၵႂႃႇၸွမ်းၼမ်ႉ ၵမ်းၼႆႉ ၼႆႉ ႁၢႆၵႂႃႇၸွမ်းၼမ်ႉ ၵူၺ်းၵႃႈ ၵၢမ်ႇမၼ်းၵေႃႈ သမ်ႉလီ ဢမ်ႇပႆႇတၢႆငၢႆႈငၢႆႈ လႆၵႂႃႇၼႆၵေႃႈ တိုၼ်းၸူမ်တိုၼ်းၽူး တိုၼ်းၸူမ်တိုၼ်းၽူးၵႂႃႇ။ ပေႃးပဵၼ်ၼၼ်မႃးၼႆ ၸင်ႇတေမီး တုမ်မႆႉဢၼ်ၼိုင်ႈဝႃႈ လႆလူင်းမႃးၸွမ်းမႄႈၼမ်ႉ။ မၼ်းၵေႃႈသမ်ႉႁၼ်တုမ်မႆႉလႄႈ ဝၵ်ႉဢဝ်တုမ်မႆႉၼၼ်ႉဝႃႈ။ ပေႃးဝၵ်ႉဢဝ်တုမ်မႆႉယဝ်ႉၼႆၵေႃႈ ၵေႃႈၼႆ ငူးၶဝ်ၺႃးၼမ်ႉထူမ်ႈၼင်ႇၵဝ်ႇ။ ငူးၵေႃႈသမ်ႉတေယူႇၼႂ်းၼမ်ႉတိၵ်းတိၵ်း ႁဝ်းဢမ်ႇလႆႈလူး။ သမ်ႉမႃးၸပ်းဝႆႉတီႈ ဢၼ်မႆႉႁႅင်ႈၼၼ်ႉၼင်ႇၵဝ်ႇဢႃႈ။ တုမ်မႆႉႁႅင်ႈၼၼ်ႉ ၵေႃႈၼႆ ၼူၵေႃႈသမ်ႉၸိူင်ႉၼၼ်ၼင်ႇၵဝ်ႇဢႃႈ။ ၼူၼၼ်ႉၵေႃႈ ထုၵ်ႇၼမ်ႉထူမ်ႈၼင်ႇၵဝ်ႇဝႃႈ၊ ၼၼ်ႉၵေႃႈ မႃးၸပ်းဝႆႉတီႈ တုမ်မႆႉၼင်ႇၵဝ်ႇဝႃႈ။ ၵေႃႈၼႆ သမ်ႉမီးၼူၵ်ႉၶဵဝ်ထႅင်ႈဝႃႈ၊ ၼႆႉ ၼူၵ်ႉၶဵဝ်ၵေႃႈ သမ်ႉမႃးၸပ်းဝႆႉတီႈတုမ်မႆႉၼင်ႇၵဝ်ႇဝႃႈ၊ လႆလူင်းမႃးတိၵ်းတိၵ်းဝႃႈ။ ၵေႃႈၼႆ သမ်ႉႁိမ်းႁွမ်းၼၼ်ႉ သမ်ႉမီးၸဝ်ႈရသေႉဝႃႈ။ မၼ်းၵေႃႈယိၼ်းသဵင်ၶဝ်ဢႃႈ၊ တင်းၼူဢေႃႈ တင်းငူးဢေႃႈ။ မိူဝ်ႈၵူႈပွၵ်ႈၵူၺ်းၵေႃႈ ၼူၵေႃႈတေမေႃလၢတ်ႈၵႂၢမ်းၵူၼ်းယူႇယဝ်ႉ၊ ၼူဢေႃႈ ငူးဢေႃႈ ၼူၵ်ႉဢေႃႈ ၼူၵ်ႉၶဵဝ်ဢေႃႈ ယဝ်ႉၵေႃႈ လုၵ်ႈၸၢႆးၶုၼ်ႁေႃၶမ်းၼၼ်ႉၼႆႉ မၼ်းသမ်ႉယူႇႁိမ်းၼၼ်ႉဝႃႈ ၸွႆႈၽွင်ႈလူး၊ ၽႂ်မီးတၢင်းၼႆႉၵေႃႈ ၸွႆႈဢဝ်ႁဝ်းဢွၵ်ႇၽွင်ႈလူး ၼႆဝႃႈ။ မၼ်းလႆဝႆႉၼႂ်းမႄႈၼမ်ႉလူင်ၵႃႈႁဝ်းဝႃႈ၊ ပေႃးဝႃႈမႃးၸမ်ၽင်ႇၼႆႉ ၶဝ်တေဢွၵ်ႇလႆႈႁင်းၵူၺ်းၼၼ်ႉၵေႃႈ မၼ်းၸၢင်ႈဢွၵ်ႇလႆႈၼၼ်ႉၼႃႇ၊ ပေႃးၼမ်ႉႁႅင်းၼမ်ႉယႂ်ႇမႃး မၼ်းၸၢင်ႈၸွႆႈတူဝ်ၸဝ်ႈၵဝ်ႇလႆႈၼၼ်ႉၼႃႇ၊ ၵွပ်ႈပိူဝ်ႈမၼ်းႁႅင်းၼႃႇၵႃႈႁဝ်းဝႃႈ။ ၵမ်းၼႆႉ ၸဝ်ႈရသေႉၼၼ်ႉ သမ်ႉယိၼ်းဝႃႈၼႆ သမ်ႉလႆႈယိၼ်းဝႃႈ ဢႃးလူဝ်း ၵဝ်လႆႈယိၼ်းယဝ်ႉ ပေႃးၵဝ်ဢမ်ႇၸွႆႈ ၵဝ်သမ်ႉဢမ်ႇလႆႈ ၼႆဝႃႈ။ ၵႃႈတေလႆႈၸွႆႈၵဝ်ၼႆ ၼႆဝႃႈ။ ၸဝ်ႈရသေႉၼႆႉၵေႃႈ သမ်ႉ ၼမ်ႉၵတ်ႉမၼ်းၼႆႉ ၶႅမ်ႉၼႃႇ ႁႅင်းမၼ်းၵေႃႈ ၶႅမ်ႉၼႃႇဝႃႈ။ ပေႃးတၢၼ်ႇၸၢင်ႉ 10 တူဝ်ဝႃႈ တၢင်းႁႅင်းမၼ်းၼႃႇ။ ပေႃးပဵၼ်ၼၼ်ၼႆၵေႃႈ မၼ်းၵေႃႈဢဝ်ထွတ်ႇၶူဝ်းမၼ်းၼႆႉၵေႃႈ ပဵၼ်တူၵ်းၼမ်ႉၵႂႃႇ လုၺ်းၵႂႃႇၼႆၵေႃႈ ဢဝ်တုမ်မႆႉၼၼ်ႉဢွၵ်ႇမႃး။ ပေႃးဢဝ်တုမ်မႆႉဢွၵ်ႇမႃးယဝ်ႉၼႆ မၼ်းၵေႃႈသမ်ႉႁၼ်ငူးဝႆႉ ၼူဝႆႉ ငူးတူဝ်ၼိုင်ႈ ငူးတူဝ်ၼိုင်ႈ ၼူၵ်ႉၶဵဝ်တူဝ်ၼိုင်ႈ ယဝ်ႉၵေႃႈ မီးၵူၼ်းၵေႃႉၼိုင်ႈ မၼ်းၵေႃႈဢမ်ႇႁူႉဝႃႈပဵၼ်လုၵ်ႈၽႂ်ၼင်ႇၵဝ်ႇ။ ၵေႃႈလႄႈ ပေႃးဢွၵ်ႇမႃးယဝ်ႉၼႆၵေႃႈ မၼ်းၸင်ႇလႆႈမႃးသုမ်ၾႆးလႄႈ မၼ်းတူၺ်းလႄႈ မၼ်းတူၺ်းၵူၼ်းၼႆႉ မၼ်းၵေႃႈဢမ်ႇပေႃးႁိူဝ်ႉႁိုဝ်ၵႃႈ မၼ်းၵေႃႈဢမ်ႇပႆႇၸွႆႈၵူၼ်းတႄႉတႄႉ မိူၼ်ၼင်ႇဢဝ်ဢွၵ်ႇမႃးၽင်ဢဝ်ၼႆၵေႃႈ မၼ်းဢမ်ႇပႆႇလုမ်းလႃးထိုင်ၵူၼ်းတိူဝ်ႉ။ မၼ်းသမ်ႉႁၼ်တူဝ်သတ်းၶဝ်ၼၼ်ႉ ဝႃႈငူးၼႆႉ ဝႃႈၼူၵ်ႉၶဵဝ်ၼႆႉ ဝႃႈၼူၼႆႉ ၶဝ်ပဵၼ်သတ်းတဝႃႇ ၶဝ်ဢမ်ႇၸၢင်ႈၸွႆႈတူဝ်ၸဝ်ႈၵဝ်ႇတႄႉတႄႉၼေႃႈ။ မၼ်းၸင်ႇလႆႈမႃးသုမ်ၾႆးလႄႈ ဢဝ်ၶဝ်ၸိူဝ်းၼႆႉမႃးဢွမ်။ ဝၢႆးၼၼ်ႉမႃးၼႆႉ မၼ်းၸင်ႇလႆႈဢဝ် ဢၼ်ၵေႃႉပဵၼ်လုၵ်ႈၶုၼ်ႁေႃၶမ်းၼၼ်ႉ မႃးလုမ်းလႃးၼႆႉ မႃးတူၺ်းထိုင်ဝႃႈ ၵွႆႈဢဝ်မၼ်းမႃးသုမ်ဝႆႉလႄႈ ႁွင်ႉမၼ်းမႃး ဢွမ်ၾႆးဢွမ်သင် မႃးလုမ်းလႃးမၼ်းၵမ်းလိုၼ်းသုတ်းဝႃႈ။ ၵမ်းၼႆႉ မၼ်းသမ်ႉဝႆႉၶဵၼ်ၶွင်ၸဝ်ႈရသေႉၼၼ်ႉဝႃႈ၊ ဝႆႉၶဵၼ်ၸိုဝ်ႈ ဢလူဝ်း ၵဝ်ၼႆႉပဵၼ်ထိုင်လုၵ်ႈၶုၼ်ႁေႃၶမ်းတင်းၵေႃႉၼႆႉ ၼႆဝႃႈ။ ၵဝ်ၼႆႉပဵၼ်ၵူၼ်းၼႃႇ ၼႆႉၵဝ်ပဵၼ်လုၵ်ႈၶုၼ်ႁေႃၶမ်း မၼ်းပဵၼ်မႃႇၼၼၼ်ႉၼႃႇ။ ဢူဝ်း ၸဝ်ႈယသေႉၼႆႉ ၸဝ်ႈယသေႉၸႂ်ၵူတ်ႉၼႆဝႃႇ။ တွၼ်ႈၼင်ႇပိူၼ်ႈၸွႆႈမၼ်းၼၼ်ႉ မၼ်းယင်းဝႃႈပိူၼ်ႈၸႂ်ၵူတ်ႉဝႃႇ။ ၵွပ်ႈပိူဝ်ႈလုမ်းလႃးမၼ်းဢွၼ်တၢင်းၼႆႉ ၵႂႃႇလုမ်းလႃးငူး လုမ်းလႃးၼူ လုမ်းလႃးၼူၵ်ႉၵႅဝ်ႈ ၼူၵ်ႉဢွၼ်တၢင်းၼၼ်ႉၼႃႇ၊ လုမ်းလႃးမၼ်းတၢင်းလင်ၼၼ်ႉၼႃႇ၊ ဝႆႉၵႃႈၶၼ်မၼ်းတၢမ်ႇၼႃႇၼႆဝႃႇ။ တႄႉမၼ်းဝူၼ်ႉၼႂ်းၸႂ်မၼ်းၵႂႃႇဝႃႈ ဝၼ်းၼိုင်ႈၸဝ်ႉၸဝ်ႉမႃးၼႆႉ မိူဝ်းလီႁူႉၵႂႃႇၼႆဝႃႇ။ ပေႃးမိူဝ်းၵႂႃႇႁွတ်ႈထိုင်မိူင်းၵဝ်တႄႉ ပေႃးၵဝ်လႆႈပဵၼ်ၶုၼ်မိူင်း ၶုၼ်ႁေႃၶမ်းမႃးတႄႉၼႆႉ ၵဝ်တေဢဝ် မၼ်းဝႆႉၸႂ်ၶဵၼ်ဝႃႈတေဢဝ်ၸဝ်ႈယသေႉၼႆႉတၢႆဝႃႇ။ တင်ႈဝႆႉၸႂ်မၼ်းၼႃႇ တၢၼ်ႇၼၼ်ႉဝႃႇ ငၢႆႈငၢႆႈ။ တွၼ်ႈၼင်ႇပိူၼ်ႈလုမ်းလႃးမၼ်းၵွၼ်ႇၼႆႉ ပိူၼ်ႈလႆႈတူၺ်းထိုင်မၼ်းၵွၼ်ႇ။ တၢင်းၼႆႉ ထိုင်တီႈယဝ်ႉမႃး ၶဝ်ၵေႃႈမီးဝႃႇမီးႁႅင်းမႃးယဝ်ႉၼႆႉ ၸင်ႇလႆႈမီးငူးတူဝ်ၼိုင်ႈဝႃႇ။ ငူးၼႆႉၵေႃႈ ၸၢတ်ႈၵွၼ်ႇဢွၼ်တၢင်းၼႆႉ မၼ်းသမ်ႉပဵၼ်သထေးလူင်ဝႃႇ။ ၵေႃႈၼႆႉ ယူႇယူႇလႄႈ ၼမ်ႉထူမ်ႈမႃးလႄႈ ၼမ်ႉပတ်ႉထူမ်ႈမႃးလႄႈ ၸႂ်မၼ်းသမ်ႉၵႂႃႇတိတ်း ၶူဝ်းၶွင်ဢၼ်မၼ်းမီးဝႆႉ ဢၼ်မၼ်းၽင်ဝႆႉၼၼ်ႉၼႃႇ။ ဢၼ်မၼ်းၽင်ဝႆႉ မီးဝႆႉၵႃႈၼႆႉ မီးဝႆႉယူႇ 40 ၵူၵ်းတေႇဝႃႇ။ ဢၼ်မၼ်းၽင်ဝႆႉၼၼ်ႉ မၼ်းၵေႃႈၸင်ႇတေမႃးလၢတ်ႈ ၸဝ်ႈယသေႉဢိူၺ်း ၼႆဝႃႇ၊ သင်ဝႃႈမႂ်းၶႂ်ႈထူပ်းၵဝ်ၼႆ ၼႆမႂ်းႁွင်ႉၸိုဝ်ႈၵဝ်လႄႈၼႃႇ ၼႆဝႃႇ၊ ႁွင်ႉဝႃႈ ဢၢႆႈငူး ၼႆၵေႃႈလႆႈ ၼႆဝႃႇ။ ၵဝ်တေဢွၵ်ႇမႃးၸူးဝႃႇ၊ ၵဝ်ၼႆႉမီးဢုတ်ႉၸႃႇၶူဝ်းၶွင်ဝႆႉယူႇ မီးယူႇ 40 ၵူၵ်းတေႇ ၼႆဝႃႇ၊ ၵဝ်တေဢဝ်မႃးပၼ်မႂ်း ၵွပ်ႈပိူဝ်ႈမႂ်းလႆႈၸွႆႈဢသၢၵ်ႈၵဝ်ဝႆႉလႄႈ ပေႃးမႂ်းလူဝ်ႇမႃးမိူဝ်ႈလႂ်ၵေႃႈ ႁွင်ႉၵဝ်ၼႃႈ ၵဝ်တေမႃးႁႃမႂ်း ၼႆဝႃႇ။ ယူႇတီႈၼႆႈတီႈၼႆႈ တေဝႃႈၸိူင်ႉၼၼ်ၵႃႈ ယူႇၽင်ႇၼမ်ႉတီႈၼၼ်ႈတီႈၼႆႈၼႆ တေဝႃႈၸိူင်ႉၼၼ်ၵႃႈ။ ၵေႃႈၼႆ ၼူသမ်ႉဢမ်ႇၸွမ်းၼင်ႇၵဝ်ႇဝႃႇ။ ၼူၼႆႉၵေႃႈ ပဵၼ်ၼၼ်ၼင်ႇၵဝ်ႇဝႃႇ၊ မၼ်းၵေႃႈပဵၼ်သထေးၼင်ႇၵဝ်ႇဝႃႇ။ မိူဝ်ႈၼမ်ႉထူမ်ႈႁႅင်းၼႆႉ ၸႂ်မၼ်းသမ်ႉၵႂႃႇတိတ်းဢုတ်ႉၸႃႇၶူဝ်းၶွင်ငိုၼ်းၶမ်းၼႃႇၼႆ သမ်ႉၵႂႃႇတၢႆပဵၼ်ၼူ ၵႂႃႇပႂ်ႉငိုၼ်းၶမ်းၼၼ်ႉဝႃႇ တူၺ်းလူး။ ၵေႃႈၼႆ ၼမ်ႉသမ်ႉထူမ်ႈပႆလႄႈ ဢဝ်မၼ်းလႆမႃးၼၼ်ႉၼႃႇ ၵႂႃႇပႂ်ႉဢုတ်ႉၸႃႇ။ မၼ်းၵေႃႈသမ်ႉဝႃႈ ၵဝ်ၼႆႉ ဢွၼ်တၢင်းၵဝ်ပဵၼ်သထေး ၼႆဝႃႇ။ ပိူဝ်ႈၵၢင်မိူဝ်ႈလဵဝ်တႄႉ ၵဝ်တၢႆပဵၼ်ၼူလႄႈ ၵဝ်မႃးပႂ်ႉဢုတ်ႉၸႃႇၶူဝ်းၶွင်ငိုၼ်းၶမ်းဝႆႉ မီးယူႇ 30 ၵူၵ်းတေႇဝႃႇ။ သင်ဝႃႈမႂ်းလူဝ်ႇငိုၼ်းၶမ်းၼႆၵေႃႈ ႁွင်ႉၵဝ်ၼႃႈ ၼႆဝႃႇ။ ႁွင်ႉၸိုဝ်ႈဝႃႈ ဢၢႆႈၼူၼႆ ၵဝ်တေဢွၵ်ႇမႃး ၼႆဝႃႇ။ ၵဝ်တေဢဝ်မႃးပၼ် ၼႆဝႃႇ။ ၵဝ်ၽင်ဝႆႉယူႇၼႆ ၵဝ်တေမွၵ်ႇ ၼႆဝႃႇ။ ၵေႃႈၼႆ သၢမ်မႃး ၼူၵ်ႉၶဵဝ်ၼႆႉႁမ်ႉ ၵဝ်ၼႆႉ မီးလုၵ်ႈၼွင်ႉတပႄးၼမ်ၼႃႇ တီႈပႃႇႁိမဝုၼ်ႇတႃႇၼၼ်ႉ ၶဝ်ႈသႃႇလီႇၼႆႉၼႃႇ ၶဝ်ႈသႃႇလီႇၼႆႉၼႃႇ မၼ်းတေပဵၼ်ၶဝ်ႈတီႈဢၼ်ၶႅမ်ႉမူတ်းဝႃႈ ၶဝ်ႈၼႂ်းထိူၼ်ႇၼႂ်းပႃႇ မၼ်းမီးၼမ်ၼႃႇဝႃႈ။ သင်ဝႃႈၸဝ်ႈ ၶႂ်ႈလႆႈၼႆတႄႉၵေႃႈ တေႁွင်ႉဢဝ်တပႄး ၵၢပ်ႈမႃးပၼ်ဝႃႈ။ ၼႂ်းမိူင်းၵူၼ်းၼႆႉ ဢမ်ႇမီးၼႆဝႃႈ၊ မီးတီႈပႃႇႁိမဝုၼ်ႇတႃႇဝႆႉဝႃႈ။ ၶဝ်ႈဢၼ်ၶႅမ်ႉ ဢၼ်သႃႇလီႇ ဢၼ်ဝႃႈၼၼ်ႉ ၶဝ်ႈသႃႇလီႇ ဢၼ်ၶႅမ်ႉ ဢၼ်လီၵိၼ် လီဝၢၼ် တေဢဝ်မႃးပၼ်ၼႆဝႃႈ။ ၵေႃႈၼႆၵေႃႈ ပဵၼ်လုၵ်ႈ ၸၢႆးၶုၼ်ႁေႃၶမ်းၼၼ်ႉ မၼ်းၵေႃႈသမ်ႉၸွမ်းၼင်ႇၵဝ်ႇဝႃႈ သေတီႈတူဝ်ထိူၼ်ႇတူဝ်သတ်းၼႆႉ မၼ်းယင်းႁူႉၵုမ်ႇၵျေးၸူးၼၼ်ႉၼႃႇ။ ပေႃးမၼ်းတေဢမ်ႇဝႃႈသင်လႃးလႃးၼႆၵေႃႈ မၼ်းတေဢမ်ႇၶႅမ်ႉမၼ်းၵႃႈ၊ မၼ်းတေဝႃႈပိၼ်ႈၽူၼ်ၼင်ႇၵဝ်ႇ၊ မၼ်းဝႃႈတေဝႃႈၸႂ်မၼ်းပႃးၼၼ်ႉၼႃႇ။ ၵဝ်ၼႆႉပဵၼ်လုၵ်ႈပၢင်သႃး ၵဝ်ၼႆႉပဵၼ်လုၵ်ႈၸၢႆးၶုၼ်ႁေႃၶမ်းဢဝ်ၼႆ ၼႆဝႃႈ။ ဝၼ်းၼိုင်ႈ ၸဝ်ႉၸဝ်ႉမႃး ၼႆဝႃႈ၊ ပေႃးၵဝ်လႆႈပဵၼ်ၶုၼ်မႃး ၼႆဝႃႈ၊ သင်ဝႃႈမိူဝ်းလႆႈမႃးႁွတ်ႈတီႈမိူင်းၵဝ်ၼႆၵေႃႈ ၶႅၼ်းတေႃႈမႃးၼႃႈ ၼႆဝႃႈ။ ၵဝ်တေႁပ်ႉတွၼ်ႈမိူဝ်း ဢၼ်ထုၵ်ႇလီပၼ်ဢၼ်လႂ်ၵေႃႈ တေပၼ်ယူႇ တေႁႂ်ႈပၼ်တဵမ်တဵမ်ထူၼ်ႈထူၼ်ႈၼႆဝႃႈ။ ႁဵတ်းၸိူင်ႉၼၼ်ဝႃႈ။ ပေႃးပဵၼ်ၼၼ်ႁိုင် ပဵၼ်ႁိုင်မႃးၵေႃႈ ၸဝ်ႈယသေႉ ၶႂ်ႈၸၢမ်းၸႂ်ၶဝ်ဢႃႈ၊ ၶဝ်တေပဵၼ်ႁိုဝ်ၼႆဝႃႈ၊ ၸွင်ႇၶဝ်တေမိူၼ် မီးၵတိသဵတ်ႈၸႃႇ မိူၼ်ၼင်ႇၶဝ်လၢတ်ႈယူႇႁႃႉၼႆဝႃႈ။ ၵေႃႈၼႆ ပေႃးယူႇ တီႈပဵၼ်တီႈႁိမ်းထိူၼ်ႇႁိမ်းလွႆတီႈလႂ်ၵေႃႈဢမ်ႇႁူႉ၊ ႁွင်ႉဝႃႈ ဢၢႆႈငူးဢိူၺ်း ၼႆဝႃႈ။ ပေႃးၸိူင်ႉၼၼ်ၵေႃႈ ငူးၼႆႉဢွၵ်ႇမႃးဝႃႈ။ ပေႃးငူးဢွၵ်ႇမႃးၵေႃႈ ဢေႃႈ ပဵၼ်ႁိုဝ်လႃႇ ၸဝ်ႈယသေႉႁဝ်း လူဝ်ႇတၢင်းသင် လူဝ်ႇငိုၼ်းလူဝ်ႇၶမ်းမႃးၼႆဝႃႈ၊ တီႈၶႂ်ႈလႆႈၼႆႉ ၼႆႉတေဢဝ်တီႈၼႆႈပၼ်။ ပႆႇလူဝ်ႇတိူဝ်ႉ ၵဝ်ႁွင်ႉတူၺ်း၊ ပေႃးၵဝ်လူဝ်ႇမႃးမိူဝ်ႈလႂ် ၵဝ်တေႁွင်ႉၼႃႈၼႆ။ ၵေႃႈၼႆ ႁွင်ႉဢၢႆႈၼူၼႆၵေႃႈ ၼူဢွၵ်ႇမႃးတႄႉဝႃႈၼႆ။ ၼူၵေႃႈဝႃႈ ပဵၼ်ႁိုဝ် ၸဝ်ႈယသေႉ မီးလွင်ႈတၢင်းယၢပ်ႇၽိုတ်ႇသင်ၼႆဝႃႈ။ မီးလွင်ႈတၢင်းယၢပ်ႇၽိုတ်ႇသင် တေဢဝ်ဢႃႈ ငိုၼ်းၼႆႉ ပႆႇလူဝ်ႇတိူဝ်ႉ၊ ပေႃးၵဝ်လူဝ်ႇမႃး ၵဝ်ၵေႃႈမွၵ်ႇၼႆဝႃႈ။ ၵေႃႈၼႆ ႁွင်ႉၼူၵ်ႉၶဵဝ်ၼႆ ၼူၵ်ႉၶဵဝ်ဝိၼ်မႃးၼင်ႇၵဝ်ႇဢႃႈ။ ၼူၵ်ႉၶဵဝ်ၼၼ်ႉၵေႃႈ ဝိၼ်မႃးၼႆ ပဵၼ်ႁိုဝ် ၸဝ်ႈယသေႉ လူဝ်ႇသင်ၼႆဝႃႈ။ ပႆႇလူဝ်ႇတိူဝ်ႉ၊ ပေႃးၵဝ်လူဝ်ႇမႃးလႄႈ မိူဝ်ႈလႂ်ၵေႃႈလၢတ်ႈၵႂႃႇ။ မၼ်းႁူႉဝႃႈ တူဝ်သတ်းတူဝ်ထိူၼ်ႇၼႆႉ မီးၵုင်ႇၵျေးၸူးတႄႉၼႆဝႃႈ၊ ႁွင်ႉၶဝ်မိူဝ်ႈလႂ်ၵေႃႈလႆႈတႄႉ၊ ၶဝ်ၼႆႉ ဢမ်ႇသေၵတိသဵတ်ႈၸႃႇ။ ၵေႃႈၼႆ ယူႇယူႇ ဢလိူၵ်ႈလႄႈႁမ်ႉ မၼ်းၼႆႉ လႆႈၶိုၼ်ႈတႅၼ်းပေႃႈမၼ်းၼၼ်ႉ သမ်ႉလႆႈပဵၼ်ၶုၼ်ဝႃႈ။ လုၵ်ႈၸၢႆးၶုၼ်ႁေႃၶမ်းၼၼ်ႉ လႆႈၶိုၼ်ႈပဵၼ်ၶုၼ်တႅၼ်းပေႃႈမၼ်းဝႃႈ ၵမ်းၼႆႉ။ ပေႃႈမၼ်း ဢႃႇယုဢသၢၵ်ႈတၢႆၵႂႃႇၵေႃႈ တူၵ်းမၼ်းတႅၼ်းဝႃႈ ပဵၼ်ၶုၼ်မိူင်းဝႃႈ ၵမ်းၼႆႉ။ ၵမ်းၼႆႉ ၸဝ်ႈယသေႉၵေႃႈ ပႆမႃးၸွမ်းဝၢၼ်ႈၸွမ်းမိူင်းၼႆလႄႈ ၶုၼ်မိူင်းတိုၵ်ႉယူႇၼိူဝ်ၸၢင်ႉၼႆ လဵၼ်ႈလဵၼ်ႈၼႂ်းဝၢၼ်ႈၼႂ်းမိူင်းယူႇဝႃႈ။ ၵမ်းၼႆႉ ပေႃးမၼ်းၵႂႃႇႁၼ် တိူဝ်ႉသႂ်ႇၸဝ်ႈယသေႉၼႆႉ မၼ်းဝူၼ်ႉသိုဝ်ႈဢႃႈ ဢလူဝ်း မၼ်းတေမႃးယွၼ်းဢီႈသင်ၼိုင်ႈၸိူဝ်ႉၼိုင်ႈလွင်ႈၼႆႉ ဢၼ်မၼ်းလႆႈၸွႆႈၶဝ်ဝႆႉၼႆႉ မၼ်းတေမႃးယွၼ်းဢဝ်ၼႆႉ မၼ်းတေလႆႈမႃးယွၼ်းဢၼ်တီႈမၼ်းလႆႈၸွႆႈလိူဝ်ၶဝ်ဝႆႉၼႆႉ။ ပေႃးၵဝ်တေပၼ်မၼ်းမႃးၼႆ ၵဝ်တေသေၶူဝ်းသေၶွင်ဢႃႈ ၵဝ်ဢမ်ႇၶႂ်ႈပၼ်ၼႆဝႃႇ။ ဝႃႈၸိူင်ႉၼၼ်ၼႆႉ ဢဝ်လုၵ်ႈၼွင်ႉတပႄးဝႃႈ ၸဝ်ႈယသေႉၼၼ်ႉၼႆႉ ဢဝ်ၵႂႃႇႁႅမ်ပႅတ်ႈၼႆဝႃႇ။ ဢဝ်ၵႂႃႇၶႃႈတၢႆပႅတ်ႈလႄႈ တေၽိင်ႈမၢတ်ႈထူပ်းၵဝ် ဢမ်ႇၶႂ်ႈထူပ်းၼႆဝႃႇ။ မၼ်းၵေႃႈတေၶႂ်ႈၵူဝ်ပိူၼ်ႈႁူႉၼင်ႇၵဝ်ႇဝႃႈ ပိူၼ်ႈၸွႆႈလိူဝ်မၼ်းၼၼ်ႉ ႁဵတ်းၸိူင်ႉၼၼ်ဝႃႇ။ ၵမ်းၼႆႉ ၶဝ်ၵေႃႈၵႂႃႇတီႉယပ်ႉၸဝ်ႈယသေႉလႄႈ မၢတ်ႈလႄႈ တေၵႂႃႇႁႅမ်ပႅတ်ႈဝႃႇ။ ဢဝ်လႄႇဝၢၼ်ႈလႄႇမိူင်းလီလီၵေႃႈ မီးတၢင်းၽိတ်းသင် မီးၵေႃႈဢမ်ႇႁူႉၼႃႇ။ မၼ်းၵေႃႈၸင်ႇတေဝႃႈ ၸင်ႇဝႃႈ ဢေႃႈ တေႃႇၵုမ်ႇၵျေးၸူး ဢၼ်ဝႃႈၼၼ်ႉ ၶျွတ်ႈဢဝ်သတ်ႉတဝႃႇၼႆႉ ယင်းမီးၵုမ်ႇၵျေးၸူးဢႃႈ၊ ၶျွတ်ႈဢဝ်ၵူၼ်းၼႆႉ မီးၵုမ်ႇၵျေးၸူးထႅင်ႈၼၼ်ႉၼႃႇ ၶႂ်ႈဝႃႈၸိူင်ႉၼၼ်။ လႄႈၵေႃႈ ၶျွတ်ႈဢဝ်သတ်ႉတဝႃႇၼႆႉ ယင်းလီလိူဝ်သေ ၶျွတ်ႈဢဝ်ၵူၼ်းၼၼ်ႉၼႃႇ ပိူၼ်ႈၵႆႉဝႃႈတီႈလီလူး။ ပေႃးပိူၼ်ႈႁွင်ႉဝႃႈ ၵႂၢမ်းတၢင်းပေႃးတေႃႇၽူင်းမၼ်းမီးဝႆႉဝႃႈ ပူတ်ႇသတ်းၼႆႉလႆႈဝုၼ်ဝႃႈ ပူတ်ႇၵူၼ်းၼႆႉလႆႈတူတ်ႈၼၼ်ႉၼႃႇ။ ပူတ်ႇသတ်ႉတဝႃႇၼႆႉ ယင်းလႆႈၵုသူဝ်ႇဝႃႈ ဢၼ်ၸွႆႈလိူဝ်ၵူၼ်းၼႆႉ ပဵၼ်ဢပျၢတ်ႈတႄႉဝႃႈ မၼ်းပဵၼ်ၽွၼ်းလီသင်ဝႃႈ ဝႃႈၸိူင်ႉၼႆတိၵ်းတိၵ်းဝႃႈ။ ၵမ်းၼႆႉ ၸင်ႇမီးပိၺ်ႇၺႃႇသီႇၵေႃႉၼိုင်ႈ ၽူႈႁူႉၼႃႈႁၼ်လင်ၵေႃႉၼိုင်ႈလႄႈ ၸိုဝ်ႈၵေႃႈ မၼ်းတေမီးလွင်ႈတၢင်းမၼ်းၼႃႇ ၼႂ်းၸဝ်ႈယသေႉၼၼ်ႉၼႆဝႃႈ။ မၼ်းၵေႃႈၶဝ်ႈၵႂႃႇထၢမ်ဝႃႈ ပဵၼ်ႁိုဝ် ၸဝ်ႈယသေႉ ဝႃႈၸိူင်ႉၼၼ်လႃႇ။ မၼ်းၵေႃႈၶႆႈၼႄဝႃႈ ၵမ်းၼႆႉ ဢေႃႈ မိူဝ်ႈၵဝ်ပဵၼ်ယသေႉ မိူဝ်ႈၼမ်ႉထူမ်ႈၼၼ်ႉ ၶုၼ်ႁေႃၶမ်းၼႆႉ မၼ်းၸႂ်ႈၸူမ်ၼမ်ႉႁႃႉ ၼႆဝႃႈ။ ပိူၼ်ႈၵေႃႈႁူႉလွင်ႈၼၼ်ႉၼႃႇ။ ၸႂ်ႈ ၼႆဝႃႈ။ ပဵၼ်ႁိုဝ်လႃႇ။ ၵဝ်လႆႈၸွႆႈမၼ်းဝႆႉ ၼႆဝႃႈ။ မီးငူးဢေႈ မီးၼူဢေႈ မီးၼူၵ်ႉၶဵဝ်ဢေႈ ၵဝ်ၵေႃႈၸွႆႈ ၵဝ်ၵေႃႈၸွႆႈမၼ်းဝႆႉ ၼႆ ယွၼ်ႉပိူဝ်ႈၼၼ်လႄႈ သတ်ႉတဝႃႇၼႆႉ ၵဝ်ႁွင်ႉမႃးၸူးၵဝ်ၵေႃႈ မၼ်းမႃးၸူးၵဝ်။ ၵူၺ်းၵႃႈ ဢၼ်ၼႆႉ ၶုၼ်ႁေႃၶမ်းၼႆႉ မၼ်းႁၼ်ၵဝ်ၼႆႉ မၼ်းသမ်ႉၸႂ်ႉလုၵ်ႈၼွင်ႉတပႄးမၼ်းၼႆလႄႈ ၶုၼ်သိုၵ်းမၼ်းမႃးယၢပ်ႇဢဝ်တီႈၶႃႈၵဝ်ႁႅမ်ၼႆႉ ၵွပ်ႈပိူဝ်ႈၼၼ်ၼႃႇ ၵဝ်ၸင်ႇလႆႈလၢတ်ႈဝႃႈ ၸွႆႈသတ်ႉတဝႃႇၼႆႉ ယင်းလႆႈၵုသူဝ်ႇ၊ ၸွႆႈၵူၼ်းၼႆႉ မၼ်းပဵၼ်ဢပျၢတ်ႈတၢင်းၽိတ်းၵူၺ်း။ မၼ်းသမ်ႉၶႆႈၼႄပိၺ်ႇၺႃႇသီႇၸိူင်ႉၼၼ်ဝႃႈ။ ပေႃးၶႆႈၼႄပိၺ်ႇၺႃႇသီႇယဝ်ႉၼႆၵေႃႈ ပေႃးၶဝ်ႁူႉၵႂႃႇၵေႃႈ ဢွၼ်ၵၼ်ၸူႉတုမ်ၵၼ်ဝႃႈ ပျႃႉသၼ်ႇတႃႉဝႃႈ ႁဵတ်းပၢင်ၵုမ်ၵၼ်ဝႃႈ မၼ်းပျႃႉသၼ်ႇတႃႉ မိူဝ်ႈလဵဝ်ၼၼ်ႉၼႃႇ ႁဵတ်းပၢင်ၵုမ်ၵၼ်ဝႃႈ ဢေႃႈ ၶုၼ်မိူင်းၼႆႉ မိူၵ်ႈၼႃႇ ဢမ်ႇႁူႉၵုမ်ႇၵျေးၸူး တေႃႈၼင်ႇတူဝ်သတ်းၼႆႉ ပိူၼ်ႈယင်းႁူႉၵုမ်ႇၵျေးၸူး ဢၼ်ၼႆႉပဵၼ်ၶုၼ်မိူၵ်ႈ ဢမ်ႇႁူႉၵုမ်ႇၵျေးၸူး ဢၼ်ပိူၼ်ႈၸွႆႈလိူဝ်ဢသၢၵ်ႈမၼ်းၸဝ်ႈ ပေႃးလႆႈမႃးပဵၼ်ၶုၼ်မိူၵ်ႈလဵဝ်ၼႆႉ ဢမ်ႇမီးၵုမ်ႇၵျေးၸူးသင် တႃႇတေမႃးတႅၼ်းဝၢၼ်ႈတႅၼ်းမိူင်းႁဝ်းတႄႉ မၼ်းတေမီးၽွၼ်းလီသင်ဝႃႈ မၼ်းတေဢမ်ႇၸွမ်းတြႃးလႆႈဝႃႈ။ ပေႃးပဵၼ်ၸိူင်ႉၼၼ်ၵေႃႈ ဢွၼ်ၵၼ်ပျႃႉသၼ်ႇတႃႉလႄႈ ၵႂႃႇပေႃႉၵႂႃႇပုပ်ႉၵႂႃႇတီမၼ်းၼႆႉ ပေႃးယွႆႈမူတ်းဝႃႈ ပေႃးတၢႆထၢင်ႇတီႈဝႃႈ ၶုၼ်ႁေႃၶမ်းၼႃႇ။ ပေႃးပဵၼ်ၼၼ်ယဝ်ႉၼႆ ၶဝ်ၸင်ႇလႆႈယုၵ်ႉဢဝ်ၸဝ်ႈယသေႉၼႆႉ ၶိုၼ်ႈပဵၼ်ၶုၼ်ႁေႃၶမ်းၶဝ်ဝႃႈ။ ပေႃးယုၵ်ႉဢဝ်ၸဝ်ႈယသေႉၼၼ်ႉ ၶိုၼ်ႈပဵၼ်ၶုၼ်ႁေႃၶမ်းၶဝ်ၼႆၵေႃႈ မၼ်းၵေႃႈၸင်ႇလႆႈၸွမ်းတြႃး 10 ပိူင် ဢၼ်မဵဝ်းၶုၼ်ပိူၼ်ႈႁဵတ်းၼၼ်ႉၼႃႇ။ ယဝ်ႉၵေႃႈၸွမ်းဢၵတိ ၼိူဝ်ႁဵတ်းႁၢႆႉပိူၼ်ႈၼၼ်ႉ ၸင်ႇလႆႈၸွမ်းတြႃးၵေႃႈ ယူႇၸွမ်းဝၢႆးသေၼၼ်ႉမႃးၼႆၵေႃႈ ၸင်ႇလႆႈႁွင်ႉဢဝ်ၼူ ႁွင်ႉဢဝ်ငူး ႁွင်ႉဢဝ်ၼူၵ်ႉၶဵဝ်ၼႆႉ မႃးယူႇၸွမ်း မႃးလဵင်ႉလူလုမ်းလႃး။ ငိုၼ်းတီႈဢၼ်လႆႈမႃးၼၼ်ႉၼႆၵေႃႈ ဢဝ်ၶဝ်ႈမႃးၼႆ ႁဵတ်းယူႇၸွမ်း မၢၼ်ႇၸွမ်းတြႃး မၢၼ်ႇၸွမ်းၶုၼ် တီႈဢၼ်ဢုပ်ႉပိူင်ႇ ၼႂ်းတြႃး 10 ပိူင်ၼၼ်ႉ မၼ်းမီးဝႆႉ။ ပေႃးၵၢပ်ႈမိူဝ်ႈလဵဝ်ၼႆႉ ပေႃးၶုၼ်ပိူၼ်ႈႁဵတ်းၸွမ်းၼႆၵေႃႈ လီၼင်ႇၵဝ်ႇ မၼ်းမီးဢႃႈ ၶုၼ်ဢၼ်တေႁဵတ်းၸွမ်းတြႃး 10 ပိူင်လႆႈၼၼ်ႉ ၵၢပ်ႈမိူဝ်ႈလဵဝ်ၼၼ်ႉ ၽႂ်ႁဵတ်းၵေႃႈ ၽႂ်ပဵၼ်ၶုၼ်ၵေႃႈ မၼ်းၵေႃႈဢဝ် မၼ်းၵေႃႈၵိၼ် ႁင်းၽႂ်ႁင်းမၼ်းၸိူင်ႉၼၼ်ၼႃႇ။ မၼ်းဢမ်ႇဝူၼ်ႉတႃႇၵူၼ်းတင်းၼမ်ဢႃႈ မၼ်းပဵၼ်ၸိူင်ႉၼႆ မၼ်းပဵၼ်ၵၢပ်ႈမၼ်းၼႃႇလူး။ ၵွပ်ႈပိူဝ်ႈၼၼ်ၼႃႇ တေႇဝတၢတ်ႈၼႆႉ မၼ်းဢမ်ႇၸႂ်ႈဝႃႈ မိူဝ်ႈလဵဝ်ၵူၺ်း မိူဝ်ႈၸၢတ်ႈလင်ပၢၼ်ၵွၼ်ႇၼႆႉ မၼ်းၵေႃႈယၢမ်ႈႁဵတ်းဢၢင်ႈဢဝ်ၵဝ်တၢႆၼင်ႇၵဝ်ႇ ၼႆဝႃႈ။ ယွၼ်ႉပိူဝ်ႈၼၼ်လႄႈ ဢၢင်ႈဢဝ်ပိူၼ်ႈတၢႆ တူဝ်ၸဝ်ႈၵဝ်ႇဢမ်ႇတၢႆၼၼ်ႉၼႃႇ။ ၽြႃးပဵၼ်ၸဝ်ႈ ၸင်ႇလႆႈၶေႃႈၸၢတ်ႈၶိုၼ်းမႃးမူတ်း မိူဝ်ႈၼၼ်ႉ မိူဝ်ႈၵွၼ်ႇပူၼ်ႉမႃးၼၼ်ႉ ၶုၼ်မိူင်းၵေႃႉၼၼ်ႉၼႆႉ မၼ်းဢမ်ႇၸႂ်ႈၽႂ်ဝႃႈ မၼ်းၶိုၼ်းပဵၼ်တေႇဝတၢတ်ႈၵူၺ်းၼႆဝႃႈ။ ၸဝ်ႈယသေႉၵေႃႉၼၼ်ႉၵေႃႈ ဢမ်ႇၸႂ်ႈၽႂ်ၼင်ႇၵဝ်ႇ သမ်ႉၶိုၼ်းပဵၼ်ၽြႃးပဵၼ်ၸဝ်ႈၵူၺ်းၼႆဝႃႈ ပဵၼ်ၵဝ်ၶိုၼ်းၵူၺ်းၼႆဝႃႈ။ ဢၼ်ပဵၼ်ငူးၼၼ်ႉၵေႃႈ သမ်ႉပဵၼ်ၽႂ်ၼင်ႇၵဝ်ႇ သမ်ႉၶိုၼ်ႈမႃးပဵၼ်လုၵ်ႈႁၵ်ႉၵဝ် ၸဝ်ႈသႃႇရိပုတ်ႉတရႃႇဝႃႈ။ ၼူၼၼ်ႉၵေႃႈ မၼ်းဢမ်ႇၸႂ်ႈပဵၼ်ၽႂ်ၼင်ႇၵဝ်ႇ သမ်ႉမႃးၶိုၼ်းပဵၼ်လုၵ်ႈႁၵ်ႉ ၸဝ်ႈမွၵ်ႉၵလၢၼ်ႇဝႃႈ။ ၼူၵ်ႉၶဵဝ်ၼႆႉ သမ်ႉဢမ်ႇၸႂ်ႈပဵၼ်ၽႂ်ၼင်ႇၵဝ်ႇ သမ်ႉမႃးပဵၼ်ၸဝ်ႈဢႃႇၼၼ်ႇတႃႇဝႃႈ။ ဢၼ်ၼႆႉ ယူႇလၢႆလႄႈ လႆႈႁူမ်ႈသၢင်ႈပႃႇရမီႇ ၸွမ်းၽြႃးပဵၼ်ၸဝ်ႈမႃးၼၼ်ႉၼႃႇ ၸဝ်ႈဢႃႇၼၼ်ႇတႃႇၶဝ် ၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇ ယၢၼ်ႇယူႇၽြႃးပဵၼ်ၸဝ်ႈၼၼ်ႉၼႆႉၵေႃႈ သမ်ႉပဵၼ်တေႇဝတၢတ်ႈတိၵ်းတိၵ်း။ ဢၼ်ႁဵတ်းႁၢႆႉ ႁတ်းဢဝ်ဢသၢၵ်ႈ ၽြႃးပဵၼ်ၸဝ်ႈတၢႆၼႆႉ ႁတ်းဢဝ်ၼေႃႇဢလွင်းတၢႆၼႆႉ ပဵၼ်တေႇဝတၢတ်ႈတိၵ်းတိၵ်းၵႂႃႇဢေႃႈ။ လႄႈၵေႃႈ ပိူဝ်ႈၼၼ်လႄႈ လွင်ႈတၢင်းႁဵတ်းမိူၵ်ႈၼၼ်ႉ ၽႂ်ၵေႃႈဢမ်ႇသိုပ်ႇ ၼၼ်ႉၵေႃႈဝႃႈ ပေႃးထိုင်ၶိင်ႇၶၢဝ်းယၢမ်းမႃးၼၼ်ႉ ၽူၼ်ဢၵျူဝ်းမၼ်းမႃးၼႆႉ မၼ်းတေဢမ်ႇလွတ်ႈ ၼၼ်ႉၵေႃႈဝႃႈ ဢၵုသူဝ်ႇ တူဝ်ၸဝ်ႈၵဝ်ႇလႆႈႁဵတ်းဝႆႉၼၼ်ႉ ဢမ်ႇႁူႉၵုမ်ႇၵျေးၸူးဢၼ်မၼ်းၼၼ်ႉ ၵမ်းလိုၼ်းသုတ်းမႃးၵေႃႈ ပဵၼ်ၸိူင်ႉၼၼ်ၵႂႃႇ။ ၼႆႉႁဝ်းဝႃႈၼၼ်ႉၼၼ်ႉၵေႃႈဝႃႈ လွင်ႈတၢင်းမိူၵ်ႈ လွင်ႈတၢင်းဢၼ်ဢမ်ႇလီၼၼ်ႉ ႁဵတ်းတီႈလႂ် ယူႇတီႈလႂ် သဝ်းတီႈလႂ်ၵေႃႈ ဢမ်ႇဝႃႈလွင်ႈၽီသၢင်သတ်းၵူၼ်း ၽူႈလီၵူၼ်းမျၢတ်ႈ ပိူၼ်ႈယွင်ႈယေႃးဝႃႈ ပိူၼ်ႈသႄႉၼႄးဝႃႈ လွင်ႈတၢင်းမိူၵ်ႈ လွင်ႈတၢင်းဢမ်ႇလီၼၼ်ႉ လွင်ႈတၢင်းလီၼၼ်ႉ ယူႇတီႈလႂ် သဝ်းတီႈလႂ် ႁဵတ်းတီႈလႂ်ၼႆၵေႃႈ ဢၢႆႁွမ်မၼ်းၼႆႉ ပေႃးၸွတ်ႇၵႂႃႇ ဢၢႆႁွမ်သိၼ်ၼၼ်ႉ ယႃႇပေဝႃႈလွင်ႈတြႃးတိူဝ်ႉ ဢၢႆႁွမ်သိၼ် ဢၢႆႁွမ်တြႃးၼၼ်ႉ ပေႃးၸွတ်ႇတူဝ်ႈၵႂႃႇ ၵမ်ႇၽႃႇဝႃႈ ဢၢႆႁွမ် သၽႃႇႁွမ် တင်းမူတ်းတင်းသဵင်ႈၼႆႉ ဢၢႆမွၵ်ႇႁွမ်ၼၼ်ႉ မၼ်းၶိုတ်း မွၵ်ႇၶဝ်ႈတႅၵ်ႇဝႃႈ တၢင်းထႆးၼႆႉ ႁွင်ႉမွၵ်ႇမလီႇၼၼ်ႉၼႃႇ မွၵ်ႇတေႇဝႃႇၼႆႉၵေႃႈဝႃႈ တၢင်းတႆးႁဝ်း မွၵ်ႇတေႇဝႃႇ တၢင်းမၢၼ်ႈၼႆႉ ပိူၼ်ႈႁွင်ႉမွၵ်ႇတေႇဝႃႇ မၼ်းႁွမ်ၼႃႇၼႃႇ မွၵ်ႇမလီႇ ဢၼ်မၼ်းႁဵတ်းလႆႈ လႆႈဢဝ်ၵႆႉဝႆႈၽြႃးၼၼ်ႉ မၼ်းႁွမ်ၼႃႇလူး။ ဢၢႆႁွမ်မွၵ်ႇၼၼ်ႉၼႆဝႃႈ မၼ်းႁွမ်ၵေႃႈ မၼ်းႁွမ်ယွၼ်ႉလူမ်းၵူၺ်းဝႃႈ လူမ်းထွင်ႈၵႂႃႇၵေႃႈ ၵေႃႈ ၵေႃႈႁွမ်ၵႃႈၼၼ်ႉၵူၺ်း မၼ်းႁွမ်တေႃႇၸူဝ်ႈ ႁွတ်ႈၵႂႃႇထိုင်မိူင်းၽီမိူင်းသၢင် မၼ်းႁွမ်ၵႆလႆႈဝႃႈ ႁွမ်တႄႉမၼ်းႁွမ် မၼ်းႁွမ်ပဵၼ်တီႈၵူၺ်းဝႃႈ ၵႅၼ်ႇသပႃႉ ၵႅၼ်ႇတင်းမူတ်းတင်းသဵင်ႈၼၼ်ႉ မၼ်းၶိုတ်းၵႅၼ်ႇၸၼ်လႅင်းဝႃႈ မႆႉၸၼ် မႆႉၼၢမ်ႇသႃႇလႅင်ဝႃႈ မၼ်းႁွင်ႉ ၼၢမ်ႇသႃႇၽိူၵ်ႇ တီႈႁဝ်းယၢမ်ႈႁၼ်ယူႇ ၵႂၢမ်းမၢၼ်ႈမၼ်းႁွင်ႉဝႃႈ ၼၼ်ႇတၽိဝ်ႇ ၼၢမ်ႇသႃႇၽိူၵ်ႇၼၼ်ႉ ပေႃးပိူၼ်ႈမႃးသူၺ်း မၼ်းႁွမ်ၼႃႇလူး ၼၢမ်ႇသႃႇၽိူၵ်ႇၵေႃႈ ၵူၺ်းၵႃႈ ဢမ်ႇၶိုတ်းၼၢမ်ႇသႃႇလႅင်ဝႃႈ ၵႅၼ်ႇၸၼ်ဢၼ်ႁွမ်လိူဝ်ပိူၼ်ႈၼႂ်း တင်းမူတ်းတင်းသဵင်ႈၼႆႉ ၼႂ်းလုမ်ႈၾႃႉၼႆႉ ဢမ်ႇၶိုတ်းၵႅၼ်ႇၸၼ်လႅင်ဢၼ်ၼၼ်ႉ။ ၵႅၼ်ႇၸၼ်လႅင်ၼႆႉ မၼ်းႁွမ်ၼႃႇဝႃႈ ၼၢမ်ႇသႃႇလႅင်ၼႆႉ မၼ်းမီးၼႂ်းမိူင်းၵူၼ်းၼႃႇ မၼ်းလုၵ်ႉတီႈမိူင်းပႃႇႁိမဝုၼ်ႇတႃႇမႃး။ မၼ်းမီးဢၼ် မီးဝႆႉၼႂ်းပႃႇႁိမဝုၼ်ႇတႃႇ။ တႃယူဝ်းယူဝ်း ႁဝ်းဢမ်ႇႁၼ်လႆႈ ပႃႇႁိမဝုၼ်ႇတႃႇၼၼ်ႉ။ ပေႃးဢမ်ႇၸႂ်ႈပဵၼ်တႃဢၽိၺ်ႇၺႃႇ တႃၸဝ်ႈရႁၼ်းတႃႇ ဢၼ်လႆႈဢၽိၺ်ႇၺႃႇၸိူဝ်းၼၼ်ႉ ဢၼ်လႆႈသၢၼ်ႇသမႃႇဝႃႈၸိူဝ်းၼၼ်ႉၼႆႉ ဢၼ်ၸဝ်ႈရသေႉပိူၼ်ႈလႆႈသၢၼ်ႇမိၼ်လႆႈၼၼ်ႉ ဢမ်ႇမီးၽႂ်ႁၼ်လႆႈ။ မၼ်းမီးဢၼ်သိူင်ႇလပ်ႉဝႆႉ ပႃႇႁိမဝုၼ်ႇတႃႇ ဝႃႈၼၼ်ႉ မၼ်းယူႇၼႂ်းတိၼ်လွႆႁိၼ်သဝ်မိူင်းၼႃႇ။ တွၼ်ႈၼင်ႇႁိၼ်လွႆသဝ်မိူင်း ႁဝ်းယင်းဢမ်ႇႁၼ်လႆႈဢႃႈ။ ဢၼ်ႁဝ်းႁၼ်ယူႇၸိူဝ်းၼႆႉ မၼ်းပဵၼ်ဢၼ်ထၢမ်းတႃၵူၺ်း၊ ဢၼ်တႄႉတႄႉမၼ်းၼႆႉ မၼ်းသုင်တႄႉတႄႉၼၼ်ႉၼႃႇ။ ၼႆႉၵေႃႈ ပိူဝ်ႈဝႃႈ ၶုၼ်သဵတ်ႈၸႃးၶဝ်ၼႆႉ မၼ်းယူႇၼႂ်းပၢႆၶဝ် ႁိၼ်လွႆသဝ်မိူင်းၼၼ်ႉၼႃႇ ႁေႃၶဝ်ၼၼ်ႉ။ ဢၼ်ယူႇၵၢင်မၼ်းၼၼ်ႉ ပဵၼ်ၶုၼ်ၽီသီႇၸဝ်ႈၼႃႇ။ လႄႈၵေႃႈ ပိူဝ်ႈၼၼ် ဢၢႆသိၼ်ၼၼ်ႉဝႃႈၼႆႉ ႁွတ်ႈၸွတ်ႇထိုင်မိူင်းၽီဝႃႈ ၶုၼ်သဵတ်ႈၸႃးယင်းယူႇလႆႈဝႃႈ ဢၢႆသိၼ်ၵူၼ်း ပေႃးၵူၼ်းမီးသိၼ်ၼႆႉ ပေႃးၵၢင်ၼႂ်ၸဝ်ႉမႃး လုၵ်ႉၸဝ်ႉၸဝ်ႉ ပေႃးတိုၼ်ႇမႃးၵေႃႈ ဝႆႈၵႂႃႇ ၵူႈတီႈၵူႈတၢင်း ပေႃးဝႆႈၵေႃႈ ဝႆႈၵႂႃႇၼႂ်းလူၵ်ႈၵမ်ႇၽႃႇဝႃႈ ဝႆႈမႃးတီႈဢၼ် ၼႂ်းလူၵ်ႈႁဝ်းယူႇမိူဝ်ႈလဵဝ်ၼႆႉဝႃႈ ၼႂ်းၵုၼ်တီႈႁဝ်းယူႇမိူဝ်ႈလဵဝ်ၼႆႉ ၶဝ်ၸင်ႇလႆႈဝႃႈ လူဝ်ႇ ၸဝ်ႈဝႆႈဢၼ်သုင်တႄႉၵေႃႈ ၸႂ်ႈၼင်ႇၵဝ်ႇ။ ဢၼ်ပိူၼ်ႈမျၢတ်ႈလႄႈ ႁဝ်းၵေႃႈမီးႁူႉယူႇ။ ၵူၺ်းၵႃႈ တီႈဢၼ်ၸဝ်ႈႁဝ်းဝႆႈၵႂႃႇၼႂ်းမိူင်းၵူၼ်းၼၼ်ႉၼႃႇ ၸဝ်ႈႁဝ်းပဵၼ်ထိုင်ၸွမ်ၽီ ပဵၼ်ထိုင်ၶုၼ်ၽီၼႆႉ မျၢတ်ႈလိူဝ်သေၼၼ်ႉယဝ်ႉၼႆ သမ်ႉၵႂႃႇဝႆႈသင်ၵူၼ်းၼၼ်ႉ ဝႃႈၼၼ်ၼႆဝႃႈ။ ၸွင်ႇၶဝ်မျၢတ်ႈလိူဝ်ၸဝ်ႈႁဝ်းၵေႃႈ ဢမ်ႇၸႂ်ႈၼႆဝႃႈ။ ၵဝ်ဢမ်ႇၸႂ်ႈဝႆႈ ၵဝ်ဝႆႈၵူၼ်းမီးသိၼ်ဢေႃႈဝႃႈ။ ၵဝ်ဝႆႈၵူၼ်းမီးသိၼ်မီးထမ်းဢေႃႈၼႆဝႃႈ။ သိၼ်ထမ်းၼႆႉ ႁွတ်ႈၸွတ်ႇထိုင်မိူင်းၽီဝႃႈ။ ဢၢႆႁွမ်သိၼ်ၼႃႇ ဢၢႆႁွမ်တြႃးၼႃႇ။ ၶဝ်ဝႃႈ သိၼ် သီႇလ သမႃႇထိၼႆႉ မၼ်းတေၵႃႈႁိုဝ်လႃႇ။ ၵူၼ်းမီးသိၼ်မီးထမ်း တွၼ်ႈၼၼ်ႉ ၵူၼ်းမီးသမထ မီးၸၢၼ်ႇသမႃႇပတ်ႉၼၼ်ႉ ပေႃးႁဵတ်းႁိုဝ် တီႈပလၢင်ႇ ၶုၼ်သဵတ်ႈၸႃး ပေႃးသၼ်ႇၼၼ်ႉၼႃႇ မၼ်းယၢမ်ႈမီးဝႃႈ ႁဝ်းၵႆႉႁေႃး မၼ်းပဵၼ်ၸဝ်ႈရသေႉၼၼ်ႉ။ ၵေႃႈၼႂ်းၶုၼ်ၽီသဵတ်ႈၸႃးၼႆႉဝႃႈ ပေႃးၵူဝ်မႃးႁိမ်ၼၼ်ႉၼႃႇ ပေႃးၵူဝ်မႃးႁိမ်ၵေႃႈ ၽၢၼ်ႇသင်ႇႁႂ်ႈၵူၼ်းယိင်းမႃးယႃႉ ပေႃးႁဵတ်းမႃးယႃႉယဝ်ႉၼႆၵေႃႈ သိၼ်ၸဝ်ႈရသေႉလူႉတႄႉ။ ၵူၺ်းၵႃႈ လူႉသေတႃႉၼႆၵေႃႈ ပေႃႈမၼ်းသမ်ႉသွၼ်ဝႆႉၼၼ်ႉၼႃႇ မၼ်းၸင်ႇလႆႈၶုၵ်းၸႂ်လႆႈ လႆႈၸၢင်ႈတိုဝ်းၵမ်ၸၢၼ်ႇသမႃႇပတ်ႉၶိုၼ်းၼႆလႄႈ သမ်ႉၶိုၼ်းပဵၼ် လႆႈၸၢၼ်ႇသမႃႇပတ်ႉၶိုၼ်းၼၼ်ႉ။ ဢၼ်ၼႆႉ မၼ်းၵပ်းၵၢႆႇလူၺ်ႈလွင်ႈ ၸဝ်ႈရႁၢၼ်းၼၼ်ႉ ၶႂ်ႈထၢၵ်ႈၼၼ်ႉၼႃႇ။ မၼ်းမီးလၢႆၸဝ်ႈဢႃႈ မၼ်းၶႂ်ႈထၢၵ်ႈၼၼ်ႉလႄႈ မိူဝ်ႈၸၢတ်ႈလင်ပၢၼ်ၵွၼ်ႇ ၶႂ်ႈထၢၵ်ႈယွၼ်ႉသင် ၶႂ်ႈထၢၵ်ႈယွၼ်ႉၼၢင်းယိင်းဝႃႈ ၶႂ်ႈထၢၵ်ႈယွၼ်ႉၵူၼ်းယိင်းၵေႃႉၼႆႉ ၶႂ်ႈထၢၵ်ႈယွၼ်ႉမေးၵဝ်ႇၼႆၵေႃႈမီး။ ၶႂ်ႈထၢတ်ႈ မၢင်ပွၵ်ႈ ပိူၼ်ႈတိုၵ်ႉဢဝ်ၵၼ်မႂ်ႇမႂ်ႇ။ ၵေႃႈၼႆ ပေႃးဝၢႆးသေလႆႈမႃးထွမ်ႇတြႃးၽြႃးပဵၼ်ၸဝ်ႈ သတ်ႉထႃးၼႃႇ ၶႂ်ႈၶဝ်ႈမႃးၼႂ်းသႃႇသၼႃႇၼႆႉ ပေႃးၶဝ်ႈမႃးၼႃႇ ပေႃးၶဝ်ႈမႃးၼႆႉ မႄႈဢဝ်ယင်းတိုၵ်ႉၸႂ်တီႈလူႇလူႇ ၵႆႉၵႆႉပၢင်းၶဝ်ႈမႃး တုင်းသွမ်းယဝ်ႉၵေႃႈ ၶႂ်ႈယၢဝ်းၼႃႇ ၵေႃႈၼႆ။ ပေႃးယၢဝ်းၼႆၵေႃႈ ၸႂ်ပိူင်ႈယဝ်ႉၼႃႇ၊ ပေႃးၸႂ်ပိူင်ႈယဝ်ႉၼႆၵေႃႈ ၶႂ်ႈထၢတ်ႈဢႃႈ။ မၼ်းပႆႇလႆႈႁူႉၸၵ်းတြႃးၼၼ်ႉလူး။ တွၼ်ႈၼင်ႇၸဝ်ႈဢႃႇၼၼ်ႇတႃႇၼႆႉ ယင်းတွၼ်ႈၼင်ႇပဵၼ်ဢရိယႃႇသေႃးတႃႇပၼ်ႇၼၼ်ႉၼႃႇ ယင်းၺႃးၸၢမ်ႇၵႂႃႇၼင်ႇၵဝ်ႇ ၸဝ်ႈဢႃႇၼၼ်ႇတႃႇၵေႃႈ မၼ်းငၢႆႈငၢႆႈၼင်ႇၵဝ်ႇ။ ပဵၼ်ၸိူင်ႉၼၼ်ဝႃႈ။ ၸင်ႇဝႃႈ ႁဝ်းမႃးၵိူတ်ႇပဵၼ်ၵူၼ်းၼႆႉ မၼ်းၶိုၵ်ႉတွၼ်းလိူဝ်ပိူၼ်ႈၼႃႇ။ ၶႂ်ႈပဵၼ်သင်ၵေႃႈ ႁဝ်းတေလႆႈမႃးႁဵတ်းၼႂ်းမိူင်းၶူင်းၵၢင်ၼႆႉ။ ပေႃးၶႂ်ႈလူင်းၼႆ ၵေႃႈဝႃႈမၼ်းငၢႆႈၼႃႇ၊ မၼ်းလူဝ်ႇသွၼ်ၵေႃႈႁူႉ ႁႂ်ႈႁႂ်ႈႁူႉမၼ်းၼႃႇ။ ပေႃးၶႂ်ႈလူင်းတၢင်းတႂ်ႈၼႆႉ ၵၢၼ်ဢၼ်ႁဵတ်းလွင်ႈတၢင်းဢမ်ႇလီ လွင်ႈတၢင်းမိူၵ်ႈၼႆႉ မႆႈၽႂ်ဢမ်ႇသွၼ်ၵေႃႈ မၼ်းမေႃ။ ဝေႇလႃးၵၢၼ်ႁဵတ်းလွင်ႈတၢင်းလီၼႆႉ ပေႃးႁဝ်းဢမ်ႇၶွင်ႇသႅင်လႅင်းၸႂ်ၼႆႉ ဢၼ်လႂ်လီ ဢၼ်လႂ်ၽိတ်း ဢၼ်လႂ်ထုၵ်ႇၼႆႉ ႁဝ်းဢမ်ႇမေႃ။ မၢင်ပွၵ်ႈႁဝ်းၵေႃႈႁဵတ်းပူၼ်ႉၵႂႃႇၸိူင်ႉၼၼ် ႁဝ်းဢမ်ႇဝႆႉၵႃႈဝႆႉၶၼ်ၼၼ်ႉၼႃႇ။ ပေႃးႁဝ်းဝႆႉၵႃႈဝႆႉၶၼ်ၼႆႉ ဢေႃႈ ၵဝ်ႁဵတ်းယူႇမိူဝ်ႈလဵဝ် မၼ်းပဵၼ်ၵၢၼ်လီလူးၼႆ လူဝ်ႇၶဝ်ႈၸႂ် ဢဝ်ၸွမ်း ၶေႃႈသင်ႇၵႂၢမ်းသွၼ် တီႈပုတ်ႉထၽြႃးပဵၼ်ၸဝ်ႈႁဝ်း လႆႈသင်ႇလႆႈသွၼ်ဝႆႉယဝ်ႉၵေႃႈ ဢၼ်ႁဝ်းလႆႈမႃးမွၵ်ႇၵၢဝ်ႇၼႄၵၼ်ဝႆႉ မၼ်းပဵၼ်လွင်ႈတႄႉႁႃႉ လွင်ႈၽိတ်းႁႃႉ လွင်ႈထုၵ်ႇႁႃႉ မၼ်းၼႄၼမ်ႉၼႄတူဝ်လႆႈတႄႉႁႃႉၼႆ မၼ်းတိုၼ်းၼႄလႆႈဢႃႈ။ ၼႄလႆႈၸိူင်ႉၼႆ ၽြႃးပဵၼ်ၸဝ်ႈဝႃႈဝႆႉသေႇသေႇၼႃႇ။ ႁဝ်းမီးလွင်ႈတၢင်းထဝ်ႈပဵၼ်ထမ်ႇမတႃႇ၊ ႁဝ်းဢမ်ႇပူၼ်ႉလွင်ႈတၢင်းထဝ်ႈလႆႈ ၸွင်ႇပဵၼ်တႄႉယူႇၼႆ။ ၵူၼ်းႁဝ်းၼႆႉ မၼ်းထဝ်ႈဢႃႈ ဝူၼ်ႉလႆႈလီ မၼ်းတိုၼ်းထဝ်ႈဢႃႈ။ ယူႇဝၼ်းၵေႃႈထဝ်ႈဝၼ်းၼႃႇ။ ၼႆႉ ပေႃးဢမ်ႇၸႂ်ႈ ပိူၼ်ႈတေဝႃႈႁဝ်းပဵၼ်ပီႈ၊ ပိူၼ်ႈတေဝႃႈႁဝ်းပဵၼ်ၼႃႉ၊ ပိူၼ်ႈတေဝႃႈႁဝ်းပဵၼ်ဢၢဝ်၊ ပိူၼ်ႈတေဝႃႈႁဝ်းပဵၼ်လုင်း၊ ပိူၼ်ႈတေဝႃႈႁဝ်းပဵၼ်ပေႃႈ ၸိူဝ်းၼႆႉ ပေႃးႁဝ်းဢမ်ႇထဝ်ႈ ပိူၼ်ႈလဵၵ်ႉလိူဝ်ႁဝ်းၵေႃႈ မၼ်းပေႃႇမႃးၼႃႇ။ ႁဝ်းၼႆႉသမ်ႉထဝ်ႈလိူဝ်ၵူၼ်းလဵၵ်ႉႁဝ်းလူး။ ႁဝ်းၵေႃႈထဝ်ႈမႃးၵူႈဝၼ်းၼႃႇ။ ၼႆႉ ႁဝ်းမီးလွင်ႈတၢင်းထဝ်ႈပဵၼ်ထမ်ႇမတႃႇ၊ ႁဝ်းဢမ်ႇပူၼ်ႉလွင်ႈတၢင်းထဝ်ႈလႆႈ။ ၵမ်းၼႆႉ ႁဝ်းမီးလွင်ႈတၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ် ပဵၼ်ထမ်ႇမတႃႇ၊ ဢမ်ႇပူၼ်ႉလႆႈ။ မီးၵၼ်ၵူႈၵေႃႉၼၼ်ႉလႄႈ။ ပေႃးယႃႇတီႇဢုတု သၽႃႇဝမၼ်းတေလႅၵ်ႈလၢႆႈ ၶၢဝ်းယၢမ်းမၼ်းၼႆႉ ႁဝ်းဝႃႈ ၵူၼ်းႁဝ်း ပေႃးမၼ်းၵႆႉပဵၼ်ယူႇလီၵိၼ်ဝၢၼ် ပဵၼ်ဝတ်း ပဵၼ်ဢႆ ပဵၼ်ၶႆႈ ပဵၼ်ၼၢဝ်ၼႆႉ ၶၢဝ်းၽူၼ်တေၶဝ်ႈၶၢဝ်းၵတ်း ၼႆႉ မၼ်းတေပူၼ်ႉၶၢဝ်းၽူၼ်ၼၼ်ႉၼႃႇ တေၶဝ်ႈၶၢဝ်းၵတ်းၼၼ်ႉၼႆႉ တေလႆႈဝႃႈပဵၼ်ဢႆၵၼ် ပဵၼ်ဝတ်းၵၼ်။ ၵမ်းၼႆႉၶၢဝ်း ပေႃးဝႃႈမၼ်းပဵၼ်မႃးထႅင်ႈပွၵ်ႈၼႆ ၶၢဝ်းၵတ်းသမ်ႉတေၶဝ်ႈၶၢဝ်းမႆႈထႅင်ႈၵမ်း ပဵၼ်ၼၼ် ယူႇလီၼႆႉ ထၢတ်ႈမၼ်းမႃးၼၼ်ႉ ၼႆႉၵေႃႈ ယူႇလီမႃးထႅင်ႈၵမ်း။ ၵမ်းၼႆႉ ပေႃးၶၢဝ်းမႆႈ သမ်ႉတေၶဝ်ႈၶၢဝ်းၽူၼ်ထႅင်ႈၼႆၵေႃႈ သမ်ႉပဵၼ်ထႅင်ႈၼႃႇ။ ပေႃးတိူဝ်ႉၽူၼ် ယၢမ်းၽူၼ်ဢီးတေႃႇဢွၼ်ႇၼႆၵေႃႈ ပဵၼ်ဢႃႈ။ ပေႃးၸႄႈဝႆႉႁိုင်ၵေႃႈ လူမ်းမႆႈမၼ်းၶမ်ဢႃႈ။ ၼႆႉၼႃႇ လွင်ႈတၢင်းၸဵပ်းတၢင်းမႆႈၼႆႉ ၸွင်ႇမၼ်းပူၼ်ႉၽႂ်လႆႈ ပူၼ်ႉလူး ပူၼ်ႉလႆႈလီ။ ၵႂႃႇတီႈလႂ်ၵေႃႈ ပေႃးၶႂ်ႈႁၼ်ၵူၼ်းၼမ်ၼႆ ၵႂႃႇတူၺ်းဝႃႈ ဢီႇသေႇၶၢၼ်းၼႆႉ ဢီႇသေႇယုင်ႇၼႆႉ ၸိူင်ႉၼႆ ပဵၼ်ၵႃႈၵူၼ်း ယူႇလီဝႆႉၼမ်ၼေႃႈ ႁဝ်းႁၼ်မႃးၼမ်ၼမ်။ ၼႆႉ ၽြႃးပဵၼ်ၸဝ်ႈဝႃႈ ႁဝ်းမီးလွင်ႈတၢင်းၸဵပ်းတၢင်းမႆႈ တၢင်းၶႆႈတၢင်းၼၢဝ် ပဵၼ်ထမ်ႇမတႃႇ၊ ပူၼ်ႉလႆႈလွင်ႈတၢင်းၸဵပ်းတၢင်းမႆႈ တၢင်းၶႆႈတၢင်းၼၢဝ်ၼၼ်ႉ။ ၵမ်းၼႆႉ ႁဝ်းမီးလွင်ႈတၢင်းတၢႆ ပဵၼ်ထမ်ႇမတႃႇ၊ ႁဝ်းဢမ်ႇပူၼ်ႉလႆႈလွင်ႈတၢင်းတၢႆ။ မၼ်းလိူၵ်ႈၽႂ်ဢႃႈ တၢင်းတၢႆၼၼ်ႉ။ ၵဝ်ပဵၼ်မုၼ်ၸဝ်ႈ ၵဝ်ဢမ်ႇတၢႆၼႆ ၽႂ်ဝႃႈလႆႈၼေႃႈ။ ၵဝ်ပဵၼ်ၸဝ်ႈမျၢတ်ႈ ၵဝ်ဢမ်ႇတၢႆ ၽႂ်ဝႃႈလႆႈ။ ၵဝ်ပဵၼ်ၶုၼ်ႁေႃၶမ်းၼႆႉ ဢမ်ႇတၢႆ ၽႂ်ဝႃႈလႆႈ။ ၵဝ်ပဵၼ်ၶုၼ်ဢုဝၢၼ်ႈဢုမိူင်းၼႆႉ ၵဝ်ပဵၼ်ၶုၼ်ဢုၵမ်ႇၽႃႇၼႆႉ မၼ်းၸွင်ႇလွတ်ႈၼႆႉ တၢင်းတၢႆဢမ်ႇလွတ်ႈလႆႈ။ ဢမ်ႇဝႃႈၵူၼ်းယိင်းၵူၼ်းၸၢႆး ဢမ်ႇဝႃႈၵူၼ်းၼုမ်ႇၵူၼ်းၵမ်ႇ ဢမ်ႇဝႃႈလဵၵ်ႉလဵၵ်ႉယူႇၼႂ်းတွင်ႉၵေႃႈတၢႆဢႃႈ ၵွင်ႉၶႂ်ႈတၢႆ ဢမ်ႇတၼ်းႁၼ်။ ၵိူတ်ႇမႃးဢမ်ႇလၢႆဝၼ်းၵေႃႈတၢႆဢႃႈ ထိုင်လိူၼ်ၵေႃႈတၢႆဢႃႈ ထိုင်ပီၵေႃႈတၢႆဢႃႈ။ မၢင်ပွၵ်ႈတိုၵ်ႉလဵၵ်ႉလဵၵ်ႉ တိုၵ်ႉလီႁၵ်ႉၵေႃႈတၢႆဢႃႈ 10 ပီၵေႃႈတၢႆဢႃႈ 20 ပီၵေႃႈတၢႆဢႃႈ။ ၸင်ႇဝႃႈလွင်ႈတၢင်းတၢႆၼႆႉ မၼ်းပဵၼ်လွင်ႈတၢင်းထမ်ႇမတႃႇ ႁဝ်းတေဢမ်ႇပူၼ်ႉလႆႈလွင်ႈတၢင်းတၢႆလူး။ ၵမ်းၼႆႉ ႁဝ်းသမ်ႉမီးၵၢမ်ႇလီလႄႈၵၢမ်ႇႁၢႆႉဝႃႈ ပဵၼ်ၸိူဝ်ႉပဵၼ်ၽၼ်းဝႃႈ ႁဝ်းႁဵတ်းလီ ႁဝ်းတေလႆႈလီ ႁဵတ်းႁၢႆႉ တေလႆႈႁၢႆႉဝႃႈ ဢၼ်ၼႆႉ ဢမ်ႇမီးၽႂ်လွတ်ႈလႆႈဝႃႈ။ ပေႃးတေဢဝ်ၼႄ တႅၵ်ႈၼႄၼႂ်းၽဝၸၢတ်ႈၼႆႉလူး တူၺ်းဢဝ် ၵူၼ်းမိူၵ်ႈ ၵူၼ်းလိူင်ႇ ၵူၼ်းဢမ်ႇလီၼၼ်ႉ ၵႂႃႇၶႃႈၵႂႃႇႁႅမ်ပိူၼ်ႈၼႆ ပေႃးပိူၼ်ႈႁူႉ ပိူၼ်ႈတေယၵ်ႉတူၵ်းထွင်ႇၼႃႇ။ ပေႃးမၢင်ဝၢၼ်ႈမၢင်မိူင်း မၢင်တီႈၼႆၵေႃႈ ပေႃးႁဝ်းႁႅမ်ပိူၼ်ႈ ပိူၼ်ႈႁႅမ်ႁဝ်းဢႃႈ ပိူၼ်ႈတိုၼ်းတေဢမ်ႇႁႂ်ႈယူႇ။ မၢင်မိူင်းၵေႃႈ မၼ်းမီးၼႃႇ။ ၵမ်းၼႆႉ ပေႃးႁဝ်းၵႂႃႇလၵ်ႉပိူၼ်ႈၼႆၵေႃႈ တူၵ်းထွင်ႇ။ မၢင်မိူင်း ပိူၼ်ႈတတ်းမိုဝ်းပႅတ်ႈၼႃႇ ၵူၼ်းလၵ်ႉၼၼ်ႉ မၢင်ဝၢၼ်ႈမၢင်မိူင်း။ ပေႃးပဵၼ်မိူင်းၶွမ်ႇပၼီႇတႄႉတႄႉၼႆႉ မိူင်းၼၼ်ႉတႄႉတႄႉ ပိူၼ်ႈတတ်းမိုဝ်းပႅတ်ႈ ပေႃးႁဝ်းၵႂႃႇလၵ်ႉပိူၼ်ႈၵေႃႈ ပဵၼ်ၸိူင်ႉၼၼ်ၼႃႇ။ ၵေႃႈၼႆ ပေႃးႁဝ်းၵႂႃႇယႃႉၵဝ်းၽူဝ်ၵဝ်းမေးပိူၼ်ႈၵေႃႈ ၸိူင်ႉၼၼ်ၼႃႇ။ မၢင်ဝၢၼ်ႈမၢင်မိူင်းၼႆႉ ပိူၼ်ႈပေႃးဢဝ်မၢၵ်ႇႁိၼ်သိုင်းၵၼ် ပေႃးတၢႆ။ ပေႃးဝႃႈ ပေႃးႁဝ်းႁဵတ်းဢမ်ႇလီ ႁဝ်းတိုၼ်းတေလႆႈႁပ်ႉ။ ၵႂႃႇၸၢမ်းတူၺ်းဢႃႈ ပေႃးၶႂ်ႈႁူႉ ပေႃးၶႂ်ႈႁူႉဝႃႈ ဢၼ်ႁဝ်းႁဵတ်းမိူၵ်ႈ ႁဝ်းတေလႆႈလီ ဢၼ်ဝႃႈၼၼ်ႉ ၵႂႃႇၸၢမ်းတူၺ်းဢႃႈ။ ပေႃးႁဵတ်းလွင်ႈတၢင်းမိူၵ်ႈၼႆ မၼ်းတေလႆႈလီ မၼ်းတိုၼ်းဢမ်ႇလႆႈ။ တႄႇႁဝ်းဝႃႈၼႆႉ ယႃႇပေဝႃႈ ၵႂႃႇၶႃႈၵူၼ်းၼေႃႈ ၵႂႃႇၶႃႈဝူဝ်းၵႂႃႇၵႂၢႆးတူၺ်းဢႃႈ။ ႁဝ်းၵႂႃႇပေႃႉမႃပိူၼ်ႈတၢႆတူၺ်းၵၼ်ၼႃႇ ပေႃးၸဝ်ႈပိူၼ်ႈႁၼ်ၼႆ ပိူၼ်ႈတေႁႆႇပၼ်ႁဝ်းဢႃႈ။ ယႃႇပေဝႃႈဝူဝ်းၵႂၢႆးၼႆႉ ယႃႇပေဝႃႈၵူၼ်းၵေႃႈ ပေႃးၵူၼ်းၼႆႉ တေတၢၼ်ႇႁိုဝ်လႃႇ။ ပေႃးႁႅမ်ပိူၼ်ႈၵေႃႈ ပိူၼ်ႈတေၶိုင်ပွင်တႃႇတေႁႅမ်ႁဝ်းဢႃႈ။ ပီႈၼွင်ႉလုၵ်ႈလၢၼ်ပိူၼ်ႈမီးၼႃႇ ပေႃးႁႅမ်ပိူၼ်ႈတၢႆၵေႃႈ ဝၼ်းၼိုင်ႈႁဝ်းတေလႆႈတၢႆ ယွၼ်ႉပိူၼ်ႈႁႅမ်ႁဝ်းဢႃႈ။ လိူဝ်သေၼၼ်ႉၵေႃႈ ပေႃးဢမ်ႇတၢႆၵေႃႈ တူၵ်းထွင်ႇ တေႃႇၸူဝ်ႈသုတ်းပၢၼ်။ ပေႃးႁဝ်းလၵ်ႉပိူၼ်ႈၼႆၵေႃႈ မိူၼ်ၼၼ်ၼင်ႇၵဝ်ႇဢႃႈ။ ပေႃးၶႂ်ႈၸၢမ်းတူၺ်း ၵႂႃႇႁႃလၵ်ႉပိူၼ်ႈတူၺ်း လၵ်ႉပဵၼ်ႇလၵ်ႉၵႆႇပိူၼ်ႈႁႃႉ လၵ်ႉဝူဝ်းလၵ်ႉၵႂၢႆးပိူၼ်ႈႁႃႉ လၵ်ႉငိုၼ်းလၵ်ႉၶမ်းပိူၼ်ႈႁႃႉ ၸိူဝ်းၼႆႉ လၵ်ႉၵူၼ်းႁႃႉ ၸိူဝ်းၼႆႉ ပေႃးပိူၼ်ႈႁူႉမႃးၵေႃႈ ႁဝ်းတေၵွႆဢႃႈ ပိူၼ်ႈတေႁဵတ်းႁၢႆႉႁဝ်းဢႃႈ။ ႁဝ်းၵႂႃႇယႃႉၵဝ်းၽူဝ်ၵဝ်းမေးပိူၼ်ႈၵေႃႈ ၸိူင်ႉၼၼ်ၼႃႇ။ ပေႃးပိူၼ်ႈႁူႉမႃးၼႆၵေႃႈ ၽူဝ်ပိူၼ်ႈၵေႃႈ ပေႃးႁဝ်းၵႂႃႇယႃႉပိူၼ်ႈ ပေႃးၽူဝ်ပိူၼ်ႈႁူႉမႃး ပီႈၼွင်ႉပိူၼ်ႈႁူႉမႃးၼႆၵေႃႈ ပိူၼ်ႈတေဢဝ်ႁဝ်းတၢႆဢႃႈ ပိူၼ်ႈတေႁဵတ်းႁၢႆႉႁဝ်းဢႃႈ။ ၵမ်းၼႆႉသုတ်းမႃး ပေႃးဢမ်ႇဢဝ်လႆႈၼႆၵေႃႈ ႁဝ်းတေတူၵ်းထွင်ႇၼၼ်ႉၼႃႇ။ ပေႃးႁဝ်းမီးၵူၼ်းႁူႉၸၵ်းၼႃႇ မီးဢႃႇၼႃႇၼႆၵေႃႈ ႁဝ်းတေတူၵ်းထွင်ႇ။ လႄႈ ပေႃးႁဵတ်းၽိတ်းၵေႃႈ မၼ်းတေလႆႈၽိတ်းၵႂႃႇၼၼ်ႉၵေႃႈ ပေႃးၵႂႃႇပႅတ်ႉၵႂႃႇလႅၼ် ႁႂ်ႈပိူၼ်ႈလူႉ ပိူၼ်ႈသုမ်းယႂ်ႇသုမ်းလူင်ၼႆၵေႃႈ ပိူၼ်ႈတေႁဵတ်းၼႃႇ။ ပေႃးပိူၼ်ႈႁၼ်ႁဝ်း ပိူၼ်ႈၶႂ်ႈပေႃႉ ၶႂ်ႈၵုၵ်ႉ ၶႂ်ႈႁႅမ်ႁဝ်းတၢႆ။ ပေႃးပိူၼ်ႈႁဵတ်းလႆႈၼႆၵေႃႈ ၵမ်းၼၼ်ႉသုတ်းမႃးၼႆႉ ႁဝ်းတေတူၵ်းထွင်ႇၼၼ်ႉၼႃႇ မိူၼ်ၼၼ်ၼႃႇ။ ပေႃးႁဝ်းၵႂႃႇၵိၼ်လဝ်ႈမဝ်းယႃႈမႃးၼႆႉ ႁဝ်းၵႂႃႇၽိတ်းႁူဝ်ပိူၼ်ႈမႃးၼႆၵေႃႈ ပေႃးပိူၼ်ႈၼမ်မႃးဝၼ်းၼိုင်ႈ မိူဝ်ႈႁဝ်းၼမ်လႄႈ ႁဝ်းပေႉပိူၼ်ႈၼႃႇ၊ ပေႃးပိူၼ်ႈၼမ်မႃးၼႆ ပိူၼ်ႈတေပေႉႁဝ်း ပိူၼ်ႈတေဝႆႉၸႂ်ဝႆႉ ႁဝ်းတေလႆႈထုၵ်ႇပိူၼ်ႈဢဝ်ၽႃႉမိတ်ႈၽၼ်းၼႆႉ ထုၵ်ႇဢဝ်ပိူၼ်ႈၵွင်ႈယိင်းၼႆႉ။ မိူဝ်ႈလဵဝ် မိူင်းတႃႈၶီႈလဵၵ်း မီးၵွင်ႈၼမ်ၼေႃႈ၊ ပိူၼ်ႈယိင်းၵၼ်တၢႆၵူႈဝၼ်းၼႃႇ ႁဝ်းဢမ်ႇႁူႉဝႆႉဢႃႈ။ မၼ်းၶႂ်ႈမိူၼ်မိူင်းထႆးမႃးလွႆးလွႆးဢႃႈ၊ တႃႈၶီႈလဵၵ်းၵေႃႈ ယိင်းယဝ်ႉၵေႃႈတၢႆယဝ်ႉၵေႃႈ ဢမ်ႇၸၢင်ႈၵႂႃႇႁႃၵူၼ်းၽိတ်းတီႈလႂ်။ ၶႅၼ်းႁၢႆႉလႄႈ မိူင်းထႆးၵွၼ်ႇၼႃႇ၊ မိူင်းထႆးၼႆႉ ယိင်းၵၼ်တၢႆ မၼ်းယင်းႁႃၵေႃႉၽိတ်းလႆႈ။ မိူင်းႁဝ်း တႃႈၶီႈလဵၵ်း မိူဝ်ႈလဵဝ် ဢမ်ႇၸႂ်ႈယိင်းၼၼ်ႉၼႃႇ၊ မိူၼ်တူဝ်သတ်းၵႂႃႇဢႃႈ၊ တၢႆၵေႃႈတၢႆၼၼ်ႉၵေႃႈ မီးလၢႆ။ ၽြႃးပဵၼ်ၸဝ်ႈဝႃႈဝႆႉ ဢမ်ႇၽိတ်း၊ ပေႃးႁဝ်းႁဵတ်းမိူၵ်ႈၵေႃႈ ႁဝ်းတေလႆႈဢၼ်မိူၵ်ႈတႅၼ်း။ ႁဝ်းႁဵတ်းဢၵုသူဝ်ႇၵၢမ်ႇၼႆၵေႃႈ ႁဝ်းတေလႆႈဢၵုသူဝ်ႇၵၢမ်ႇ၊ ဝၼ်းၼိုင်ႈ ဝၼ်းၼိုင်ႈ ႁဝ်းတေလႆႈၺႃး။ ပေႃးႁဝ်းႁဵတ်းလွင်ႈတၢင်းလီၼႆၵေႃႈ တၢင်းလီၼႆႉ တေတွပ်ႇတႅၼ်းႁဝ်းၶိုၼ်းၼႃႇ။ ႁဵတ်းၸိူင်ႉႁိုဝ်ၼႆ ဢမ်ႇလူဝ်ႇဝႃႈတူဝ်သတ်းထိူၼ်ႇတိူဝ်ႉ၊ ဢမ်ႇလူဝ်ႇဝႃႈတူဝ်သတ်း ဢမ်ႇလူဝ်ႇဝႃႈတူဝ်ၵူၼ်းၼႃႇ။ ပိူၼ်ႈတေတၢႆတႄႉတႄႉဢႃႈ။ တူဝ်သတ်းၵေႃႈမိူၼ်ၵၼ်ၼႃႇ။ ဢေႃႈ မၼ်းတေတၢႆယဝ်ႉ ပေႃးႁဝ်းဢမ်ႇတူၺ်းမၼ်းၼႆၵေႃႈ မၼ်းၵေႃႈပဵၼ်ၵုသူဝ်ႇ၊ ၵူၺ်းၵႃႈ မၼ်းဢမ်ႇၵိုင်ႉၵၢင်ႉႁၼ်။ ၼႆႉ ၵူၺ်းၵႃႈ မိူၼ်ၵူၼ်းၼၼ်ႉၼႃႇ။ ၸႂ်မၼ်းတေၶၢတ်ႇဢႃႈ၊ မၼ်းၸွမ်းတႃႈၸွမ်းတၢင်း ႁဝ်းၵႂႃႇႁၼ်သႂ်ႇလႄႈ ႁဝ်းဢဝ်ၵႂႃႇယုၵ်ႉၵႂႃႇယႃၼႆႉ ဢဝ်ၵႂႃႇႁႃႁူင်းယႃယႃၼႆႉ ၵပ်းသိုပ်ႇၽႂ်သေ ၵေႃႉၵေႃႉလႄႈ ဢဝ်မၼ်းပူၼ်ႉၼႆႉ ဝၼ်းၼိုင်ႈၸဝ်ႉၸဝ်ႉမႃးၼႆႉ ပေႃးမၼ်းႁၢႆမႃးၼႆႉၵေႃႈ ႁဝ်းတေလႆႈၽွၼ်းလီမၼ်းမႃး။ ၸၢတ်ႈၼႆႉ ၸၢတ်ႈၼႃႈ ၸၢတ်ႈၼႆႉသင် ၸၢတ်ႈၼိုင်ႈ ၸၢတ်ႈၼိုင်ႈၵေႃႈ မၼ်းတေႁၼ်မိူၼ်ၵဝ်ႇ။ ဢၼ်ပိူၼ်ႈႁဵတ်းလီ ႁဵတ်းလီတေႃႇႁဝ်းလႄႈ ဢဝ်ဝႆႉၵမ်းၼိုင်ႈၵွၼ်ႇ။ ပေႃးႁဝ်းၵူတ်ႇဢသၢၵ်ႈပိူၼ်ႈၵေႃႈ ပွင်ႇဝႃႈ မၼ်းမျၢတ်ႈမၼ်းလီၼႃႇ။ ၼႆႉ ပေႃးႁဝ်းႁဵတ်းလွင်ႈတၢင်းလီ ၵေႃႈၼႆႉ ၶူဝ်းၶွင်ငိုၼ်းၶမ်း မၼ်းတူၵ်းဝႆႉၼႆႉ တူၵ်းဝႆႉမွၵ်ႈ 100,000 ၼႆႉ ၶူင်းပိူၼ်ႈၼႆႉ ၶူဝ်းပိူၼ်ႈၼႆႉ တီႈဢၼ်ၵပ်းသိုပ်ႇပိူၼ်ႈ ထူင်ပိူၼ်ႈတူၵ်းဝႆႉၼႆႉ ပေႃးႁဝ်းႁၼ်ယဝ်ႉၼႆႉ ႁဝ်းၵေႃႈဢၢပ်ႈပၼ် ၸဝ်ႈၼႃႈတီႈပိူၼ်ႈၼႆႉ ႁိုဝ်ဝႃႈႁဝ်းၵပ်းသိုပ်ႇ ပိူၼ်ႈႁူႉၵွၼ်ႇၼႆႉၵေႃႈ ဢၵျူဝ်းမၼ်းၵေႃႈ မၼ်းတေလီတႃႇႁဝ်းဝႆႉၼင်ႇၵဝ်ႇ။ လႄႈ ၸင်ႇဝႃႈ ပေႃးႁဝ်းႁဵတ်းလွင်ႈတၢင်းလီ ႁဝ်းဢမ်ႇၵူတ်ႉၽူဝ်ၵူတ်ႉမေးလႄႈသင် ႁဝ်းဢမ်ႇဝႃႈၵႂၢမ်းပႅတ်ႉၵႂၢမ်းလႅၼ်ပိူၼ်ႈလႄႈသင် ဝၼ်းၼိုင်ႈၸဝ်ႉၸဝ်ႉ လွင်ႈတၢင်းလီၼႆႉ မၼ်းၶိုၼ်းတေတွပ်ႇတႅၼ်း။ ပေႃးႁဝ်းဢမ်ႇၵိၼ်လဝ်ႈမဝ်းယႃႈလႄႈသင်ၼႆႉ မၼ်းတေတွပ်ႇတႅၼ်း။ ၵူၼ်းၼႆႉ မၼ်းပဵၼ်ၽဝၸႃႇၵၢၼ်ၼႆႉ မၼ်းယွင်ႇမၼ်းဝႃႈ ၵွပ်ႈပိူဝ်ႈဝႃႈ တၢင်းလင် ဢၵျွင်းဝၼ်းလင် မၼ်းလႆႈၵိၼ်လဝ်ႈတိၵ်းတိၵ်းဝႃႈ မႃးၵိူတ်ႇၼႂ်းၽဝၸၢတ်ႈၼႆႉၵေႃႈ ယွင်ႇဝႃႈ ၵူၼ်းယွင်ႇၼႆႉ မၼ်းမီးလွင်ႈဢၵျွင်းမၼ်းၼင်ႇၵဝ်ႇ မၼ်းၸင်ႇတေလႆႈမႃးယွင်ႇ။ ၵွပ်ႈပိူဝ်ႈဝႃႈ ၸၢတ်ႈလင်ပၢၼ်ၵွၼ်ႇၼႆႉ မၼ်းလႆႈၽိတ်းသိၼ် သုရႃႇမေႇရယဝႃႈ ၵူၼ်းဢၼ်မၼ်းႁၢင်ႈၸႃႉ ပေႃးဢမ်ႇႁၢင်ႈလီ ဢမ်ႇလီလူလီတူၺ်းၼႆႉ ၸၢတ်ႈၵွၼ်ႇမၼ်းလႆႈတေႃးသယႂ်ႇဝႃႈ။ မႃးပွၵ်ႈႁဝ်းမႃးတူၺ်း ႁဝ်းၼႆႉ ပေႉႁၢင်ႈၸႃႉ ပေႃႈႁဝ်းမႄႈႁဝ်းဢမ်ႇႁၢင်ႈလီလႄႈ ႁဝ်းၵေႃႈဢမ်ႇႁၢင်ႈလီ မၼ်းဢမ်ႇၸႂ်ႈၼင်ႇၵဝ်ႇဝႃႈ။ မၢင်ပွၵ်ႈ ပေႃႈမႄႈႁၢင်ႈၸႃႉၼႃႇ လုၵ်ႈသမ်ႉႁၢင်ႈလီၵေႃႈမီးၼင်ႇၵဝ်ႇဢႃႈ၊ မၼ်းဢမ်ႇၸႂ်ႈဝႃႈ မိူၼ်ၵၼ်သဵင်ႈသဵင်ႈၼင်ႇၵဝ်ႇဢႃႈ။ မၢင်ၵေႃႉ ပေႃႈမႄႈၼႆႉႁၢင်ႈလီၼႃႇ လုၵ်ႈၵိူတ်ႇမႃးသမ်ႉႁၢင်ႈၸႃႉၼႃႇ၊ ပေႃးဢမ်ႇလႆႈပေႃႈလႆႈမႄႈ ၵေႃႈလႆႈၽႂ်ၵေႃႈဢမ်ႇႁူႉ။ မၼ်းဢမ်ႇၸႂ်ႈလုၵ်ႈပေႃႈလုၵ်ႈမႄႈ ပိူၼ်ႈၵေႃႈၵဵပ်းမႃးလဵင်ႉဝႆႉၼႆၵေႃႈမီးဝႃႈ။ ၵွပ်ႈပိူဝ်ႈ ဢၵျွင်းမၼ်းလင်ၼၼ်ႉ မၼ်းဢမ်ႇၸႂ်ႈဝႃႈ မႃးၸွမ်းၼိူဝ်ႉၸွမ်းလိူတ်ႈၸွမ်းၶိူဝ်း ဢမ်ႇၸႂ်ႈမၼ်းဝူၼ်ႉၼင်ႇၵဝ်ႇဢႃႈ။ မၼ်းမီးၸိူဝ်းလႃႈ မၼ်းမီးလွင်ႈတၢင်းထၢမ်ဝႆႉ တီႈဢၼ်ၽြႃးပဵၼ်ၸဝ်ႈႁဝ်း မိူဝ်ႈတိုၵ်ႉသၢင်ႈပႃႇရမီႇ ဢၼ်ပဵၼ်ၸဝ်ႈမႁူဝ်သတ်ႉထၼၼ်ႉ ပဵၼ်ပိၺ်ႇၺႃႇပႃႇရမီႇ။ ၵွပ်ႈပိူဝ်ႈဝႃႈ ၸဝ်ႈမႁူဝ်သတ်ႉထၼႆႉ မၼ်းၵိူတ်ႇမႃးၼႆႉ မၼ်းလႆႈပႃးယႃမႃးၸွမ်းဝႃႈ။ ယႃၼၼ်ႉၼႆႉ ပေႃးပိူၼ်ႈပဵၼ်ယေႃးၵႃႇသင် ဢဝ်ယႃႁၢႆၼႆတီႈဝႃႈ ယႃမၼ်းလႆႈမႃးၼၼ်ႉ မိုဝ်းၶွၼ်ၼိုင်ႈ ယၢပ်ႇယႃမႃးၸွမ်းဝႃႈ မႁူဝ်သတ်ႉထၼၼ်ႉ။ ပေႃးပဵၼ်ၼၼ်ၼၼ်ႉ လွင်ႈတၢင်းပိၺ်ႇၺႃႇတၢင်းႁူႉၼႆႉ ၵတ်ႉၶႅၼ်ႇၼႃႇဝႃႈ မႁူဝ်သတ်ႉထၼၼ်ႉ။ ဢၼ်မၼ်းၵႄႈလိတ်ႈလႆႈၼႆႉ မၼ်းမီးတီႈဝႃႈ မၼ်းၵႄႈလိတ်ႈလႆႈမူတ်းမူတ်းဝႃႈ။ ၵေႃႈၼႆ ၶုၼ်ႁေႃၶမ်းၼႆႉ ၸင်ႇလႆႈႁွင်ႉၶဝ်ႈမႃးၼႂ်းဝၢင်းႁေႃ ၸင်ႇလႆႈၶိုၼ်းထၢမ်မၼ်းဝႃႈ ၵွပ်ႈပိူဝ်ႈတီႈၼင်ႈၼႆႉ တီႈတႄႉ ပိူၼ်ႈပၼ်ဝႆႉတီႈၼိုင်ႈၵူၺ်း ဢၼ်တီႈၼင်ႈ တႃႇတီႈၼင်ႈၼၼ်ႉ သမ်ႉတိုၵ်ႉပေႃႈမၼ်းၼႆႉ တိုၵ်ႉလုၵ်ႈမၼ်းၼႆႉ မႃးၸွမ်းၵၼ်ၼႆ။ ပေႃးမႃးၸွမ်းၵၼ်ယဝ်ႉၼႆ ပေႃႈမၼ်းၶၢမ်ႇၼႃႇ ႁႂ်ႈလုၵ်ႈမၼ်းၼင်ႈဝႃႈ။ ၵွပ်ႈပိူဝ်ႈပေႃႈမၼ်းယွင်ႈယေႃးဝႃႈ လုၵ်ႈၼႆႉၵတ်ႉၶႅၼ်ႇလိူဝ်ပေႃႈၼၼ်ႉၼႃႇ ႁႂ်ႈမၼ်းၼင်ႈဝႃႈ။ ၵမ်းၼႆႉ မၼ်းၸင်ႇလႆႈထၢမ်ဝႃႈ ဢေႃႈ ၼႆ တေထၢမ်တူၺ်းၼႆဝႃႈ ပေႃႈလႄႈလုၵ်ႈၼႆႉ ၽႂ်ၵတ်ႉၶႅၼ်ႇလိူဝ်ၽႂ်ၼႆဝႃႈ။ ၽႂ်မျၢတ်ႈလိူဝ်ၽႂ်ဝႃႈ လုၵ်ႈလႄႈပေႃႈၼႆႉ။ မၢင်ပွၵ်ႈၵေႃႈ လုၵ်ႈၼႆႉမျၢတ်ႈလိူဝ်ပေႃႈ။ ဢမ်ႇၸႂ်ႈဝႃႈ ပေႃႈၼႆႉမျၢတ်ႈလိူဝ်လုၵ်ႈၵႂႃႇ ၵူႈၽၢႆႇၵူႈပၢႆး ဢမ်ႇၸႂ်ႈၼႆဝႃႈ။ လုၵ်ႈဢၼ်မျၢတ်ႈလိူဝ်ပေႃႈၼႆႉၵေႃႈမီးၼႆဝႃႈ။ ၵမ်းၼႆႉ ၶုၼ်မိူင်းၶဝ်သီႇၵေႃႉၼႆႉ မၼ်းတိုၼ်းၼႃႇလူဝ်ႇ ၸဝ်ႈမႁူဝ်သတ်ႉထလူး။ ဢလူဝ်း မႃႇၼ ပေႃႈၼႆႉ မၼ်းပဵၼ်ၵုမ်ႇၵျေးၸူးလူင်ၼႆႉ ပေႃႈၼႆႉ ၸိုဝ်ႈၵေႃႈ မၼ်းလူဝ်ႇမျၢတ်ႈလိူဝ်သေလုၵ်ႈၵႃႈ ဢၼ်ၼႆႉသမ်ႉ ထၢင်ႇယႂ်ႇတူဝ်ၸဝ်ႈၵဝ်ႇလႄႈ ဝႃႈမၼ်းမျၢတ်ႈလိူဝ်ပေႃႈမၼ်းၼၼ်ႉၼႃႇ ၼႆဝႃႈ ၶဝ်ဢမ်ႇၽွမ်ႉဢႃႈၼႃႇ ၶဝ်ဢမ်ႇၽွမ်ႉဢႃႈ ၶႂ်ႈတၢင်ႇဢပျတ်ႈမၼ်းဝႃႈ။ မၼ်းၶဝ်ႈမႃးၼႂ်းဝၢင်းႁေႃၶဝ် ပေႃးၶိုင်ပွင်ၵၢၼ်မၼ်းၼၼ်ႉၼႃႇ တင်ႈတႄႇမိူဝ်ႈယူႇဝၢင်းႁေႃၶဝ် ပေႃးၶိုင်ပွင်ၵၢၼ်မၼ်းယဝ်ႉ ၸဝ်ႈမႁူဝ်သတ်ႉထၼၼ်ႉ တႃႇၶဝ်တေႁႃတၢင်းၽိတ်းမၼ်း ၵူဝ်မႁူဝ်သတ်ႉထမႃးတႅၼ်းတီႈၶဝ်ၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်ၼႆ မၼ်းသမ်ႉပွၵ်ႈၶိုၼ်းထၢမ်ၶုၼ်ႁေႃၶမ်းၶိုၼ်းဝႃႈ ဢေႃႈ ဝႆႈသႃၶုၼ်ႁေႃၶမ်းၶႃႈ ၶႃႈတေထၢမ်ၶေႃႈၼိုင်ႈ ထၢမ်ၸိူဝ်း လႃးၼၼ်ႉၼႆဝႃႈ ပေႃႈလႃးမႄႈလႃးၼၼ်ႉၼႆဝႃႈ မၼ်းပဵၼ်လႃးဝႃႈ။ ၵေႃႈၼႆ ပေႃးမၼ်းၵိူတ်ႇဢွၵ်ႇမႃး သမ်ႉၵိူတ်ႇဢွၵ်ႇမႃး မႃႉဢႃႇသႃႇၼီႇၼႆႉ ဢၼ်လႂ်သမ်ႉမျၢတ်ႈၶႃႈလႃႇၼႆဝႃႈ လႃးလႄႈမႃႉဢႃႇသႃႇၼီႇၼၼ်ႉ ၵေႃႈလၢတ်ႈဝႃႈ မႃႉဢႃႇသႃႇၼီႇၼႆႉမျၢတ်ႈၼေႃႈ။ ၵေႃႈပဵၼ်ၸိူင်ႉၼၼ်ၼႆဝႃႈ မၼ်းပဵၼ်ၸိူင်ႉၼၼ်ဝႃႈ။ မၢင်ပွၵ်ႈၵေႃႈ လုၵ်ႈၼႆႉ မၼ်းမျၢတ်ႈလိူဝ်သေပေႃႈမႄႈဝႃႈ။ မၼ်းလုၵ်ႉတီႈၼၼ်ႈမႃးၶႃႈႁဝ်းဝႃႈ။ ဢၼ်ၼႆႉၵေႃႈ ပိူဝ်ႈသင်ဢႃႈ ၵေႃႈပိူဝ်ႈၵၢမ်ႇတၢင်းလင်ႁဵတ်းမႃး မၼ်းၸႂ်ႈဝႃႈ ပေႃႈမႄႈလီလႄႈ လုၵ်ႈတေလီၵႂႃႇသဵင်ႈသဵင်ႈ ဢမ်ႇၸႂ်ႈ။ ပေႃႈမႄႈမိူၵ်ႈလႄႈ လုၵ်ႈတေမိူၵ်ႈၵႂႃႇသဵင်ႈသဵင်ႈၵေႃႈ ဢမ်ႇၸႂ်ႈ။ မၢင်ပွၵ်ႈၼႆႉ ပေႃႈမႄႈမိူၵ်ႈ တူၺ်းၵၼ်လုၵ်ႈလီၵေႃႈမီးဢႃႈ။ မၢင်ပွၵ်ႈၼႆႉ မၼ်းမႃးၸွမ်းၸိူဝ်ႉၸွမ်းၶိူဝ်းၼင်ႇၵဝ်ႇဢႃႈ။ မၢင်ပွၵ်ႈၵေႃႈ မၼ်းသမ်ႉမႃးၸွမ်းၵၢမ်ႇၼင်ႇၵဝ်ႇဢႃႈ။ မၢင်ပွၵ်ႈ သမ်ႉယူႇၸွမ်းဢၼ်လႂ်ၵေႃႈ သမ်ႉပဵၼ်ဢၼ်ၼၼ်ႉၼင်ႇၵဝ်ႇဢႃႈ။ ၼႆႉ မၼ်းၵေႃႈယဝ်ႉတႄႉ ဝုၼ်ႇၵုသူဝ်ႇ တၢင်းလင် တီႈဢၼ်လႆႈႁဵတ်းဝႆႉ ၵၢမ်ႇဢၼ်လႂ်ၼမ် ဢၼ်လႂ်ၵႄႇ ၵႃႈၼၼ်ႉၵႃႈႁဝ်းဝႃႈ ၸွင်ႇဝႃႈ ၽြႃးပဵၼ်ၸဝ်ႈလႆႈႁေႃးဝႆႉ ႁဝ်းႁဵတ်းလီ ႁဝ်းတေလႆႈလီ၊ ႁဵတ်းႁၢႆႉလႄႈ တေလႆႈႁၢႆႉဝႃႈ။ ႁဵတ်းလွင်ႈတၢင်းလီၼႆႉ ယႃႇပေၵူဝ် ယႃႇပေၶၢၼ်ႉ ယႃႇပေဢၢႆ ယႃႇပေလိုမ်းဝႃႈ။ ႁဵတ်းတိၵ်းတိၵ်းၵႂႃႇ ၼမ်ၵိူဝ်လီၶႃႈၼၼ်ႉ ယႃႇပေၵူဝ်မၼ်းၵႄႇ ယႃႇပေၵူဝ်မၼ်းၼမ်ဝႃႈ။ ၵူၼ်းႁဝ်းၼႆႉ ဢလူဝ်း ႁဵတ်းလီၼႆႉ ၵမ်းၼႆႉ ၵဝ်ဢမ်ႇႁဵတ်းယဝ်ႉဢႃႈ၊ ၵဝ်ႁဵတ်းမႃးၵေႃႈ ပေႃးတၢၼ်ႇၼႆႉယဝ်ႉဝႃႈ၊ ႁဵတ်းလီၵေႃႈ ဢမ်ႇလႆႈလီပွၵ်ႈ၊ ပဵၼ်ၵူၼ်းလီၵေႃႈ ဢမ်ႇလႆႈလီပွၵ်ႈ၊ ယႃႇပေဝူၼ်ႉၸိူင်ႉၼၼ်ဝႃႈ။ တေႃႇၸူဝ်ႈသုတ်းပၢၼ်ၼႆႉ လူဝ်ႇလႆႈ ၶုၵ်းၸႂ်လႆႈႁဵတ်းလွင်ႈတၢင်းလီၼႆႉ တီႈဝႃႈ ၸၢတ်ႈၼႆႉဢမ်ႇလႆႈ ၸၢတ်ႈၼႃႈမၼ်းတေလႆႈဝႃႈ။ လွင်ႈတၢင်းမိူဝ်ႈဢၼ်ဝႃႈၼၼ်ႉ ၸူဝ်ႈလဵၵ်ႉဢိတ်းဢွၼ်ႇၼိုင်ႈၵူၺ်းၵေႃႈ ယႃႇပေၶႂ်ႈႁဵတ်းဝႃႈ။ ႁဝ်းႁဵတ်းၼႂ်းၸၢတ်ႈၼႆႉၵေႃႈ မၼ်းတိုၼ်း မၢင်ၵမ်းၼႆႉ မၼ်းတိုၼ်းၸူပ်းထူပ်းၼႂ်းၸၢတ်ႈၼႆႉၵမ်းလဵဝ်။ မၼ်းထူပ်းၼႂ်းၸၢတ်ႈၼႆႉၼႆၵေႃႈ ၸၢတ်ႈၼႃႈၼႆႉ မၼ်းတိုၼ်းလႆႈယၢပ်ႇ။ ၵမ်ႈၼမ်ၼႆႉ မၼ်းတိုၼ်းထူပ်းၼႂ်းၸၢတ်ႈၼႆႉၵမ်းလဵဝ်ဢႃႈ။ ပေႃးႁဵတ်းလွင်ႈတၢင်းမိူဝ်ႈတႄႉ ႁဵတ်းၸၢမ်းတူၺ်းဢႃႈ ပေႃးၶႂ်ႈႁူႉ။ ဢမ်ႇလူဝ်ႇၵႂႃႇႁဵတ်းတၢင်ႇၸိူဝ်ႉတၢင်ႇလွင်ႈတိူဝ်ႉ ႁဵတ်းၽိတ်းသိၼ်တူၺ်း ႁႃႈသဵၼ်ႈၼၼ်ႉ ၵႂႃႇလၵ်ႉပိူၼ်ႈတၢင်းၼႆႉတၢင်းၼႃႈတူၺ်း။ ပေႃးလၵ်ႉယႂ်ႇၶိုၼ်ႈလမ်ၶိုၼ်ႈမႃး ပိူၼ်ႈတေဢဝ်ႁဝ်းတၢႆၼႆၼၼ်ႉၵေႃႈ ပေႃးပိူၼ်ႈႁူႉမႃးၵေႃႈ တေၵႂႃႇတၢင်းလႂ်ၵေႃႈ ပိူၼ်ႈဝႃႈပဵၼ်ၸူၼ်ဢႃႈ ပဵၼ်ၵူၼ်းလၵ်ႉဢႃႈ မူတ်းဢႃႈ။ ၵႂႃႇၶႃႈၵႂႃႇႁႅမ်ပိူၼ်ႈၵေႃႈ ၸိူင်ႉၼၼ်ဢႃႈ ပိူၼ်ႈတေႁႅမ်ႁဝ်းဢႃႈ ဝၼ်းၼိုင်ႈၸဝ်ႉၸဝ်ႉမႃး ႁဝ်းႁႅမ်ပိူၼ်ႈၵေႃႈ ၵႂႃႇႁဵတ်းၸၢမ်းတူၺ်းဢႃႈ ပေႃးလွင်ႈတၢင်းဢမ်ႇလီတႄႉ ဝၼ်းၼိုင်ႈၸဝ်ႉၸဝ်ႉ ၵူၺ်းၵႃႈ ႁဵတ်းလွင်ႈတၢင်းလီၼႆႉ ၵူၼ်းႁၼ်ၵေႃႈ ၽီႁၼ်ဝႃႈ။ ၵၢမ်ႇၼႆႉ မၼ်းတိုၼ်းမီးဝႆႉ မၼ်းတိုၼ်းမီးၸိူဝ်ႉမီးၽၼ်းဝႆႉဝႃႈ ႁဝ်းၽုၵ်ႇသင်ဝႆႉၵေႃႈ ယႃႇပေၵူဝ်ဝႃႈ မၼ်းတေဢမ်ႇလႆႈ ဢမ်ႇလႆႈထူပ်းဝႃႈ ၸွင်ႇဝႃႈ ပေႃးႁဵတ်းလွင်ႈတၢင်းလီ ႁဝ်းတေလႆႈလီ၊ ႁဵတ်းလွင်ႈတၢင်းႁၢႆႉ ႁဝ်းတေလႆႈႁၢႆႉ။ ႁွင်ႉဝႃႈ ႁဝ်းမီးၵၢမ်ႇဝႆႉ ဢၼ်ပဵၼ်ၸိူဝ်ႉပဵၼ်ၽၼ်း ဢမ်ႇမီးၽႂ်ပူၼ်ႉလွင်ႈတၢင်းၵၢမ်ႇလႆႈ။ မိူဝ်ႈႁဝ်းဢမ်ႇပႆႇထဝ်ႈပႆႇပဵၼ် မိူဝ်ႈႁဝ်းဢမ်ႇပႆႇတၢႆ မိူဝ်ႈၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇၼႆႉ ဢမ်ႇပႆႇသူင်ႇၽူၼ်ဢၵျူဝ်းလိူဝ်ၼၼ်ႉ ဢၼ်လႂ်ႁဝ်းဢမ်ႇပႆႇယၢမ်ႈႁဵတ်းဝႆႉၼႆႉ ႁဝ်းဢမ်ႇပႆႇယၢမ်ႈမေႃယိုၼ်ႈမေႃလူႇမေႃပၼ်ၵေႃႈ လူဝ်ႇမေႃၽိုၵ်း မေႃယိုၼ်ႈမေႃလူႇမေႃပၼ်ဝႃႈ။ ႁဝ်းဢမ်ႇပႆႇယၢမ်ႈမီးသိၼ်ၼႆၵေႃႈ ၽိုၵ်းႁႂ်ႈမၼ်းမီးသိၼ်ဝႃႈ။ တႃႇလွင်ႈတၢင်းပၢၵ်ႇ ဢမ်ႇဢဝ်တူဝ်ၸႂ်တၢႆ ဢမ်ႇလၵ်ႉဢဝ်ၶူဝ်းၶွင်ပိူၼ်ႈ ဢမ်ႇၵူတ်ႉၽူဝ်ၵူတ်ႉမေးပိူၼ်ႈ ဢမ်ႇဝႃႈၵႂၢမ်းပႅတ်ႉၵႂၢမ်းလႅၼ် ဢမ်ႇၵိၼ်လဝ်ႈမဝ်းယႃႈ။ ဢၼ်ႁဝ်းဢမ်ႇပႆႇယၢမ်ႈႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်ၼႆၵေႃႈ ႁဵတ်းလႆႈၼႆဝႃႈ။ ဢၼ်ႁဝ်းမၼ်းၼင်ႈ ႁဝ်းဢမ်ႇႁူႉဢမ်ႇႁၼ်သင် ပေႃးၼင်ႈ ပေႃးမၼ်းၸဵပ်းမႃး ၸႂ်ၼိမ်မႃး ႁဝ်းဢမ်ႇၵႂႃႇႁႃတၢင်းၽိတ်းၽႂ် ၼႆၵေႃႈ ပိူၼ်ႈႁွင်ႉဝႃႈ ပဵၼ်သမထၼႃႇ ပဵၼ်ၸႂ်ၼိမ်ဢႃႈၼႃႇ။ ၵေႃႈၼႆ ထိုင်တီႈဢၼ်ႁဝ်းႁဵတ်းၸႂ်ၼိမ်မႃး ဢၼ်လႂ်လႄႈ ၺၢၼ်ႇပိင်ႇၺႃႇႁဝ်းဢမ်ႇမီးၼၼ်ႉ ၶတ်းၸႂ်ႁဵတ်းႁႂ်ႈမၼ်းလႆႈလႄႈ ၼႆဝႃႈ။ ၺၢၼ်ႇပိင်ႇၺႃႇ ဢၼ်တၢင်းႁူႉဢၼ်ႁဵၼ်း ၼႂ်းလိၵ်ႈၼႂ်းလၢႆး ဢမ်ႇၸႂ်ႈၼၼ်ႉ။ ၺၢၼ်ႇပိင်ႇၺႃႇတၢင်းႁူႉၼႆႉ မၼ်းပဵၼ်ၺၢၼ်ႇပိင်ႇၺႃႇၽြႃးပဵၼ်ၸဝ်ႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ လွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ ဝူၼ်ႉမၢၼ်ႇမႅၼ်ႈၼႃႇ။ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတ။ ဢၼ်ႁဝ်းၶႂ်ႈလႆႈၶႂ်ႈပဵၼ် ၶႂ်ႈမီး ၸႂ်တိတ်းၸႂ်ထူင်ႇ ၸႂ်ၸပ်းၸႂ်ႁွႆႈယူႇၸိူဝ်းၼၼ်ႉၼႃႇ မၼ်းပဵၼ်တုၵ်ႉၶသဵင်ႈသဵင်ႈ။ ဢမ်ႇမီးဢၼ်လႂ်တီႈပဵၼ်ဢၼ်ပျေႃႇဢၼ်မူၼ်ႈ၊ ဢမ်ႇမီးဢၼ်လႂ်တီႈဝႃႈ ယူႇထႃႇဝရမၼ်ႈၵိုမ်းလႆႈ။ မၼ်းပဵၼ်ဢၼိၸ်ႉၸ ပဵၼ်တုၵ်ႉၶ ပဵၼ်ဢၼတ်ႉတသၽေႃးသဵင်ႈသဵင်ႈ။ ယႃႇပေထၢင်ႇဝႃႈ မၼ်းပဵၼ်ၼိၸ်ႉၸ သုၶ ဢတ်ႉတ မၼ်းဢမ်ႇၸႂ်ႈ။ ၼႆဝႃႈ ထမ်းမီးႁၼ် ႁၼ်ဝႃႈမၼ်းပဵၼ်တုၵ်ႉၶၼႆ ၵႂႃႇယိုတ်း ၵႂႃႇယပ်း ၵႂႃႇၵမ် ၵႂႃႇဝူၼ်ႉၶုၵ်းၸႂ်လႆႈဢၼ်လႂ်ၵေႃႈ ပဵၼ်လွင်ႈတၢင်းတုၵ်ႉၶသဵင်ႈသဵင်ႈၵူၺ်း။ ယႃႇပေၶႂ်ႈလႆႈၶႂ်ႈပဵၼ်ၶႂ်ႈမီးသင်ယဝ်ႉ။ တီႈမၼ်းပဵၼ်ယူႇမိူဝ်ႈလဵဝ် ၽွင်းယၢမ်းလဵဝ်ၼႆႉ မၼ်းပဵၼ်ပတ်ႉၸုပၼ်ႇ တီႈမၼ်းတိုၼ်ႇႁူႉတူဝ်မိူဝ်ႈလဵဝ်။ ဢၼ်မၼ်းၸဵပ်းမၼ်းတုၵ်ႉၶၼႆႉ ဢၼ်ၼႆႉ မၼ်းၸႅတ်ႈလိူဝ်ပိူၼ်ႈ။ ၸုၼ်ႉလႄႈ ၽႃႈလႄႈ ဝၢင်းလႄႈ ယႃႇပေၵႂႃႇၸႂ်တိတ်းၸႂ်ၸပ်းၸႂ်ပႅၼ်ႇဢၼ်လႂ်ယဝ်ႉၼႆ ၸင်ႇလႆႈဝႃႈ ထမ်းမီးႁၼ် ႁၼ်တုၵ်ႉၶ။ ယဝ်ႉတီႈတုၵ်ႉၶၼႃႇ ႁဝ်းၵႂႃႇဝူၼ်ႉၵေႃႈ သေတီႈမၼ်းပဵၼ်တုၵ်ႉၶၼႆႉ တေဢဝ်ၵႂႃႇဝူၼ်ႉႁဵတ်းသင် ပဵၼ်တုၵ်ႉၶတီႈတႄႉတႄႉၼႃႇ။ ႁူႉဝႃႈမၼ်းၼၵ်းၵေႃႈ သမ်ႉတေၵႂႃႇယၢပ်ႇႁဵတ်းသင် ဝၢင်းပႅတ်ႈလႄႈယဝ်ႉ။ ထမ်းၸႂ်ႁူႉ ႁူႉဝႃႈ ဢေႃႈ ဢမ်ႇႁူႉပိူင်ႇၽွင်းငမ်းမၼ်းလႄႈ ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ထမ်းၸႂ်ႁူႉ ႁူႉၸဵပ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼိသၢၼ်ႇသၼ်ႇဝႆၶူမ်းတႆႈ။ ထမ်းၸႂ်ႁူႉ ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼိသၢၼ်ႇၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ ဢၼ်ၼႆႉ မၼ်းပဵၼ်ပိင်ႇၺႃႇဢၼ်မၢၼ်ႇမႅၼ်ႈ။ ဢၼ်တီႈဢၼ်ႁဝ်း ပဵၼ်လွင်ႈတၢင်းႁၼ်ၽိတ်းဝူၼ်ႉၽိတ်းၼႆႉ ၵွပ်ႈပိူဝ်ႈႁဝ်းယူႇၼႂ်းမၵ်းမၼ်ႈမႃး မီးပိူၼ်ႈ မီးႁဝ်း မီးၵဝ် မီးၶဝ် တီႈတီႈၼၼ်ႉၼႃႇ ဢွၼ်ႁဝ်းပဵၼ်တုၵ်ႉၶ။ ဢၼ်တီႈႁဝ်းယူႇၼႂ်းမၵ်းမၼ်ႈဝႃႈ မီးပိူၼ်ႈ မီးႁဝ်း မီးၵဝ် မီးၶဝ်ၼႆႉ ပဵၼ်ၵွင်တုၵ်ႉၶလူင်ၼၼ်ႉ။ ပေႃးဢဝ်ပိူၼ်ႈဢွၵ်ႇ ဢဝ်ႁဝ်းဢွၵ်ႇ ဢဝ်ၶဝ်ဢွၵ်ႇ ဢဝ်ၵဝ်ဢွၵ်ႇ ၸူပ်းယဝ်ႉၵမ်းလဵဝ် မၼ်းလႆႈတုၵ်ႉၶ။ ၼႆႉ ၽြႃးပဵၼ်ၸဝ်ႈ ဢဝ်ပိင်ႇၺႃႇၼႆႉသွၼ်ၼႃႇ၊ ဢမ်ႇၸႂ်ႈဝႃႈ ပိင်ႇၺႃႇဢၼ်ႁဵၼ်းႁူႉဢဝ်ၼႂ်းလိၵ်ႈၼႂ်းလၢႆးၼႆႉ မၼ်းဢမ်ႇၸႂ်ႈပိင်ႇၺႃႇတႄႉၼၼ်ႉ။ ပိင်ႇၺႃႇလေႃးၵ ပိင်ႇၺႃႇလေႃးၵီႇၵူၺ်း၊ ပိင်ႇၺႃႇလေႃးၵုတ်ႉတရႃႇၼႆႉ မၼ်းတေလႆႈမႃးတူဝ်ထူပ်း ဢၼ်မၼ်းၸႅတ်ႈၸၢင်ႇလိူဝ် ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈၼႆႉၵေႃႈ ဢမ်ႇမီးဢၼ်လႂ်ထႅင်ႈဢႃႈ။ လိူဝ်သေၼၼ်ႉၼႆႉ မၼ်းပဵၼ်ဢၼ်ယွၵ်ႇဢၼ်လႅၼ်မူတ်းမူတ်းၵူၺ်း၊ မၼ်းဢမ်ႇၸႂ်ႈပဵၼ်ဢၼ်တႄႉ။ ပေႃးၸင်ႇလႆႈႁွင်ႉ သဵတ်ႈၸႃႇတြႃးၼႆႉ မၢၼ်ႇမႅၼ်ႈမီးယူႇသီႇပိူင်ၼၼ်ႉၼႃႇ။ တုၵ်ႉၶသဵတ်ႈၸႃႇ ၸဵပ်းၵႅၼ်ႇတူင်ႉတွတ်ႇ ၼိသၢၼ်ႇသၼ်ႇဝႆၶူမ်းတႆႈၼႆႉ ပဵၼ်တုၵ်ႉၶသဵတ်ႈၸႃႇ။ သမုတယသဵတ်ႈၸႃႇ ဢၼ်တီႈမၼ်းယုမ်ႇယမ်မၵ်းမၼ်ႈဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း ဢမ်ႇၸႂ်ႈၽိတ်းပိူၼ်ႈ ဢမ်ႇၸႂ်ႈၽိတ်းၵဝ် မၼ်းပဵၼ်ၽိတ်းပိူၼ်ႈၵူၺ်း ဢၼ်ၼၼ်ႉပဵၼ်တူဝ်သမုတယသဵတ်ႈၸႃႇ ပဵၼ်ဢၵျွင်းတုၵ်ႉၶ။ မၵ်ႉၵသဵတ်ႈၸႃႇ ဢဝ်ဢွၵ်ႇတိၵ်းတိၵ်း ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ဢၼ်ၼႆႉႁွင်ႉဝႃႈ မၵ်ႉၵသဵတ်ႈၸႃႇၼႆႉ ပဵၼ်ဢၵျွင်းသုၶ။ ပေႃးၵဝ်တူၵ်းသုတ်းၵႂႃႇ ဝိၸိၵိတ်ႉသႃႇတူၵ်းသုတ်းၵႂႃႇယဝ်ႉၼႆၵေႃႈ ၽွၼ်းဢၵျူဝ်းသုၶ ႁွင်ႉဝႃႈ ၼိရေႃးထသဵတ်ႈၸႃႇၼၼ်ႉ သၽႃႇဝၼိပ်ႉပၢၼ်ႇ ဢၼ်ဝႃႈၼၼ်ႉ ၵိူတ်ႇၶိုၼ်ႈမႃးၵမ်းလဵဝ် လႆႈၶၢမ်ႇပူၺ်ႈၼိပ်ႉပၢၼ်ႇ။ တီႈၵေႇသုတ်းမၼ်းၵေႃႈ လႆႈတၢႆတင်းၸဵတ်းပွၵ်ႈၵေႃႈဢမ်ႇတၢႆဢႃႈ။ ဢၼ်ၼႆႉ ႁဝ်းႁဵတ်းၵၢၼ်ဢၼ်ၼႆႉ ၵၢၼ်တီႈႁဝ်းမႃးၵိူတ်ႇပဵၼ်ၵူၼ်း ယဝ်ႉမႃးပဵၼ်ၵူၼ်းပုတ်ႉထသႃႇသၼႃႇ ၵေႃႈ ပေႃးႁဝ်းဢမ်ႇပဵၼ်ဢရိယႃႇၼႆ ပွင်ႇဝႃႈ ပေႃးႁဝ်းဢမ်ႇၽိုၵ်းတႃႇတေပဵၼ်ဢရိယႃႇ ႁဝ်းဢမ်ႇလႆႈသေတႃႉၼႆၵေႃႈ ႁဝ်းလူဝ်ႇႁူႉသဵၼ်ႈတၢင်းမၼ်း။ မၼ်းဢမ်ႇၸႂ်ႈဝႃႈ လူဝ်ႇၽိုၵ်းႁႂ်ႈလႆႈၼႃႇ။ ၵူၺ်းၵႃႈ ႁဝ်းဢမ်ႇႁူႉသေတႃႉၵေႃႈ ၶိုဝ်းႁဝ်းမေႃယုမ်ႇယမ်လႄႈ ႁူႉၸၵ်းသဵၼ်ႈတၢင်းမၼ်းၼႃႇ။ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတ။ ပေႃးပွင်ႇၸႅင်ႈလႅင်းၸႂ်သွင်ၶေႃႈၼႆႉတႄႉၵေႃႈ ၼႆႉပဵၼ်ၵူၼ်းပုတ်ႉထသႃႇသၼႃႇဢႃႈ။ ယုမ်ႇယမ်ၶၼ်ႇထႃႇႁႃႈပိူင်ပဵၼ်ဢၼတ်ႉတ၊ ထိုင်တီႈၶၼ်ႇထႃႇမၼ်းဢမ်ႇသုတ်းၵႂႃႇ ထိုင်တီႈဢတ်ႉတ တိတ်ႉထိ ဝိၸိၵိတ်ႉသႃႇၼႆႉ ဢမ်ႇပႆႇတူၵ်းၵႂႃႇၼႆၵေႃႈ ပိူၼ်ႈႁွင်ႉဝႃႈပဵၼ်ၵူၼ်းပုတ်ႉထသႃႇသၼႃႇ။ ႁဝ်းႁဵတ်းယူႇ ၵူၺ်းၵႃႈ ႁဝ်းဢမ်ႇပႆႇယိူၼ်းလႆႈတႄႉတႄႉ ႁဝ်းဢမ်ႇပႆႇႁတ်းႁဵတ်းလႆႈတႄႉတႄႉ။ ပိူၼ်ႈႁဵတ်းလႆႈၵိုဝ်း ႁဝ်းၵေႃႈႁဵတ်းလႆႈၵူၺ်းၼင်ႇၵဝ်ႇ။ ပေႃးတေႁဵတ်းတႄႉတႄႉၼႆႉ ဢမ်ႇပႆႇၽွမ်ႉတိူဝ်ႉ ဢမ်ႇပႆႇႁဵတ်းလႆႈတႄႉတႄႉတိူဝ်ႉႁႃႉ ၼႆၵေႃႈ ႁဵတ်းတႄႉၵေႃႈ ႁဵတ်းၵႂႃႇၵူႈဝၼ်းဝၼ်းယူႇ။ ပိူၼ်ႈႁဵတ်းၵေႃႈ ႁဝ်းၵေႃႈႁဵတ်းၵႂႃႇယူႇ ၶမ်ႈၽိုၼ်ႉၼိုင်ႈတူင်ႉမိူၼ် ၶၢႆႉယႃႈယူႇၵေႃႈ ႁဵတ်းၵႂႃႇမၢၼ်ႇမၢၼ်ႇယူႇ ၼႆ ၼႆၵေႃႈ ပွင်ႇဝႃႈပဵၼ်ၵူၼ်းပုတ်ႉထသႃႇသၼႃႇၼႃႇၶႃႈ။ တႄႇဝႃႈထိုင်ဝႃႈ ပေႃးဢမ်ႇလႆႈၼႆ ဢမ်ႇယဝ်ႉၼႃႇ ၼႆ တႄႉၵေႃႈဢမ်ႇဝႃႈၼႃႇၶႃႈ။ ၵူၺ်းၵႃႈ လူဝ်ႇႁူႉသဵၼ်ႈတၢင်းမၼ်း ၸိူင်ႉၼၼ်ၵေႃႈ ႁဝ်းဝႃႈ ႁဝ်းဢမ်ႇပႆႇပဵၼ်ၵူၼ်းပုတ်ႉထသႃႇသၼႃႇယဝ်ႉ ႁဝ်းသမ်ႉဢမ်ႇပဵၼ်ဢရိယႃႇ ႁဝ်းသမ်ႉဢမ်ႇႁူႉၸၵ်းသဵၼ်ႈတၢင်း တႃႇတေပဵၼ်ဢရိယႃႇၼႆ ပွင်ႇႁဝ်းတေသုမ်း ဢၼ်ႁဝ်းမႃးၵိူတ်ႇပဵၼ်ၵူၼ်းၼႆႉ သုမ်းဢႃႈ။ သုမ်းလိူဝ်သေၼႆႉၵေႃႈ ဢမ်ႇမီးသင်ထႅင်ႈယဝ်ႉ။ သုမ်းတၢင်ႇၸိူဝ်ႉတၢင်ႇလွင်ႈၼႆႉ ဢမ်ႇပဵၼ်သင်။ ၵူၺ်းၵႃႈ သုမ်းမၼ်း လွင်ႈတၢင်းသုၼ်ႇလႆႈသုၼ်ႇပဵၼ် ႁဝ်းၵိုင်ႇတၢၼ်ႇတေလႆႈၵၼ်ယူႇတႄႉၼႆႉ မၼ်းလီသေလၢႆၼႃႇ။ တႃႇႁဝ်းတေလႆႈမႃးထူပ်းၼႆႉ မၼ်းဢမ်ႇငၢႆႈ။ ပေႃးႁဝ်းတၢႆ ႁဝ်းတေၵႂႃႇပဵၼ်သင် ဢမ်ႇႁူႉလူး။ သင်ဝႃႈမၼ်းထူပ်း မၼ်းလႆႈ မၼ်းၺႃးမႃးတႄႉၵေႃႈ ႁဝ်းၵေႃႈဝႆႉဝၢင်းၸႂ်ႁဝ်းၼႃႇ။ ဢပႄႇသီႇၽုမ်ႇမိ ဢၼ်ဝႃႈၼႆႉ မၼ်းပိၵ်ႉပႅတ်ႈယဝ်ႉၵေႃႈ ဢမ်ႇသႃႇႁိုဝ်။ ပေႃးမၼ်းပႆႇပိၵ်ႉပႅတ်ႈတႄႉ မၼ်းတေႁဵတ်းၸိူင်ႉႁိုဝ် ဢမ်ႇႁူႉဢႃႈ။ ပေႃးၸၢင်ႈတေတၢႆမႃးႁိုဝ် ၶုၵ်းၸႂ်လႆႈႁိူၼ်းၼႃႇ မိူၼ်မိူဝ်ႈၸဝ်ႉၼၼ်ႉၼႃႇ ၵႂႃႇပဵၼ်ငူးပႅတ်ႈၼႃႇ သုၵ်ႉသၵ်ႉဢႃႈ။ ၸႂ်တိတ်းႁိူၼ်း ၸႂ်တိတ်းသူၼ်တိတ်းၼႃး ၵႂႃႇပဵၼ်ငူးပႂ်ႉဝႆႉ။ မၢင်ၵေႃႉ တေၽၢင်ငိုၼ်းၽၢင်ၶမ်းဝႆႉၵေႃႈ တေဢမ်ႇလၢတ်ႈယဝ်ႉ သမ်ႉၵႂႃႇၸႂ်တိတ်းငိုၼ်းတိတ်းၶမ်းၼႃႇ ၵႂႃႇပႂ်ႉငိုၼ်းပႂ်ႉၶမ်းဝႆႉ သုၵ်ႉသၵ်ႉဢႃႈ။ ထၢင်ႇတေၶိုၼ်ႈတၢင်းၼိူဝ် လူင်းတၢင်းတႂ်ႈ။ ၵမ်းပေႃးယဝ်ႉ ၸႂ်တိတ်းႁိူၼ်း ၵႂႃႇပဵၼ်ၼူဝႆႉၸိူင်ႉၼႆ မၼ်းမီးယဝ်ႉၼႃႇ တီႈၽြႃးပဵၼ်ၸဝ်ႈႁေႃးဝႆႉ တေ ဢမ်ႇသၢင်ႇၶူဝ်ဢဝ်ၸိူင်ႉၼၼ်တႄႉ။ ထၢင်ႇတေၶိုၼ်ႈတၢင်းၼိူဝ် သမ်ႉတေလူင်းတၢင်းတႂ်ႈၼႆၵေႃႈ လႆႈဝႃႈသုမ်းဢဝ်ဢႃႈ ဢမ်ႇမႅၼ်ႈ သေလၢႆ။ လႄႈၵေႃႈ ဝၼ်းၼၼ်ႉ ႁႂ်ႈႁဝ်း ဢီႈသင်ၵေႃႈ မၼ်းမီးတီႈႁဝ်းၽိုၵ်း မီးတီႈႁဝ်းယွမ်းႁပ်ႉ ႁဝ်းဢမ်ႇႁွတ်ႈဢမ်ႇထိုင်ၵေႃႈ ႁဝ်းဢမ်ႇလူဝ်ႇၸႂ်လဵၵ်ႉ။ ဢမ်ႇၸႂ်ႈဝႃႈ ၶႂ်ႈသေႃႇသူၼ်းႁႂ်ႈမၼ်းလႆႈလႆႈၵမ်းလဵဝ်လႆႈၼႆၵေႃႈ ဢမ်ႇဝႃႈၼၼ်ၵေႃႈ တီႈၵေႇသုတ်းမၼ်းၼႆၵေႃႈ ႁဝ်းပဵၼ်ပုတ်ႉထသႃႇသၼႃႇဢၼ်ၸႅတ်ႈ။ ပေႃးယင်းႁဝ်းတိုၵ်ႉမီးဝႃႇမီးႁႅင်း ဢေႃႈ တၢင်းထဝ်ႈတၢင်းပဵၼ် တၢင်းၸဵပ်းတၢင်းတၢႆ ဢၵုသူဝ်ႇၵၢမ်ႇၼႆႉ ယင်းပႆႇႁွတ်ႈမႃးတိူဝ်းၼႆၼႆႉၵေႃႈ လူဝ်ႇၶတ်းၸႂ်ဝႆးဝႆးၵၼ်ၼၼ်ႉၼႆႉ။ လူဝ်ႇႁဵတ်းတိၵ်းတိၵ်း မိူဝ်ႈႁဝ်းယင်းတိုၵ်ႉ ဢမ်ႇပႆႇထဝ်ႈတႄႉတႄႉ မိူဝ်ႈႁဝ်းယင်းဢမ်ႇပႆႇပဵၼ်တႄႉတႄႉ မိူဝ်ႈႁဝ်းယင်းဢမ်ႇပႆႇတၢႆ မိူဝ်ႈဢၵုသူဝ်ႇၵၢမ်ႇ ၸင်ႇဝႃႈၼႃႇ ဢၵုသူဝ်ႇၵၢမ်ႇၼႆႉ ႁဝ်းႁဵတ်းသင်ဝႆႉ ဢမ်ႇႁူႉတင်းလၢႆၼႃႇ။ ယူႇယူႇၶႃငေႃးပႅတ်ႈလႄႈ ယူႇယူႇၶႃႁၵ်းပႅတ်ႈလႄႈ ႁူၼူၵ်ႇပႅတ်ႈလႄႈ ယဝ်ႉၼႃႇ တေၸၢင်ႈႁဵတ်းယဝ်ႉ။ ပိူၼ်ႈဝႃႈၸိူင်ႉၵေႃႈ ဢမ်ႇႁူႉၼႃႇ ဢမ်ႇယိၼ်းယဝ်ႉၼႃႇ။ ၸႂ်ၼႆႉ ၶႂ်ႈႁဵတ်းၵေႃႈ ၵႃႈတူဝ်ႁဵတ်းဢမ်ႇလႆႈဢဝ်လူး။ ပေႃးတၢႆၽၢၵ်ႇၼိုင်ႈယဝ်ႉၼႆ တေႁဵတ်းႁိုဝ်လႃႇ။ ၶႃပုတ်းပႅတ်ႈယဝ်ႉ တေၼင်ႈၵေႃႈ ဢမ်ႇၸၢင်ႈၼင်ႈဢႃႈ၊ တေဢဝ်လႆႈႁဵတ်းတြႃးၵေႃႈ ဢမ်ႇၸၢင်ႈႁဵတ်းလီလီဢႃႈ၊ တေၼင်ႈၶွၼ်ႈလဵဝ်ၵေႃႈ မၼ်းၽဵင်ႇယဝ်ႉၼႃႇ။ ၸင်ႇဝႃႈ ပေႃးဢင်ႇၵႃႇလၵ်ႉၶၼႃႇ 32 မၼ်းတဵမ်မႃးယဝ်ႉၼႆ ယဝ်ႉဢႃႈ သုမ်းဢႃႈ။ ၸင်ႇဝႃႈ ပႆႇ မိူဝ်ႈပႆႇထဝ်ႈတိူဝ်ႉၼၼ်ႉ လီႁဵတ်းဝႆႉတၢင်းလီၼႆႉၼမ်ၼမ်၊ မိူဝ်ႈပႆႇၸဵပ်းပႆႇမႆႈပႆႇၶႆႈတိူဝ်ႉၼၼ်ႉ လီႁဵတ်းဝႆႉတၢင်းလီၼႆႉၼမ်ၼမ်၊ မိူဝ်ႈပႆႇတၢႆတိူဝ်ႉၼၼ်ႉ လီႁဵတ်းဝႆႉတၢင်းလီၼႆႉၼမ်ၼမ်၊ မိူဝ်ႈၵုသူဝ်ႇဢၵုသူဝ်ႇၵၢမ်ႇ ပႆႇသူင်ႇၽူၼ်ဢၵျူဝ်းတိူဝ်ႉၼၼ်ႉ လီႁဵတ်းဝႆႉတၢင်းလီၼႆႉၼမ်ၼမ်ၼႆႉ။ ၵုသူဝ်ႇၵၢမ်ႇသူင်ႇၽူၼ်ဢၵျူဝ်း ဢၼ်ဝႃႈၼၼ်ႉၵေႃႈ ဢမ်ႇၶႅမ်ႉၼၼ်ႉၵေႃႈ ပေႃးပဵၼ်ၵုသူဝ်ႇၵၢမ်ႇ တၢင်ႇၸိူဝ်ႉတၢင်ႇလွင်ႈ ယူႇယူႇသမ်ႉမၢင်ႇမီး မီးငိုၼ်းမီးၶမ်းမႃးၼႆႉ မီးဢၼ်ႁူဝ်ပၢၵ်ႇလၢၼ်ႉသႅၼ်လၢၼ်ႉမၼ်းမႃးၼႆလႄႈ ႁဝ်းဝႃႈ ယႃႇပေဝႃႈၵႃႈတိူဝ်ႉ ယူႇယူႇဢၼ်ႁဝ်းၵႆႉလၵ်ႉထူဝ်းထီႇၼၼ်ႉ ၵႂႃႇလၵ်ႉထူဝ်းထီႇ ထုၵ်ႇထီႇမႃးလႆႈငိုၼ်း 500,000 ဝႃႈ လၢၼ်ႉဝႃႈၼႆၼႆႉ ၶႂ်ႈထၢၵ်ႈတင်းလီဝႃႈၼႃႇ ၵမ်းၼႆႉ ၶႂ်ႈႁဵတ်းတြႃးၼႃႇ ၸႃႇတိဝႃႈမၼ်း ၸႃႇတိဝႃႈမၼ်း ၵႂႃႇတိူဝ်ႉထီႇ 3 လၢၼ်ႉၼႆႉ 6 လၢၼ်ႉငိုၼ်းထႆးၼႆႉ ၸိူင်ႉၼႆၼႆႉ မၼ်းၶုၵ်းၸႂ်လႆႈတြႃး ၵွပ်ႈပိူဝ်ႈၵုသူဝ်ႇၵၢမ်ႇမၼ်းသူင်ႇၽူၼ်ဢၵျူဝ်း ဢၼ်ပျေႃႇမၼ်းသူင်ႇဢၼ်ၼႃႇ မၼ်းတေဝူၼ်ႉသင်ၼႃႇ။ ပေႃးလႆႈထီႇလႆႈငိုၼ်းမႃး 2-3 လၢၼ်ႉၼႆႉ သိုဝ်ႉၵႃးၶီႇ မီးႁိူၼ်းႁၢင်ႈလီလီ မီးမေးမွၵ်ႈသွင်သၢမ်ၵေႃႉ သင်ဝႃႈမီးမေးဝႆႉယဝ်ႉၵေႃႈ လူဝ်ႇဝၢင်းမေးၼွႆႉၼၼ်ႉ ၸိူင်ႉၼၼ်ၵူၺ်းၼႃႇ။ ၵူၼ်းႁဝ်းၼႆႉ မၼ်းမီးဢႃႈ ပျေႃႇမူၼ်ႈမူၼ်ႈ ၼႂ်းလေႃးၵၼႆႉ ၵေႃႈၼႆႉ ထိုင်တီႈငိုၼ်းသုတ်းမူတ်းသုတ်းသဵင်ႈၵႂႃႇယဝ်ႉၼႆႉ ၼႂ်းၸႂ်ဢမ်ႇလီယဝ်ႉၼႃႇ ၵေႃႈၼႆႉ ပေႃးငိုၼ်းသဵင်ႈၵႂႃႇ ၶုၵ်းၸႂ်လႆႈဢႃႈ ၵုသူဝ်ႇ ဢၼ်လႆႈႁဵတ်းဝႆႉၼၼ်ႉ ၼႆႉၵေႃႈ ၵုသူဝ်ႇၵၢမ်ႇ ဢၵျူဝ်းၽွၼ်းလီ ပေႃးသူင်ႇၼမ်ပူၼ်ႉတီႈၼႆႉၵေႃႈ သမ်ႉၸၢင်ႈလိုမ်းဝႃႈ တႃႇတေႁဵတ်းၵၢၼ်ၵုသူဝ်ႇၼႆႉ မၼ်းၶုၵ်းၸႂ်လႆႈဢႃႈ မၼ်းလူဝ်ႇပျေႃႇယူႇၼႂ်းဢႃႇယုင်ႇၵမ်ႇမၵုင်ႇၼၼ်ႉၼႃႇ။ ၵူၼ်းႁဝ်းၼႆႉ ပေႃးဝႃႈမၼ်းပျေႃႇ မၼ်းမူၼ်ႈ မၼ်းသိူဝ်း မၼ်းတဵမ်ထူၼ်ႈ ၵူႈၸိူဝ်ႉၵူႈလွင်ႈ လုၵ်ႈၵေႃႈမိူၼ်ၸႂ် ၽူဝ်ၵေႃႈမိူၼ်ၸႂ် မေးၵေႃႈမိူၼ်ၸႂ် ပီႈၼွင်ႉၵေႃႈမိူၼ်ၸႂ် တၢင်းၵႃႉတၢင်းၶၢႆၵေႃႈမိူၼ်ၸႂ် လွင်ႈတီႈယူႇတၼ်းသဝ်းၵေႃႈမိူၼ်ၸႂ် မၢၵ်ႈမီးလီပဵၼ်ယူႇ မၼ်းၶုၵ်းၸႂ်လႆႈလူး တႃႇတေမႃးႁဵတ်းၵၢၼ်တြႃး ယႃႇပေဝႃႈ လွင်ႈလူႇလွင်ႈတၢၼ်းၼႆႉ တေဢမ်ႇၶုၵ်းၸႂ်လႆႈၵွၼ်ႇၼႃႇ။ ၵမ်းၼႃႈမၼ်းလူႇၼႆႉ ဢေႃႈ ၵွပ်ႈပိူဝ်ႈဝႃႈ ၵမ်းၼၼ်ႉ မၼ်းၵႂႃႇတူၺ်းမေႃ ပႆႇတၢင်ႇပၢႆးၼမ် သူမီးၶေႃႈ သူလႆႈလူႇၸိူင်ႉၼၼ်ၸိူင်ႉၼႆ ၵေႃႈၵႃႈလႆႈလူႇဝႆႉၼင်ႇၵဝ်ႇ။ ၵူၼ်းပေႃးမၼ်းယၢမ်ႈလူႉယၢမ်ႈသုမ်းၼႆႉ မၼ်းၶုၵ်းၸႂ်လႆႈ၊ တၢင်းလူႇၵေႃႈ ဢမ်ႇၶုၵ်းၸႂ်လႆႈ။ ယႃႇပေဝႃႈ တေမႃးႁဵတ်းၵၢၼ်တြႃး။ ပေႃးမိူဝ်ႈလႂ်မၼ်းလူႉမၼ်းသုမ်းမႃးၼႆႉ မၼ်းတေၶုၵ်းၸႂ်လႆႈဢႃႈ။ သမ်ႉၵႂႃႇၺႃးမေႃပႆႇတၢင်ႇဢၼ် ၶွင်မေႃပႆႇတၢင်ႇၼႆႉ ၵမ်းၼၼ်ႉ မၼ်းပဵၼ်မုၼ်ၸဝ်ႈထၢၵ်ႈၵူၺ်းလူး။ မၼ်းၵေႃႈသမ်ႉတေဢဝ်မေႃပႆႇတၢင်ႇမၼ်းဝႃႈ မႃးမူတ်းၵေႃႈဢမ်ႇလႆႈၼင်ႇၵဝ်ႇဢႃႈ။ သူလူဝ်ႇႁဵတ်းတၢင်းလူႇတၢင်းတၢၼ်းၶွင် လူဝ်ႇလႆႈႁဵတ်းတႆးႁဵတ်းၼိူဝ် လူဝ်ႇႁဵတ်းၽြႃး ၼႆႉ မၢင်ပွၵ်ႈ ၽြႃးၵေႃႈ တဵမ်တီႈၵႂႃႇမူတ်းၵေႃႈမီးၼေႃႈ။ မၼ်းၵေႃႈသမ်ႉ မိူဝ်ႈၶိင်ႇၶၢဝ်းယၢမ်းၼၼ်ႉမႃး မၼ်းၸင်ႇတေၶုၵ်းၸႂ်လႆႈ ႁဵတ်းတၢင်းလူႇၵေႃႈၼႆႉ လူဝ်ႇလႆႈႁဵတ်း မၼ်းၸင်ႇတေပူၼ်ႉၶေႃႉပူၼ်ႉၼႃးမၼ်း ႁဵတ်းၸိူင်ႉၼၼ်လႄႈ ၵွပ်ႈပိူဝ်ႈဝႃႈ မၼ်းလူႉမၼ်းသုမ်းလႄႈ မၼ်းၸင်ႇတေႁဵတ်းလႆႈတႄႉသေၵူၺ်းၼႃႇ။ မၼ်းပဵၼ်ၸိူင်ႉၼၼ်ၵူၺ်း ၵမ်းၼၼ်ႉ ပေႃးဝႃႈ လွင်ႈတၢင်းပျေႃႇတၢင်းမူၼ်ႈတၢင်းသိူဝ်းမႃး ၼမ်ပူၼ်ႉတီႈၼၼ်ႉၵေႃႈ မၼ်းၶုၵ်းၸႂ်လႆႈဢႃႈ။ တေလူႇတေတၢၼ်း တေမီးသိၼ်မီးထမ်း တေမႃးႁဵတ်းတြႃးၼႆတႄႉ ဢမ်ႇၶႂ်ႈႁဵတ်း ၶႂ်ႈယွၼ်းဢဝ် ၶႂ်ႈသိုဝ်ႉဢဝ် တိၵ်းတိၵ်းၵူၺ်း။ ၼင်ႈႁိုင်ၼႆ ထွမ်ႇႁိုင်ၵေႃႈ ဢမ်ႇၶႂ်ႈထွမ်ႇမႃးဝႃႈ။ ပေႃးထွမ်ႇၽဵင်းထွမ်ႇၵႂၢမ်း ထွမ်ႇလွင်ႈပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်းတႄႉ ထွမ်ႇထိုင်ဝၼ်းထိုင်မိူင်းလႅင်းၵေႃႈ မၼ်းဢိမ်ႇ။ ပေႃးတေမႃးထွမ်ႇဢၼ်တႄႉဢၼ်ၸႅတ်ႈဢၼ်သၢင်ႇၼႆႉ ထွမ်ႇၵႂႃႇထွမ်ႇမႃး ပေႃးၶႂ်ႈငဝ်လပ်းဢဝ်ဝႃႈ။ မိူဝ်ႈလႂ်တေယဝ်ႉၵေႃႈ ဢမ်ႇႁူႉ။ ၸဵပ်းၵေႃႈၸဵပ်းမႃးဝႃႈ ၽိုၼ်ႉၵႂႃႇၽိုၼ်ႉမႃး ပေႃးဢမ်ႇပေႉၽိုၼ်ႉဢၼ်ၼႆႉ ဢၼ်ၵူၼ်းယၢမ်ႈႁဵတ်းတြႃး ပဵၼ်ၸိူင်ႉၼၼ်။ ထွမ်ႇတြႃး မၢင်ပွၵ်ႈၼႆႉ 15 မိၼိတ်ၼႆႉ ၽိုၼ်ႉၵႂႃႇၽိုၼ်ႉမႃး ပဵၼ်သီႇႁႃႈပွၵ်ႈ ပႆႇယၢမ်ႈၼမ်ဢႃႈ ၼၼ်ႉပဵၼ်ၸိူင်ႉၼၼ်ၼႃႇ။ ပေႃးႁဝ်းယၢမ်ႈၼမ်ဝႆႉၼႆ မၼ်းပဵၼ်ၼေႃႈ ႁဝ်းမႃးတႅၵ်ႈတူၺ်းၵေႃႈႁူႉၼႃႇ။ ၵၢၼ်တီႈႁဝ်းႁဵတ်းဝႆႉၼႆႉ ႁဵတ်းသင်ၵေႃႈယင်းမၼ်းသုမ်းဢႃႈ ဢၼ်ႁဝ်းမႃးႁဵတ်းယူႇမိူဝ်ႈလဵဝ်ၼႆႉ ႁဝ်းႁဵတ်းၵၼ် တီႈၵႄႇသုတ်းမၼ်း 2 ၸူဝ်ႈမူင်း ႁဝ်းႁဵတ်းလႆႈၵေႃႈ မၼ်းလီၼၼ်ႉၼႃႇ။ တူၺ်းဢၼ်ပိူၼ်ႈယၢမ်ႈႁဵတ်းၼၼ်ႉ ပိူၼ်ႈတိုၵ်ႉမႃးႁဵတ်းလႆႈလႃးလႃး။ ထွမ်ႇတြႃးဝႆႉၵေႃႈ ပၼ်သိၼ်ပၼ်ပွၼ်းဝႆႉၵေႃႈ ၽိုၼ်ႉၵႂႃႇၽိုၼ်ႉမႃး ဢၢၼ်ႇဢဝ် 10 ပွၵ်ႈမၼ်းၼႃႇ။ ပေႃးႁဝ်းဢမ်ႇႁူႉၵေႃႈ မိူဝ်ႈၼၼ်ႉႁဝ်းပဵၼ်ၸိူင်ႉၼၼ်ၼႃႇ။ ၸွင်ႇဝႃႈႁဝ်းႁဵတ်းယူႇမိူဝ်ႈလဵဝ်ၼႆႉ လွင်ႈတၢင်းယိူၼ်ႉလႄႈ ယိူၼ်ႉပိူၼ်ႈလႄႈ ယိူၼ်ႉႁဝ်းၼႆႉ မၼ်းဢမ်ႇမိူၼ်ၵၼ်ၼႃႇ။ ဢၼ်ၼႆႉၵေႃႈ ပေႃးႁဝ်းမီးမၢၵ်ႇတႃၵေႃႈ မၼ်းၵေႃႈတေမီးၺၢၼ်ႇၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ၵၢၼ်တြႃး တြႃးမၼ်းၼႆႉ မၼ်းမီးၵူႈတီႈၵူႈတၢင်း ႁဝ်းလူဝ်ႇမေႃဢဝ်ဝႆႉ။ ပေႃးႁဝ်းမေႃဢဝ်ၵေႃႈ မၼ်းပဵၼ်တြႃးသဵင်ႈသဵင်ႈဢႃႈ။ ၵွပ်ႈပိူဝ်ႈၼၼ်ၼႆၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ၽုတ်းပွၵ်ႇမႃးတီႈတူဝ် ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ၽုတ်းပွၵ်ႇမႃးတီႈၸႂ် ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ၽုတ်းပွၵ်ႇမႃးတီႈၸဵပ်း ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ။ ၵႂႃႇႁႃလွင်ႈတၢင်းၽိတ်းပိူၼ်ႈဝႃႈ ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ်ၵူၺ်း ဢၼတ်ႉတ။ ၼႆၵေႃႈ ႁဝ်းဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတလႆႈၼႆ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃ မိုၼ်းတႃ။ ယႃႇယွမ်းသုမ်းၸႂ် ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈလၢႆႈ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃ မိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉ။ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ပဵၼ်ယၢပ်ႇပဵၼ်တုၵ်ႉ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၼၵ်းယူႇ ၶႅင်ယူႇ ဢူၼ်ႈယူႇ ဢွၼ်ႇယူႇၼၼ်ႉၼႆႉ ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸိုမ်းယူႇ ၸပ်းယူႇ ယၢႆႈယူႇ ပဵၼ်ယူႇ လူႉယူႇၼၼ်ႉၼႆႉ ၵိူတ်ႇယူႇ လပ်းယူႇၼၼ်ႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢဝ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ ပေႃးႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇမၼ်းၽိုတ်ႇ တူၵ်းလုၵ်ႈတူၵ်းဢုင်ႇဝႆႉ ၼႆၵေႃႈ ဢဝ်သဵၼ်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ပေႃးဝႃႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်း ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ သိုပ်ႇဝူၼ်ႉ ပဵၼ်ဢၼတ်ႉတၵႂႃႇ။ ၼိုင်မႃး ယႃႇပေၵူဝ်ၼႆႉ ၸဵပ်းမႃးၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၢင်း ပဵၼ်ဢၼတ်ႉတ။ သွင်မႃးၼႆႉ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ ယႃႇပေၵၢၼ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼႆႉၵေႃႈ တေလႆႈႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉၼႆႉၵေႃႈ တေလႆႈဝူၼ်ႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆႉ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ယူႇသေႇသေႇ ႁူႉသင်လႃႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်ၽႂ်ၼႆႉ မၼ်းပဵၼ်ၵၢၼ်ႁဝ်း။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇႁႃပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆႉ ႁႂ်ႈယူႇၸွမ်းပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇ တၢင်းၼႃႈထႅင်ႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မႃးတီႈတူဝ်ၵေႃႈပဵၼ်ဢၼတ်ႉတ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ မႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း ဢၼတ်ႉတ ႁဵတ်းၸိူင်ႉၼႆၵေႃႈလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းပေႃးဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃႇပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။